ၶႃႈႁဝ်း ၸၢႆးၶမ်းလၢဝ်ၶႃႈၼေႃႈ လႆႈမႃးႁူပ်ႉထူပ်းၵၼ်တင်းၼွင်ႉၸၢႆးဝၼ်းၼႆၶႃႈ။ ၼွင်ႉၸၢႆးဝၼ်းႁဝ်း ၼႄႉၼမ်းတူဝ်ဢိတ်းၼိုင်ႈၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၵူႈၵေႃႉၵူႈၵူၼ်းၶႃႈၼေႃႈ။ ပီႈၼွင်ႉတင်း FC ၾင်ႇပီႈၸၢႆးၶမ်းလၢဝ်ႁဝ်းၼႆၶႃႈၼေႃႈ။ ဢေႃႈၶႃႈ။ ၶႃႈၵေႃႈ ပဵၼ်ၶၢင်ႈလႅၵ်ႈၶွင်ၶႃႈ လႄႈဝႃႈ တီႈၶႃႈလႆႈမႃးလၢႆႉသူတ်း ၽၢၼ်ႇတၢင်း ၾဵတ်ႉပုၵ်ႉ ၼႆၶႃႈၼႃႇ။ ဢေႃႈၶႃႈ။ ထၢမ်ယၢမ်ႈလၢႆႉၶႃႈၼႃႇ။ ဢေႃႈၶႃႈ။ မိူဝ်ႈၼႆႉၵေႃႈ လႆႈမီးတီႈတၢင်းႁေ တင်းပီႈၸၢႆးၶမ်းလၢဝ်ႁဝ်းၶႃႈႁေ တင်းၶႃႈႁဝ်း ၸၢႆးဝၼ်းၼႆၶႃႈၼေႃႈ။ ဢေႃႈၶႃႈ။ ၼင်ႇႁိုဝ် ပေႃႈမႄႈပီႈၼွင်ႉတင်း FC တင်းသွင်ၽၢႆႇသွင်တၢင်းၼႆၶႃႈၼေႃႈ။ ဢေႃႈၶႃႈ။ တႄႇၶျွင်ႈလၵ်းလၵ်းၶႃႈတႄႉ ပဵၼ်ၶျွင်ႈทำอาหารพื้นบ้านคนไต ၼႆၶႃႈၼေႃႈ။ ဢေႃႈၶႃႈ။ ႁိုဝ်မီးထႅင်ႈၶျွင်ႈၼိုင်ႈ တီႈၶႃႈတိုၵ်ႉပိုတ်ႇၶျွင်ႈမႂ်ႇမႃးထႅင်ႈ ပဵၼ်ၶျွင်ႈဢၢၼ်ႇၶၢဝ်ႇ ၶိုၵ်ႉတွၼ်းၵူႈလွင်ႈ ပဵၼ်ၶၢဝ်ႇတႆးႁဝ်းၼႆၶႃႈၼေႃႈ။ ဢေႃႈၶႃႈ။ လႄႈၵေႃႈ တင်းၶျွင်ႈပီႈၸၢႆးၶမ်းလၢဝ်ႁဝ်းၼေႃႈ ဢၢၼ်ႇၶၢဝ်ႇတႆးရတ်ႉသျၢၼ်း ဢၢၼ်ႇၶၢဝ်ႇတႆးရတ်ႉသျၢၼ်းၼႆၶႃႈၼေႃႈ။ ၵေႃႈမႃးၼႄႉၼမ်း ၵႂႃႇဝႃႈ ဢၢၼ်ႇၶၢဝ်ႇတႆးၼႆၵေႃႈ ဢွၵ်ႇမႃးၶႃႈၼေႃႈ။ ဢေႃႈ။ တႅမ်ႈလိၵ်ႈထႆးၵေႃႈလႆႈ တႅမ်ႈလိၵ်ႈတႆးၵေႃႈလႆႈ လိၵ်ႈတႆးၵေႃႈလႆႈ လိၵ်ႈဢင်းၵိတ်ႉၵေႃႈလႆႈၼႆၼေႃႈ။ မီး ဢေႃႈၶႃႈ ယွၼ်ႉပိူဝ်ႈဝႃႈ ၼွင်ႉၸၢႆးဝၼ်း တင်ႈၶႃႈဝႆႉပၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ယဝ်ႉၵေႃႈ ၼွင်ႉၸၢႆးဝၼ်းႁဝ်းၶႃႈၵေႃႈ တေမီးသွင်ၶျွင်ႈၼႆၶႃႈၼေႃႈ။ ဢေႃႈၶႃႈ။ ၶျွင်ႈဢၼ်ႁဵတ်းၶဝ်ႈႁဵတ်းၽၵ်း ၶျွင်ႈၼိုင်ႈၶႃႈၼေႃႈ။ ဢေႃႈ။ ယဝ်ႉၵေႃႈ ထႅင်ႈၶျွင်ႈၼိုင်ႈၵေႃႈ ၶျွင်ႈဢၢၼ်ႇၶၢဝ်ႇၼႆၶႃႈၼေႃႈ။ ဢေႃႈၶႃႈ။ ၶျွင်ႈႁဵတ်းၶဝ်ႈႁဵတ်းၽၵ်းၼႆႉ ၸိုဝ်ႈႁွင်ႉဝႃႈ ทำอาหารพื้นบ้านคนไต ၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ပွင်ႇဝႃႈ ႁဵတ်းၵၢၼ်ၶဝ်ႈၽၵ်းပီႈၼွင်ႉတႆးႁဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်ၶျွင်ႈၶၢဝ်ႇ တိုၵ်ႉႁႃပိုတ်ႇမႃးမႂ်ႇမႂ်ႇၶႃႈၼေႃႈ။ ၶႂ်ႈႁႂ်ႈၽူႈ FC ၶဝ် ၸၢႆးၶမ်းလၢဝ်ၼႆႉ မႃးပၼ်ဢဵၼ်ပၼ်ႁႅင်း ၶွင်ၶျွင်ႈၼွင်ႉၸၢႆးဝၼ်းၶႃႈၼေႃႈ။ ဢေႃႈၶႃႈ။ ႁႂ်ႈတိတ်းတၢမ်းပၼ်သေၵမ်းၼႆၶႃႈ။ ယဝ်ႉၵေႃႈ ၼွင်ႉၸၢႆးဝၼ်းႁဝ်း တေမီးလွင်ႈဢႃႁၢၼ်ၵၢၼ်ၵိၼ် ၵူႈၸိူဝ်ႉၵူႈမဵဝ်း တေမႃးႁဵတ်းၼႄပီႈၼွင်ႉၶဝ် ယဝ်ႉဢမ်ႇၵႃး တေဢဝ်ၶၢဝ်ႇ ၵူႈၸိူဝ်ႉၵူႈလွင်ႈ ၼႂ်းၵမ်ႇၽႃႇ တီႈၵိူတ်ႇၶိုၼ်ႈယူႇ ဝၼ်းမိူဝ်ႈၼႆႉ မႂ်ႇမႂ်ႇ သူတ်းသူတ်း ၸိူင်ႉၼႆၶႃႈၼေႃႈ။ သူတ်းသူတ်းၶႃႈၼေႃႈ။ တေမႃးဢဝ်ပိုၼ်ၽႄႈပၼ်ပီႈၼွင်ႉၶဝ် ႁႂ်ႈလႆႈႁူႉလႆႈငိၼ်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၼၼ်ႉၼႃႇ။ ယဝ်ႉၵေႃႈ ပီႈၼွင်ႉတႆးႁဝ်း ၸိူဝ်းဢၼ်ယူႇမိူင်းတႆးၼႆႉၵေႃႈ တေဢမ်ႇမေႃၵႂၢမ်းထႆးၵၼ်ၶႃႈၼေႃႈ။ မၢင် တေဢမ်ႇမေႃၵႂၢမ်းတၢင်ႇမဵဝ်းၶႃႈၼေႃႈ။ ဢေႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵႂၢမ်းတႆးၼႆ ပိူၼ်ႈတေပွင်ႇၸႂ် ၶဝ်ႈၸႂ်ၼႆၶႃႈၼေႃႈ။ ယဝ်ႉၵေႃႈ ၼွင်ႉၸၢႆးဝၼ်းႁဝ်းၶႃႈၵေႃႈ တေလႆႈၽႃႇသႃႇဢင်းၵိတ်ႉၽွင်ႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ၽႃႇသႃႇထႆးၽွင်ႈၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ဢမ်ႇ ၽႃႇသႃႇတႆးႁဝ်းတႄႉ ဢမ်ႇတၢပ်ႈလူဝ်ႇလၢတ်ႈယဝ်ႉၶႃႈ။ ၽႃႇသႃႇတႆးတႄႉ ဢမ်ႇတၢပ်ႈလူဝ်ႇလၢတ်ႈယဝ်ႉၶႃႈ။ လိၵ်ႈလၢႆးတူဝ် လိၵ်ႈလၢႆးတူဝ်ၸဝ်ႈၵဝ်ႇဢႃႈ ယူႇၼႂ်းလိူတ်ႈဢႃႈ။ ဢေႃႈ ၼၼ်ႉၼႃႇ။ ဢေႃႈ ႁဝ်းၶႃႈ ၼွင်ႉၸၢႆးဝၼ်းႁဝ်းၶႃႈၵေႃႈ တေၵႂႃႇဢဝ်ၶၢဝ်ႇတၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ။ ၸိူင်ႉၼင်ႇပိူၼ်ႈယိုဝ်းၵၼ်။ ဢေႃႈၶႃႈ။ မိူင်းယူႇၶရဵၼ်းလႄႈ ရတ်ႉသျႃးယိုဝ်းၵၼ်ၼႄႇ။ ဢေႃႈ။ မိူင်းဢီႇရၢၼ်းလႄႈ တင်းဢမေႇရိၵၢၼ်ႇယိုဝ်းၵၼ်ၼႄႇ ၼႆၶႃႈၼေႃႈ။ ၸႂ်ႈၶႃႈ။ ဝႃႈတေမႃးဢပ်ႉတဵတ်ႉၶၢဝ်ႇမႂ်ႇမႂ်ႇပၼ် ၵူႈဝၼ်းၵူႈဝၼ်းၶႃႈၼေႃႈ။ ဢၼ်ယိုဝ်းၵၼ်ၼႆႉ မၼ်းၸႂ်ႈဝႃႈယိုဝ်းဢဝ်ယဝ်ႉၼေႃႈ။ ယူႇၶရဵၼ်းၼႆႉ ႁၢမ်ႈၵၼ် တင်းရတ်ႉသျႃးၼႆႉ 5 ပီ။ 5 ပီပၢႆၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ ႁိုဝ်ႉၶိူဝ်မႃးၶိုၼ်းၶႃႈၼႃႇ။ ဢေႃႈ။ မိူဝ်ႈၵွၼ်ႇတေပဵၼ်သိုၵ်းၵၼ်တင်းရတ်ႉသျႃးၼႆႉ ယူႇၶရဵၼ်းၼႆႉ ဢွၼ်ႇဢႄၼႃႇ။ ဢွၼ်ႇဢႄ ယူႇၶရဵၼ်း မိူၼ်တင်းဢွၼ်ႇဢႄၼႃႇၼေႃႈ။ ဢွၼ်ႇဢႄၼႃႇ။ ၶိူင်ႈမိၼ်ၶဝ်ၼႆႉ မီး 29 လမ်းၵူၺ်း။ 29 လမ်း။ ၶိူင်ႈမိၼ်ၶဝ်မီး 29 လမ်းၼႆႉ ပဵၼ်ၶိူင်ႈမိၼ်သမႆႇသူဝ်ႇဝီႇယႅတ်ႉပုၼ်ႉ ၶိူင်ႈမိၼ်ၵဝ်ႇ။ ၶိူင်ႈမိၼ်ၵဝ်ႇ။ ယဝ်ႉၵေႃႈ တရူၼ်းၼႆႉ မီးၵဝ်ႈလမ်း။ တရူၼ်းၵဝ်ႈလမ်းထႅင်ႈ။ ၶဝ်သိုဝ်ႉမႃးတီႈတူႇရၵီႇၼႃႇ။ ဢေႃႈ။ ဢၼ်ၶိူင်ႈမိၼ်ၶဝ် 29 လမ်းၼႆႉၵေႃႈ ရတ်ႉသျႃးသွႆတူၵ်းမူတ်း။ သွႆတူၵ်းမူတ်းဢႃႈ ဢမ်ႇလိူဝ်သင်။ ၵွႆမူတ်း ဢမ်ႇလိူဝ်သင်။ ၵွႆမူတ်း ၽင်မူတ်းဢႃႈၼေႃႈ။ မိူၼ်တင်း เริ่มต้นจากศูนย์ ၶိုၼ်းၶႃႈၼႃႇ။ မိူၼ်တင်း เริ่มต้นจากศูนย์ ၵွပ်ႈပိူဝ်ႈဝႃႈ မိူင်းယူႇၶရဵၼ်းၼႆႉ မၼ်းယူႇၼႂ်းဝူင်ႈၵၢင် မိူင်းယူးရူပ်ႉလႄႈ မိူင်းရတ်ႉသျႃး။ ၸႂ်ႈဢေႃႈ။ ၵမ်းၼႆႉ တင်း မၼ်းၵေႃႈတႅၵ်ႇတူဝ်ဢွၵ်ႇမႃးၸၢၵ်ႇရတ်ႉသျႃးၼေႃႈ။ မၼ်းတႅၵ်ႇတူဝ်ဢွၵ်ႇမႃးၸၢၵ်ႇရတ်ႉသျႃးၼၼ်ႉၼႃႇ။ ဢႃႇၼႃႇၸၵ်ႉၶွင်သူဝ်ႇဝီႇယႅတ်ႉၼႆႉ ၼမ်ၼႃႇၼႃႇ။ ဢေႃႈ။ ၵႂၢင်ႈယႂ်ႇၽႆးသၢၼ်ၼႃႇ။ မိူၼ်ၸိူင်ႉၼင်ႇ ယူႇၶရဵၼ်းၶဝ် ပူဝ်းလႅၼ်းၶဝ် မိူင်းဢီႈသင်ဢီႈသင်ၼႃႇ ပႃႇၵိသ်ႉသတၢၼ်ႇၶဝ်ၸိူဝ်းၼႆႉၼေႃႈ။ ပႃႇၵိသ်ႉသတၢၼ်ႇ တီႈမၼ်း တူၵ်းယူႇတႂ်ႈဢႃႇၼႃႇၸၵ်ႉၶွင်သူဝ်ႇဝီႇယႅတ်ႉ။ သူဝ်ႇဝီႇယႅတ်ႉ။ မိူဝ်ႈ 1989 ၼေႃႈ သူဝ်ႇဝီႇယႅတ်ႉၼႆႉ တႅၵ်ႇလူမ်ႉလလၢႆးၵႂႃႇ ယဝ်ႉၵေႃႈ မႃးဢွၵ်ႇပဵၼ် 15 မိူင်း ပႅပ်ႇ မိူၼ်ၸိူင်ႉ မိူင်းပူဝ်းလႅၼ်း မိူင်းပူဝ်းလႅၼ်း ၶဝ် မိူင်း ယူႇၶရဵၼ်းၶဝ် မိူင်း လၢႆလၢႆမိူင်း လၢႆလၢႆမိူင်းၼၼ်ႉၶႃႈ တီႈမၼ်းယူႇ တီႈမၼ်းယူႇလွမ်ႉလွမ်ႉ တီႈမိူင်းရတ်ႉသျႃးၼၼ်ႉၼေႃႈ။ ၼၼ်ႉၼႃႇ။ လၢႆလၢႆမိူင်း။ ၵူၺ်းၵႃႈ သမ်ႉဝႃႈတႅၵ်ႇၵႂႃႇပဵၼ် 15 မိူင်းယဝ်ႉသေတႃႉၼႆၵေႃႈ ရတ်ႉသျႃးၼႆႉ မိူင်းမၼ်း ၽႅၼ်ႇလိၼ်မၼ်း တိုၵ်ႉၵႂၢင်ႈယႂ်ႇၽႆးသၢၼ်ၼႃႇ။ ယႂ်ႇၼႃႇ ရတ်ႉသျႃးၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ။ မၼ်းၵေႃႈပဵၼ်မိူင်းမႁႃႇဢမ်းၼၢတ်ႈ မၢႆသွင်ၶွင်ၵမ်ႇၽႃႇ။ မၢႆသွင်ၶွင်ၵမ်ႇၽႃႇ။ မိူဝ်ႈၵွၼ်ႇၼႆႉ ဢမေႇရိၵၢၼ်ႇပဵၼ်မၢႆၼိုင်ႈၼေႃႈ။ ဢေႃႈ။ ယဝ်ႉၵေႃႈမႃးရတ်ႉသျႃးမၢႆသွင် ၶႄႇၼႆႉမၢႆသၢမ်ၶႃႈၼႃႇ။ ၵမ်းၼႆႉ ရတ်ႉသျႃးၼႆႉ မိူၼ်မၼ်းတူၵ်းၵႂႃႇပဵၼ်မၢႆသၢမ်ၼေႃႈ။ ပဵၼ်မၢႆသၢမ် ၶႄႇၼႆႉ ၶႄႇၶိုၼ်ႈမႃးမၢႆသွင်ယဝ်ႉ။ ၶႄႇၼႆႉၶိုၼ်ႈမႃးမၢႆသွင်ယဝ်ႉ ၵေႃႈၶႂ်ႈၶိုၼ်ႈမႃး ၶႂ်ႈၶိုၼ်ႈမၢႆၼိုင်ႈဢႃႈ ၸၢင်ႈဝႃႈၼႃႇ။ ၼႂ်းပၢၼ်ၼႃႈ ဢၢပ်ႈတေၶိုၼ်ႈပဵၼ်မၢႆၼိုင်ႈ ႁူႉၼႃႇ ၶႄႇၼႃႇ။ ပေႃးဝႃႈဢဝ်မၢၵ်ႇလူင်ၼိဝ်းၶလီးယႃးဝႃႈၼေႃႈ။ ဢေႃႈ။ ရတ်ႉသျႃးၼႆႉ ပဵၼ်မၢႆၼိုင်ႈၼႂ်းၵမ်ႇ ၽႃႇ မၢႆၼိုင်ႈၼႂ်းၵမ်ႇၽႃႇယဝ်ႉ။ မၼ်းၼႆႉ မီးယူႇ 6000 ပၢႆ။ 6000 ပၢႆ။ လုၵ်ႈပွင်းမၼ်းၼႃႇ။ လုၵ်ႈပွင်းၼိဝ်းၶလီးယႃးၼႃႇ။ ဢမေႇရိၵႃႇၼႆႉ မီး 5000 ပၢႆ။ 5000 ပၢႆၵူၺ်း။ ၶႄႇၼႆႉ မီး 800 ပၢႆ။ ၶႄႇမၼ်းၼမ်လူး ၶႄႇ တႄႇဝႃႈမၼ်း ထႅၵ်ႉၼူဝ်ႇလူဝ်ႇၵျီႇမၼ်း လိူမ်ႈတၼ်းသမႆၶိုၼ်ႈ။ ယဝ်ႉၵေႃႈ ၵဵင်ႇ ၶႄႇ။ ဢၼ်ပဵၼ်ၾရင်ႇသဵတ်ႈ။ ၾရင်ႇသဵတ်ႈၵေႃႈမီး ၾရင်ႇသဵတ်ႈၼႆႉ မီး 300 ပၢႆ။ ဢင်းၵိတ်ႉၼႆႉ မီး 290။ 290။ ယဝ်ႉၵေႃႈ မိူၼ်ၸိူင်ႉၼင်ႇမိူင်းဢိၼ်းတီးယႃး။ ဢိၼ်းတီးယႃးၵေႃႈ မီးယူႇတီႈ မီး 171။ 171 ဢၼ်ၼၼ်ႉၼေႃႈ။ ယဝ်ႉၵေႃႈ မိူင်းပႃႇၵိသတၢၼ်ႇ။ ပႃႇၵိသတၢၼ်ႇထႅင်ႈ ၵေႃႈ မီး 71 လုၵ်ႈ။ ပႃႇၵိသတၢၼ်ႇၼႆႉ မီး 70 လုၵ်ႈ။ 70 လုၵ်ႈ။ ဢိတ်ႇသရေးၼႆႉမီး ၼႃႇ မီးယူႇ ဢိတ်ႇသရေးၼႆႉ မီးယူႇတီႈ 10 လုၵ်ႈ ပၢႆပၢႆၼႆႉ ဢိတ်ႇသရေးၼေႃႈ။ ၶိမ်းၵျွင်းဢုၼ်းၼႆႉ မီး 20 လုၵ်ႈ။ ၵႅမ်ၵႅမ်ၼၼ်ႉၼႃႇ။ မီးၵဝ်ႈမိူင်းၵေႃႈ ၸိူင်ႉၼႆ ပိူၼ်ႈတေဢမ်ႇပၼ်မၼ်းၽႄႈၼိူဝ်ၵမ်ႇၽႃႇ။ ၶႃႈတေမႃးလၢတ်ႈၼႄ တီႈပွင်ႇမၼ်းၼႆၶႃႈၼေႃႈ။ ၵႂၢမ်းဝႃႈ ၼိဝ်းၶလီးယႃးၼႆႉ မၼ်းပဵၼ်ၸိူင်ႉႁိုဝ် ပိူင်လူင်မၼ်း ႁဵတ်းသင်လႄႈ ၽႂ်ၽႂ်ၵေႃႈၶႂ်ႈမီး။ မိူင်းလႂ်ၼႆႉ ပေႃးလႆႈဝႃႈမီးၼိဝ်းၶလီးယႃးၼၼ်ႉ မိူင်းၼၼ်ႉၼႃႇ ဢမ်ႇမီးၽူႈၶဵၼ်တီႈလႂ် တေၶဝ်ႈမႃး ၵၢဝ်ႈၵၢႆႇ ၼႆၼေႃႈ။ ပေႃးၸိူင်ႉၼၼ် မိူဝ်ႈတၢင်းၼႆႉ ၵဝ်းလီၼိူဝ်ၼႃႇ ၶိမ်းၵျွင်းဢုၼ်းၼေႃႈ။ ၶိမ်းၵျွင်းဢုၼ်း။ ၶိမ်းၵျွင်းဢုၼ်းၼႆႉ မိူဝ်ႈတၢင်းၼႆႉ မိူဝ်ႈပႆႇမီးၼိဝ်းၶလီးယႃးၼႃႇ မီးတႄႉ ၵူႈမိူင်းတီႈပိူၼ်ႈၶႂ်ႈၶဝ်ႈမႃးတိုၵ်း ၶႂ်ႈမႃးတႄႉၵိၼ် ၽဵင်ႇၼဵင်ႈတဵၵ်းတဵင်ၼႃႇ။ ၵမ်းၼႆႉ ဝၢႆးသေ ၶိမ်းၵျွင်းဢုၼ်းၼႆႉ မိူင်းၵဝ်းလီၼိူဝ်ၼႆႉ လႆႈသၢင်ႈၼိဝ်းၶလီးယႃးၶိုၼ်ႈမႃး တႃႇလဵဝ် ဢမ်ႇမီးၽႂ်ႁတ်းဢႃႈ။ ဢမ်ႇမီးၽႂ်ႁတ်းၵႂႃႇယိုဝ်းမၼ်းဢႃႈ။ ဢမ်ႇမီးၽႂ်ႁတ်းယိုဝ်းလႃႈ။ ထႃႈသူမႃးၵေႃႈ ၵဝ်ႁၢမ်ႈဢႃႈ မွင်ၼႆႉၵေႃႈ ဢမ်ႇလၢတ်ႈၼမ် ၵဝ်းလီၼိူဝ်ၼႃႇ။ တႃႇလဵဝ်ၼႆႉ ဢၼ်ပႆႇပိုတ်ႇၽူၺ် ၵဝ်းလီၼိူဝ်ၼႆႉ ၶိုဝ်းပိုတ်ႇၽူၺ်ဝႃႈ မီးၼိဝ်းၶလီးယႃး တင်းၵမ်ႇၽႃႇႁူႉၼေႃႈ။ ၸႂ်ႈ။ တႄႇဝႃႈ ဢၼ်ဢမ်ႇပႆႇပိုတ်ႇၽူၺ်တႄႉတႄႉၼႆႉ ဢိတ်ႇသရေးၼႆႉ ပႆႇပိုတ်ႇၽူၺ် သဵၼ်ႈမၢႆသၢႆမၢႆမၼ်းဝႃႈ မီးၼိဝ်းၶလီးယႃး မီး တႄႇမီးၼႄႈၼွၼ်း။ မီးၼႄႈၼွၼ်း။ မီးၼႄႈၼွၼ်း။ ႁႂ်ႈဢၼ်ပိူၼ်ႈႁွင်ႉဝႃႈ ပိုတ်ႇပဵၼ်တၢင်းၵၢၼ်တႄႉတႄႉၼႆၼေႃႈ။ တႄႇတီႈၸိုင်ဝႃႈ ပီႈၸၢႆးၶမ်းလၢဝ်ႁဝ်း လၢတ်ႈမႃးမိူဝ်ႈၵႆႈၼႃႇ ၼိဝ်းၶလီးယႃး ဢၼ်မီးမိူင်းဢၼ်တပ်ႉသွင်ၼႆႉ ရတ်ႉသျႃး။ ရတ်ႉသျႃးၼႆႉ ၼမ်ႇပၢတ်ႈၼိုင်ႈ။ ၼမ်ႇပၢတ်ႈၼိုင်ႈ ရတ်ႉသျႃး ၼမ်ႇပၢတ်ႈၼိုင်ႈ။ ဢမေႇရိၵႃႇၼႆႉ ၼမ်ႇပၢတ်ႈသွင်။ ၵမ်းၼႆႉ ႁဝ်းတေႃႇၸၢၵ်ႇရတ်ႉသျႃးမႃးၵႆႈ လဝ်ႈတေႃႇဝႃႈ မၼ်းပဵၼ်ၸိူင်ႉႁိုဝ် ၵၢၼ်သူႈရူပ်ႉၼႂ်းမိူင်းရတ်ႉသျႃး တင်းယူႇၶရဵၼ်းၼႆႉ ၼေႃႈ။ မႃး လွင်ႈၶွင်လွင်ႈၼႆႉ ရတ်ႉသျႃးၼႆႉၼေႃႈ မၼ်းပဵၼ်မိူင်းၶွမ်ႇမိဝ်ႇၼိတ်ႉ။ ၶွမ်ႇမိဝ်ႇၼိတ်ႉ။ ၶွမ်ႇမိဝ်ႇၼိတ်ႉၼႆႉ ၸိုဝ်ႈမၼ်းၼႆႉ ၶႅမ်ႉယူႇ။ ၶွမ်ႇမိဝ်ႇၼိတ်ႉၼႆႉ ပွင်ႇဝႃႈ ႁူဝ်ဝႃႇၽဵင်ႇပဵင်းၵၼ်။ ႁူဝ်ဝႃႇၽဵင်ႇပဵင်းၵၼ်။ မီးသုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ်။ ၽဵင်ႇပဵင်းၵၼ်။ ဢမ်ႇမီးၵူၼ်းၽၢၼ် ဢမ်ႇမီးၵူၼ်းမီး။ တေလႆႈပဵင်းၵၼ်မူတ်း တေလႆႈမိူၼ်ၵၼ်မူတ်းဢႃႈ ၶွမ်ႇမိဝ်ႇၼိတ်ႉၼႆႉၼႃႇ။ ၸႂ်ႈဢေႃႈ။ ၶူဝ်းၶွင်ၵူၼ်းမီးၼႆႉ ယိုတ်းမႃးပဵၼ်ၶွင်ၵၢင်မူတ်း။ ဢဝ်ပႆၸွႆႈၵူၼ်းၽၢၼ်။ ၼၼ်ႉ။ ၵမ်းၼႆႉ ႁိုဝ်လႃႇၼႆ မိူဝ်ႈပၢၼ်ၼၼ်ႉၼႃႇ ပိူၼ်ႈယိုတ်းဢဝ်တီႈလိၼ်တီႈသူၼ်တီႈၼႃးၶဝ်မႃးမူတ်း ၵူၼ်းရူၺ်းၼႆႉၼႃႇ။ ဢေႃႈ။ ယဝ်ႉၵေႃႈ ဢဝ်ၵႂႃႇၽႄမႅင်ႇၵူၼ်းၽၢၼ်ႁႂ်ႈၼႆ။ ၵူၼ်းၽၢၼ်ၼႆႉၵေႃႈ ႁဵတ်းၵၢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ႁဵတ်းၵၢၼ်လႆႈၵႃႈတႃႇတူဝ်ၵဝ်ႇ။ ပေႃးလႆႈမႃး မၢၵ်ႇၶဝ်ႈတဝ်ႈၼမ်ႉ ဢဝ်ၶိုၼ်း ဢဝ်ၵႂႃႇဝႆႉတီႈၵွင်ၵၢင်။ ဢဝ်ဝႆႉတီႈၵွင်ၵၢင်။ ၸႂ်ႈ။ ပေႃးဢဝ်ၵႂႃႇဝႆႉတီႈရတ်ႉထပၢၼ်း။ ဢေႃႈ။ ပေႃးၽႂ်ၶႂ်ႈၵိၼ်ၵေႃႈ ၶိုၼ်းၵႂႃႇပိူၵ်ႇဢဝ်ၶိုၼ်း။ ၵႂႃႇပိူၵ်ႇဢဝ်မႃးၶိုၼ်း။ ပေႃးႁိုင်မႃး ႁိုင်မႃး ဢဝ်မႃး ဢဝ်မႃးၼႆ ၵူၼ်းႁဝ်းမၼ်းမီးႁႅင်းၸႂ်ဢႃႈ။ မီးႁႅင်းၸႂ်ဢႃႈ။ မၼ်းဝႃႈ ၵဝ်ၵၢၼ်ႁဵတ်း ၵၢၼ်ႁိုဝ် ၵၢၼ်ယၢပ်ႇမေႃႈ ပေႃးလူဝ်ႇၵႂႃႇဢဝ်ၵိၼ်မႃးၼႆ ၵႂႃႇဢဝ်ပဵၼ်ယၢပ်ႇပဵၼ်ယဵၼ်းၼႃႇ။ ရပူပ်ႇၶွမ်ႇမိဝ်ႇၼိတ်ႉၼႆႉၵေႃႈ ၵႂႃႇၼႆႉ မၼ်းဢမ်ႇလပ်းလိူၼ်ႈ ယဝ်ႉၵေႃႈ ၶီႇၼဵၵ်းတဵၵ်းတဵင် ပေႉၵိၼ်ၵၼ်ၼႃႇ။ ၶဝ်မႃးပိၼ်ႈပႅတ်ႈ ရပူပ်ႇၸဝ်ႈၶုၼ်ႁေႃၶမ်းဢႃႈ မိူဝ်ႈၵွၼ်ႇ။ ၸဝ်ႈၶုၼ်ႁေႃၶမ်းၼႆႉ ပွင်ႇဝႃႈ ၶဝ်ပဵၼ်ၵူၼ်းလၵ်းလိင်း။ ၵူၼ်းလၵ်းလိၼ်း လၵ်းလႅမ်ၼၼ်ႉၼႃႇ။ လၵ်းလႅမ် ပေႉၵိၼ်ၵူၼ်းယၢၵ်ႈၵူၼ်းၽၢၼ် ဢဝ်ၶွင်ၵူၼ်းယၢၵ်ႈၵူၼ်းၽၢၼ်ၼႆႉ မႃးပဵၼ်ၶွင်တူဝ်ၵဝ်ႇႁႂ်ႈၼႃႇ။ မၼ်းပဵၼ်ၸိူင်ႉၼၼ်။ ၶဝ်တင်ႈၸုမ်းၵႅင်ႉၶွမ်ႇမိဝ်ႇၼိတ်ႉၼႆႉ ၶိုၼ်ႈမႃး ဢဝ်မႃးတူပ်ႇပႅတ်ႈၸဝ်ႈၶုၼ်ႁေႃၶမ်း။ တူပ်ႇပႅတ်ႈၸဝ်ႈၶုၼ်ႁေႃၶမ်း။ ႁဵတ်းၵႂႃႇႁဵတ်းမႃးၼႆႉ ၸုမ်းၶွမ်ႇမိဝ်ႇၼိတ်ႉၼႆႉ မႃးႁၢႆႉလူၺ်ႈၸဝ်ႈၶုၼ်ႁေႃၶမ်း။ ၼၼ်ႉမၼ်းပဵၼ် ပေႃးမႃး ရပူပ်ႇၶွမ်ႇမိဝ်ႇၼိတ်ႉ။ ရပူပ်ႇၶွမ်ႇမိဝ်ႇၼိတ်ႉၼၼ်ႉ။ ၵမ်းၼႆႉ ရပူပ်ႇတီႇမူဝ်ႇၶရေႇသီႇမႃး ပဵၼ်လွင်ႈၽဵင်ႇပဵင်းထႅင်ႈမဵဝ်းၼိုင်ႈ။ ဢဝ်လွင်ႈၽဵင်ႇပဵင်းထႅင်ႈမဵဝ်းၼႃႇ။ ဢဝ်ထႅင်ႈလၢႆး။ ၵူၼ်းႁဝ်းၼႆႉ ၶႂ်ႈယူႇလႆႈလွတ်ႈလွတ်ႈလႅဝ်းလႅဝ်း ၽႂ်ၶႂ်ႈယူႇၸိူင်ႉႁိုဝ်ယူႇ ၶႂ်ႈၵိၼ်ၸိူင်ႉႁိုဝ်ၵိၼ် တေလႆႈမီးသုၼ်ႇၽဵင်ႇပဵင်းၵၼ် တေလႆႈမီးသုၼ်ႇႁဵၼ်းလိၵ်ႈၸိူင်ႉႁိုဝ်ၵေႃႈလႆႈ ၽႂ်ၶႂ်ႈႁဵၼ်းလိၵ်ႈၸိူင်ႉႁိုဝ်ၵေႃႈလႆႈၼႃႇ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး။ ႁႅင်းသိူဝ်ၶႅင်လၢႆးၶႃႈ။ ယိၼ်းၸူမ်းၶႃႈ ႁႅင်းသိူဝ်ၶႅင်လၢႆးၶႃႈ။ ယိၼ်းၸူမ်းၼူမိၼ်ႉၶႃႈၼေႃႈ။ ၼူမိၼ်ႉၶႃႈၼေႃႈ။ ၼႆႉပဵၼ်လၢၼ်ၶႃႈႁဝ်းၼႆႉ ၼူမိၼ်ႉၼႆႉၼႃႇ။ ဢေႃႈ ယူႇဝၢၼ်ႈလဵဝ်ၵၼ်ၼႃႇၼေႃႈ။ ႁႅင်းသိူဝ်ၶႅင်လၢႆးၶႃႈၼႆႉၵေႃႈ ပဵၼ် FC ၶႃႈတူဝ်တႄႉၼႃႇ။ တွၼ်ႈၽၢတ်ႇၶျွင်ႈၶႃႈ ႁႂ်ႈပေႃးၶႃႈၼေႃႈ ပၼ်ႁႅင်းတလွတ်ႇၼႆႉၵေႃႈ ၶႃႈၵေႃႈယိၼ်းၸူမ်းယႂ်ႇၼမ်ၼမ်ၶႃႈၼေႃႈ။ မွၼ်းၶမ်း ဢေႃႈၶႃႈ ယိၼ်းၸူမ်းၶႃႈ ပီႈမွၼ်းၶႃႈၼေႃႈ။ ၼႆႉၵေႃႈပဵၼ် FC တူဝ်တႄႉၶႃႈၶႃႈၼေႃႈ။ ၼႆႉၵေႃႈပိူၼ်ႈယူႇတၢင်းမႄႈတႅင်ၶႃႈၼေႃႈ။ ပိူၼ်ႈၵေႃႈၶဝ်ႈသမႃႇၶျိၵ်ႉ ယိၼ်းၸူမ်းၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်း ၶဝ်ႈမႃးၶႃႈၼေႃႈ။ ယဝ်ႉၵေႃႈ မၼ်းမီးသီႇ ယၢင်ႇၵေႃႈ สิทธิขั้นพื้นฐาน ขั้นพื้นฐาน ၼၼ်ႉလႄႈ ၼႆႉပဵၼ်တီႇမူဝ်ႇၶရေႇသီႇၼေႃႈ။ ၵူၼ်းႁဝ်းၵိူတ်ႇမႃးၼိုင်ႈၵေႃႉၼႆႉၼေႃႈ တေလႆႈယူႇလွတ်ႈလွတ်ႈလႅဝ်းလႅဝ်း ၽႂ်တေဢမ်ႇလႆႈပေႉၵိၼ်မၼ်းၼေႃႈ။ ၸႂ်ႈဢေႃႈ။ သွင် မၼ်းၼပ်ႉယမ်သႃႇသၼႃႇဢီႈသင်ၵေႃႈလႆႈ တေဢမ်ႇလႆႈၵႂႃႇႁႄႉႁၢမ်ႈမၼ်း။ မႂ်းယႃႇပေၼပ်ႉယမ်သႃႇသၼႃႇ ဢဝ်ၵၢင်ၸႂ်မၼ်းဝႃႈၼႃႇ။ မႂ်းတေလႆႈမႃးၼပ်ႉယမ်သႃႇသၼႃႇဢၼ်ၼႆႉၼႆ ဢမ်ႇမီးၶႃႈၼေႃႈ။ ၼပ်ႉယမ်သႃႇသၼႃႇဢၼ်လႂ်ၵေႃႈလႆႈလူး။ သၢမ် မၼ်းမီးသုၼ်ႇႁဵၼ်းလိၵ်ႈႁဵၼ်းလၢႆး တေႃႇထိုင်ၸၼ်ႉၸွမ် လူဝ်ႇလႆႈပၼ်ဢဵၼ်ပၼ်ႁႅင်းမၼ်း ႁဵၼ်းလိၵ်ႈႁဵၼ်းလၢႆးဢႃႈ။ ပၼ်ႁႅင်း မႂ်းယႃႇပေႁဵၼ်းလိၵ်ႈဢၼ်ၼႆႉ ဢမ်ႇလႆႈ ဢမ်ႇလီၼႆ ဢမ်ႇမီးၶေႃႈႁၢမ်ႈ ႁႄႉႁၢမ်ႈ။ သီႇ ၽိင်ႈငႄႈၽိင်ႈထုင်း ဝတ်ႉထၼထမ်းၶွင်မၼ်းၼႆႉ ၽႂ်တေဢမ်ႇလႆႈမႃးႁႄႉႁၢမ်ႈၶွင်မၼ်း။ သူပဵၼ်တႆးဢေႃႈ ယႃႇပေသွၼ်လိၵ်ႈတႆး ယႃႇပေလၢတ်ႈၵႂၢမ်းတႆး ယႃႇပေႁဵတ်းၵိၼ်ၶဝ်ႈပၵ်းတႆးၼႆ ၽႂ်ဢမ်ႇမီးသုၼ်ႇမႃးၸီႉသင်ႇ။ ဢၼ်ၼႆႉ တီႇမူဝ်ႇၶရေႇသီႇၼႃႇ ขั้นพื้นฐาน สิทธิขั้นพื้นฐาน ၶွင်ၵူၼ်း ဢၼ်ၼႆႉ ပိုၼ်ႉထၢၼ်ၼႆႉၼႃႇ ဢၼ်တႅၵ်ႇဢွၵ်ႇမႃးယွႆႈယွႆႈၼႆႉ မီးထႅင်ႈတင်းၼမ်။ ၶေႃႈယွႆႈမီးထႅင်ႈတင်းၼမ်။ ဝႃႈၸိူင်ႉၼင်ႇ ဢုပ်ႉပိူင်ႇမိူင်းၼိုင်ႈ ၼိုင်ႈမိူင်းၼႆႉၼေႃႈ။ ဢၢႆႈသႅင် ဢေႃႈ ယိၼ်းၸူမ်းၶႃႈ ဢၢႆႈသႅင်ၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းႁဝ်း ဢၢႆႈသႅင် ယိၼ်းၸူမ်းၶႃႈၼေႃႈ မႂ်ႇသုင်ၶႃႈ။ ၼႆႉပဵၼ်ၼွင်ႉၸၢႆးဝၼ်းၶႃႈၼေႃႈ ၼႆႉ FC မႂ်ႇမႂ်ႇ။ ဢေႃႈ ၼႆႉပဵၼ် ယၢင်ႇၶႃႈလႃႇ ဢေႃႈ ၶျွင်ႈၶၢဝ်ႇတႆးႁဝ်းၶႃႈ မႂ်ႇမႂ်ႇၶႃႈၼေႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ် ၶျွင်ႈၼွင်ႉၸၢႆးဝၼ်းႁဝ်းၶႃႈၼေႃႈ။ ၶျွင်ႈထမ်းဢႃႁၢၼ် ပိုၼ်ႉဝၢၼ်ႈၵူၼ်းတႆး လႄႈ တင်းၶျွင်ႈၶၢဝ်ႇတႆးၶိုၵ်ႉတွၼ်း ၶၢဝ်ႇတႆးၶိုၵ်ႉ တွၼ်းၼႆႉၶႃႈၼေႃႈ။ ၼၼ်ႉၼႃႇ ၵဵဝ်ႇၵပ်းလွင်ႈ ၶျွင်ႈထမ်းဢႃႁၢၼ် ပိုၼ်ႉဝၢၼ်ႈၵူၼ်းတႆး ၶွင်ၶႃႈႁဝ်း လႄႈၵေႃႈ ၶႃႈႁဝ်းႁဵတ်းၵဵဝ်ႇၵပ်းလွင်ႈၶဝ်ႈၽၵ်းတႆးႁဝ်း လႄႈ ဝတ်ႉထၼထမ်း ၶွင်ပီႈၼွင်ႉၵူၼ်းတႆးႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းႁဵတ်း ၵဵဝ်ႇၵပ်းလွင်ႈဝတ်ႉထၼထမ်းၼႆႉ ပဵၼ် ပိူဝ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်း ႁဵမ်ၵႃႈ ၶႂ်ႈႁႂ်ႈပေႃႈမႄႈပီႈၼွင်ႉ ၸၢဝ်းတၢင်ႇပရထဵတ်ႈၵူႈမိူင်းၼႆႉၶႃႈ ၸၢဝ်းၾရင်ႇ ဢင်းၵိတ်ႉ ၵူႈတီႈၵူႈတၢင်း ပိူၼ်ႈၵေႃႈလႆႈမႃးႁူႉၶႂၢမ်းပဵၼ် ဢေႇၵလၵ်ႉ လႄႈ ဝတ်ႉထၼထမ်း ၶွင်ပီႈၼွင်ႉၵူၼ်းတႆးႁဝ်းပႃးၼႆႉၶႃႈၼေႃႈ။ ထႅင်ႈၶျွင်ႈၼိုင်ႈၵေႃႈ ပဵၼ်ၶျွင်ႈတီႈၶႃႈပိုတ်ႇၶျွင်ႈမႃးမႂ်ႇၶႃႈၼေႃႈ ပဵၼ်ၶျွင်ႈ ၶၢဝ်ႇတႆးၶိုၵ်ႉတွၼ်းၵူႈလွင်ႈ ၵဵဝ်ႇၵပ်းလွင်ႈၶၢဝ်ႇၼႆႉ လႄႈၵေႃႈ ဝၼ်းမိူဝ်ႈၼႆႉ ၶႃႈၵေႃႈ တင်းပီႈၸၢႆးၶမ်းလၢဝ်ႁဝ်းၼႆႉၵေႃႈ လႆႈမီးၼိူင်ႈၼႂ်းဢူဝ်းၵၢတ်ႇၼႆႉၶႃႈၼေႃႈ ပိူၼ်ႈၵေႃႈလုၵ်ႉတီႈၵႆ ၼင်ႇတီႈၵႆမႃး မႃးၸၢၵ်ႇလႅၼ်ၵႆ မႃးၸၢၵ်ႇလႅၼ်ၵႆၼေႃႈ ၵေႃႈလႆႈမႃးႁူပ်ႉထူပ်းၽူတ်ႉၶုၺ်းၵၼ် ဢုပ်ႇဢူဝ်းၵၼ် တင်းပေႃႈမႄႈပီႈၼွင်ႉ တင်းသွင်ၽၢႆႇသွင်တၢင်း တင်း FC ၶွင်ပီႈၸၢႆးၶမ်းလၢဝ်ႁဝ်းၼေႃႈ။ ဢေႃႈၶႃႈ တႄႉ FC ၶွင်ၶႃႈတႄႉ ဢၢတ်ႇၸႃႇပႆႇမီးၼမ် ပေႃးပဵၼ်ပီႈၼွင်ႉတႆးၼႆႉ ပႆႇၼမ်ၼေႃႈ တႄႇဝႃႈ ပေႃးပဵၼ်ပီႈၼွင်ႉတၢင်ႇမိူင်းတႄႉ မီးၼမ်ယူႇ။ ထႃႈပဵၼ် FC ၶွင်ၶႃႈ တီႈပဵၼ်ၶျွင်ႈထမ်းဢႃႁၢၼ် ပိုၼ်ႉဝၢၼ်ႈၵူၼ်းတႆးၼႆႉ ၸိုဝ်ႈထမ်းမႃး ၶျွင်ႈထမ်းဢႃႁၢၼ် ပိုၼ်ႉဝၢၼ်ႈၵူၼ်းတႆး တီႈတႄႉမၼ်း FC ပီႈၼွင်ႉၵူၼ်းတႆးႁဝ်း တွင်ႈၼမ်ၼမ်ၼေႃႈ။ တႄႉၵေႃႈ မီးမႃးသၢမ်ပုၼ်ႈ ႁဝ်းဝႃႈ မီးမႃးၼိုင်ႈပုၼ်ႈၶိုင်ႈၼႆၵၼ်ၼေႃႈ။ တႄႉပေႃးၶႃႈမႃးတူၺ်းတႄႉတႄႉ FC ၶွင်ၶႃႈၼႆႉ ပဵၼ်ပီႈၼွင်ႉၸၢဝ်းထႆး ၸၢဝ်းထႆး เยอะมาก လႄႈၵေႃႈ ပီႈၼွင်ႉၸၢဝ်းတၢင်ႇပရထဵတ်ႈၼႃႇ။ ၶႃႈၵေႃႈလီၸႂ် လႄႈၵေႃႈ မီးပိူၼ်ႈလႆႈမႃးသူၼ်ၸႂ် ႁဵၼ်းႁူႉ ၵဵဝ်ႇၵပ်းလွင်ႈဝတ်ႉထၼထမ်းတႆးႁဝ်း။ ၶႃႈၵေႃႈ မီးတၢင်းၶတ်းၸႂ် ပိူဝ်ႈတႃႇတေႁႂ်ႈပေႃႈပီႈၼွင်ႉၸၢဝ်းတၢင်ႇၶိူဝ်းတူၺ်း ပိူၼ်ႈတေလႆႈႁူႉၸၵ်းၼေႃႈ။ ၶဝ်ႈၽၵ်းတႆးႁဝ်း ပီႈၸၢႆးၶမ်းလၢဝ်ႁဝ်းတႄႉ ၶျွင်ႈ FC ၼႆႉ ပဵၼ်ပီႈၼွင်ႉၸၢဝ်းတႆးႁဝ်းၼမ်ၼႃႇၼေႃႈ။ ပဵၼ်ပီႈၼွင်ႉတႆးႁဝ်းၼမ်ၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၶႃႈမေႃလၢတ်ႈၵႂၢမ်းတႆးမႆႈလဵဝ်ၼၼ်ႉၼႃႇ။ တႆးမႆႈလဵဝ်ၼၼ်ႉၼႆႉ ၼိူဝ်ႉလိူတ်ႈတႆးၼႃႇ။ ၼၼ်ႉၼႃႇ။ ၵႂၢမ်းတႆးမႆႈလဵဝ် ၵႂၢမ်းထႆးမၼ်းတေလၢတ်ႈ မၼ်းၵေႃႈလၢတ်ႈလၢႆၵေႃႈ ယႃႇပေလိုမ်း ပၼ်ဢဵၼ်ပၼ်ႁႅင်းၵၼ်ၶႃႈၼေႃႈ။ ၶႂ်ႈဢွၼ်ၵၼ်တဵၵ်းလၢႆႉ လႄႈ တဵၵ်းသျႄး လႄႈၵေႃႈ တဵၵ်းသပ်ႉသၶရၢႆႉပၼ် တွၼ်ႈတႃႇတေမီးၶၢဝ်ႇငၢဝ်းမႂ်ႇမႂ်ႇ တီႈႁဝ်းၶႃႈဢပ်ႉတဵတ်ႉၶိုၼ်ႈမႃးၼႆႉ တေၸႅင်ႈတိူၼ်မႃးၼႂ်းထူဝ်းရသပ်းပီႈၼွင်ႉၶဝ် တင်းပိူၼ်ႈၼေႃႈ။ ၸၢႆးၶမ်းလၢဝ် ၼႆႉလူင်းၶၢဝ်ၼႃႇ လူင်းၶၢဝ်ထႅင်ႈၼႃႇ ၸၢႆးဝၼ်းၼႆႉလူင်းၶၢဝ်ၼႃႇ ၼႆႉ တိင်ႇတိင်ႇၼႆႉ ၶဝ်ႈမႃးၼၼ်ႉၼႃႇၼေႃႈ။ ႁႂ်ႈတဵၵ်းလၢႆႉ တဵၵ်းသျႄး တဵၵ်းပၼ်ႁိင်ႇလမ်လမ်ၼၼ်ႉၼေႃႈ။ ဢေႃႈ ၶႃႈတဵၵ်းတီႈႁိင်ႇလမ်လမ်ပုပ်ႉၼႆ မၼ်းတေဢွၵ်ႇမႃးႁိင်ႇသၢမ်ႁူၺ်ႇၶႃႈၼေႃႈ။ ႁဝ်းၶႃႈၶိုၼ်းမႃးတဵၵ်းပၼ်ထႅင်ႈၵမ်းၼိုင်ႈ ႁိင်ႇလမ်လမ်တၢင်းၼိူဝ်ၼၼ်ႉ ပုပ်ႉၼႆၵေႃႈ ပေႃးႁဝ်းလူင်းၶၢဝ်ႇမႃးၼႆ ပီႈၼွင်ႉၶဝ်တေလႆႈႁၼ်ဢွၼ်တၢင်းပိူၼ်ႈသုတ်းမူတ်း။ ၼၼ်ႉၼႃႇ တေလႆႈႁူႉႁၼ်တၼ်းၶၢဝ်ႇ ၶိုၵ်ႉတွၼ်းၼႂ်းၵမ်ႇၽႃႇ။ မိူဝ်ႈၵႆႈႁဝ်းၶႃႈၽႅဝ်ၵႂႃႇလႆႈ ၽႅဝ်ၵႂႃႇရတ်ႉသျႃးလႄႈ ရတ်ႉသျႃး လႄႈၵေႃႈမီး ႁူဝ်ယွႆႈ ႁူဝ်ၶေႃႈယွႆႈမၼ်းမႃးတီႈႁဝ်းဝႃႈၼၼ်ႉၼေႃႈ။ ၵမ်းၼႆႉ တီႇမူဝ်ႇၶရေႇသီႇၼႆႉ မၼ်းလီ 4 ပီ ပိူၼ်ႈလိူၵ်ႈတင်ႈၼိုင်ႈပွၵ်ႈ။ ၽႂ်တေဢမ်ႇလႆႈႁဵတ်းၸဝ်ႈႁဵတ်းၶုၼ် တေႃႇၸူဝ်ႈဢသၢၵ်ႈ ႁူဝ်သၢင်ႇငႃးသွၼ်ႇ ႁၢမ်ႈႁဵတ်းလႄႈ ႁၢမ်ႈႁဵတ်း ႁၢမ်ႈႁဵတ်းလႄႈ။ တႄႇဝႃႈ ပေႃးပဵၼ်ၶွမ်ႇမိဝ်ႇၼိတ်ႉၼႆ ၵဝ်ပဵၼ်ယႂ်ႇယဝ်ႉ ၵဝ်ပဵၼ်ၽူႈၼမ်းယဝ်ႉ ပဵၼ်ၽူႈၼမ်းယဝ်ႉ ၶိုၼ်ႈမႃးလႄႈ မႃးၶိုၼ်ႈမႃးၵဝ်းၵဝ်ႇ ပေႃးႁူႉဝႃႈ ၵေႃႉၼၼ်ႉၼႆႉ ၵႅမ်ၶႂ်ႈမႃးၶိုၼ်ႈမႃးၼမ်းၼေႃႈ မၼ်းတေလၵ်ႉပွႆႇၵူၼ်းၵႂႃႇႁႅမ်ပႅတ်ႈ ႁႅမ်ပႅတ်ႈႁႂ်ႈၼႆ ႁႅမ်ပႅတ်ႈ တိၵ်းတိၵ်းဢႃႈ ႁႅမ်ပႅတ်ႈတိၵ်းတိၵ်းဢႃႈ လႆႈၵဵပ်း ၵေႃႈဢဝ်သိုၵ်းမၢၼ်ႈမႃးဢုပ်ႉပိူင်ႇမိူင်းတႆးႁဝ်းၼႆႉ ဢဝ်ပၵ်းပိူင်ၶွမ်ႇမိဝ်ႇၼိတ်ႉ ဢုပ်ႉပိူင်ႇမိူင်းတႆးႁဝ်းၼႆႉ ၽႂ်တိုၼ်းယူႇလႆႈ ၵူၼ်းၵႄႇၵူၼ်းၶႅၼ်ႇ ပေႃးၶႂ်ႈယူႇမိူင်းတႆးႁဝ်းၼႆႉ လူဝ်ႇလႆႈယူႇပဵၼ်ၵူၼ်းဢႃႈၵူၼ်းဢိူၼ်ၵူၺ်း။ ၸႂ်ႈဢႃႈ။ ဢဝ်လၢႆႉသူတ်ႉမႃး ပိုတ်ႇႁူပိုတ်ႇတႃပၼ် ပီႈၼွင်ႉမိူင်းတႆးႁဝ်းၼႆႉ ၶဝ်ႈမႃးၵျိူၵ်ႈ ၶဝ်ႈမႃးၵျိူၵ်ႈ ၵႃႈၼႃႇ မၢၼ်ႈတေႃႇမၢၼ်ႈ လွၼ်ႉၵျွင်းႁဝ်း မေႃယႃၸိူဝ်းၼႆႉ လမ်းၶႃႈလမ်းႁႅမ်ၼႆႉ လႆႈပၢႆႈမႃးမိူင်းထႆးၼမ် ၵႂၢမ်းထႆးၼႆႉ ပိူၼ်ႈႁွင်ႉ ปิด กั้นความเจริญ ဢိူဝ်ႈ ၼၼ်ႉၼႃႇ ၶႂၢမ်း ယုၵ်ႉမႂ်ႇ သမႆမႂ်ႇ ထႅၵ်ႉၼူဝ်ႇလူဝ်ႇၵျီႇ ၶွင်ပီႈၼွင်ႉယုၵ်ႉမႂ်ႇၶွင်ႁဝ်း။ မိူၼ်ၸိူင်ႉ ဢွင်ႇသၢၼ်းသူႉၵျီႇၼႆႉၼေႃႈ မၢၼ်ႈၼႆႉ ဢဝ်တူၵ်းၶွၵ်ႈ ပၢၼ်သိုပ်ႇပၢၼ် တေႃႇပေႃးထဝ်ႈ တေႃႇပေႃးတၢႆလူးၼႆႉ။ ဢလူဝ်းၼေႃႈ ဢသၢၵ်ႈ ၸၢင်ႈၸိူဝ်းဝႃႈ ဢဝ်ဢွင်ႇသၢၼ်းသူႉၵျီႇၼႆႉ မႃးယိပ်းမိူင်းၼႃႇ။ ၸႂ်ႈဢေႃႈ။ မိူင်းမၢၼ်ႈၼႆႉ ႁဵတ်းပဵၼ်မိူင်း ၾႅတ်ႇတရႄႇ တီႇမူဝ်ႇၶရေႇသီႇ ပဵၼ်ပရႃႉၸႃႇထိပတႆး တဵမ်တူဝ်ၼႆတႄႉ ၸရိူၼ်းၵႂႃႇမိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင် မၼ်းႁဵတ်းလႄႈ မၼ်းတေၶိုၼ်ႈယႂ်ႇမႂ်ႇသုင်ၼႆ မိူင်းယူးရူပ်ႉၶဝ်မီးလၢႆ ပဵၼ် 26 မိူင်းၼေႃႈ။ 26 ယူးရူပ်ႉၼႆႉ မီး 26 မိူင်း 27 မိူင်း ယဝ်ႉၵေႃႈ မီးတၢင်းမိူင်းဢမေႇရိၵၢၼ်ႇထႅင်ႈ ပိူၼ်ႈတေမႃးသိုဝ်ႉမႃးၵႃႉမႃးၶၢႆၵၼ် ငိုၼ်းၼႆႉ တေလင်ႇလႆၶဝ်ႈမႃးမိူင်းမၢၼ်ႈၼႆႉ ၶဝ်ႈဢွၵ်ႇႁႃၵၼ်ၼေႃႈ။ ပေႃးဝႃႈၶဝ်မႃးၼႆႉ ႁႂ်ႈၶဝ်ဢဝ်ပၵ်းပိူင်ၶွမ်ႇမိဝ်ႇၼိတ်ႉမႃးဢုပ်ႉမိူင်းပႅတ်ႈ ပေႃးဝႃႈပိူၼ်ႈႁွင်ႉဝႃႈ ပတိဝတ်ႉ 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 ပတိဝတ်ႉၼႆႉ ပေႃးပဵၼ်ၸိူင်ႉၼၼ် မိူင်းယူးရူပ်ႉလႄႈ ဢမေႇရိၵၢၼ်ႇၶဝ် ပိူၼ်ႈၸိူၵ်ႈလူးမႄႈၼႆႉ ပိူၼ်ႈၶႂ်ႈပဵၼ်မိူင်းတီႇမူဝ်ႇၶရေႇသီႇ ၸႂ်ႈ ပိူၼ်ႈပိတ်းၵၼ်ႈပႅတ်ႈ ႁၢမ်ႈၵႃႉၶၢႆတေႃႇမိူင်းမၢၼ်ႈယဝ်ႉ။ မိူင်းမၢၼ်ႈၼႆႉ တေလႆႈၶၢႆတေႃႇမိူင်းၶႄႇမဵဝ်းလဵဝ်ၵႂႃႇ။ ၸႂ်ႈ တႄႉလႄႈ မိူင်း ၼၼ်ႉဢမ်ႇလႆႈၶၢႆ မိူင်းမၢၼ်ႈၼႆႉ ၺႃးပိၵ်ႉၼႃႇ လၢႆမိူင်းတႄႉလႄႈ။ ၶႄႇသိုဝ်ႉ 20 ဝၢတ်ႇၵေႃႈ ၵႃႈလႆႈပၼ်ၶၢႆပၼ်ၶႄႇဢႃႈ။ ၵႃႈလႆႈၶၢႆပၼ်ၶႄႇဝႃႈ ၵီႇလူဝ်ႇ 20 ဝၢတ်ႇၵေႃႈ ၵႃႈလႆႈၶၢႆ ၵီႇလူဝ်ႇ 10 ဝၢတ်ႇၵေႃႈ ၵႃႈလႆႈၶၢႆဢႃႈ။ ၸႂ်ႈဢေႃႈ။ သင်ၸိူဝ်ႉဝႃႈ မၼ်းပဵၼ်မိူင်းပရႃႉၸႃႇထိပတႆးၼႃႇ ပေႃးၶႄႇသိုဝ်ႉ 20 ဝၢတ်ႇ ႁဝ်းၵႂႃႇၶၢႆပၼ်ဢမေႇရိၵၢၼ်ႇ ဢမေႇရိၵၢၼ်ႇသိုဝ်ႉ 50 ၼႆ ႁဝ်းဢမ်ႇလႆႈၵိၼ်ၼေႃႈ ႁိုင်ၼႃႇၼၼ်ႉ။ ဢမ်ႇလႆႈၵိၼ်ယဝ်ႉ။ ႁဝ်းလႆႈၵိၼ်ၼေႃႈ။ ယူးရူပ်ႉသိုဝ်ႉ 70 ႁဝ်းၵေႃႈၶၢႆပၼ်ယူးရူပ်ႉၼၼ်ႉလႄႈ။ မိူဝ်ႈလဵဝ်ၼႆႉ ၶွင်ၶဝ်ဢဝ် ၶၢႆဢွၵ်ႇဢမ်ႇလႆႈ ပၵ်းပိူင်ၶွမ်ႇမိဝ်ႇၼိတ်ႉမႃးၸႂ်ႉႁႂ်ႈၼႆၵေႃႈ ၸႂ်ႈ မႃးယိုတ်းပိူင်မိူင်း ၶၢႆလႆႈပၼ်ၶႄႇမဵဝ်းလဵဝ်ၵူၺ်း။ မႃးၶႃႈၸဝ်ႈၽႃႉႁဝ်းတၢႆမူတ်းဢႃႈ မၢၼ်ႈၼႆႉၼႃႇ သိုၵ်းမၢၼ်ႈၼႃႇ။ ပေႃးမႃးဝူၼ်ႉတူၺ်း သိုၵ်းပိုၼ်းတႆးႁဝ်းၼႆႉၼႃႇ လီၶေႃးၶူမ်တႄႉတႄႉ ယဝ်ႉၵေႃႈ လီၸႂ်တူၵ်းၼႃႇၼေႃႈ။ လီၸႂ်တူၵ်းၼႃႇ လီၸႂ်လဵၵ်ႉၼႃႇ။ လီၸႂ်လဵၵ်ႉၼႃႇ ၼႃႈႁဝ်းၼႆႉ လဵၵ်ႉထိုင်ဝႃႈ မိူဝ်ႈၵႆႈၼႃႇ။ ပဵင်းဝႆႉၽၵ်းဝူင်ႈၼေႃႈ ၼႃႈၼႃႈ ၼႃႈလဵၵ်ႉၼႃႈလႅင်ၼႃႇ။ ပႆတၢင်းလႂ် ပႆတၢင်းလႂ်ၵေႃႈ ပဵင်းၼႃႈၵေႃႈဝႃႈ ၵူၼ်းၵတ်ႉၶႅၼ်ႇ ဝတ်ႉမႂ်ႇတႆးႁဝ်းၵေႃႈ ဢမ်ႇပႆႇမီး။ ပႆႇမီး။ ႁဝ်းယိပ်းမႃးပွင်တိၼ်မိူင်းမၢၼ်ႈၼႆႉ မႃးပွင်တိၼ်မိူင်းမၢၼ်ႈၼႆႉ ၵႂႃႇလႆႈ 14 မိူင်းၼႆဝႃႈ ၼႂ်းၵမ်ႇၽႃႇၼႃႇ။ ႁူႉၵေႃႈ မႃးပွင်တိၼ်မိူင်းမၢၼ်ႈၼႆႉ ၵႂႃႇလႆႈ 14 မိူင်းၼႂ်းၵမ်ႇၽႃႇ ၶႃႈတေလၢတ်ႈၼႄ ပုင်ႇတႅၵ်ႈမၼ်းၶႃႈၼႃႇ။ မိူင်းၼႂ်းၵမ်ႇၽႃႇၼႆႉ မီးလၢႆမိူင်းဢႃႈ ၼွင်ႉၸၢႆးဝၼ်း။ ၵမ်းၼႆႉ ၶႃႈလၢတ်ႈၼႄ ပုင်ႇတႅၵ်ႈဢၼ်ၼႆႉၵွၼ်ႇ။ ပဵၼ်တီႈၵႂႃႇလႆႈ 100 မိူင်းၼႆႉ ဢမ်ႇတွင်ႈတေႃႇဝီႇသႃႇၼႆႉ။ မိူင်းလႂ် ပီႈၼွင်ႉႁဝ်း ထတ်းတူၺ်းလူး ဝူၼ်ႉတူၺ်းလူး။ သိင်ႇၵပူဝ်ႇၶႃႈ။ မိူင်း ၽႂ်တီႈလႆႈမီးသၼ်ၶျၢတ်ႈသိင်ႇၵပူဝ်ႇ လႆႈမီးဝတ်ႉသိင်ႇၵပူဝ်ႇၼႆႉ ၶဝ်ႈလႆႈတႃႇ 100 မိူင်း ဢမ်ႇတွင်ႈၶေႃဝီႇသႃႇ။ ဢမ်ႇတွင်ႈၶေႃဝီႇသႃႇၼေႃႈ။ ၶိုၼ်ႈယႂ်ႇမႂ်ႇသုင် သိင်ႇၵပူဝ်ႇၼႆႉၼႃႇ။ ၶႃႈႁႅင်းလႄႈ ၶႃႈႁူႉၼႆ ၵဵဝ်ႇၵပ်းလွင်ႈၵၢၼ်ၸႂ်ႉၽၢတ်ႉသပွတ်ႉ ၵၢၼ်ၸႂ်ႉၼႂ်းတႄႇလဝတ်ႉတႄႇလမိူင်းၼႆႉၼေႃႈ။ ပေႃးၶႃႈၵေႃႈ ႁဵတ်းၵၢၼ်တၢၼ်ႈ ပဵၼ်လူင်းရႅမ်းမႃးၼေႃႈ ၶႃႈႁဝ်း ၶွၼ်ႈၶၢင်ႈတေလႆႈႁူႉ ၼႃႇ။ ၼႂ်းသိင်ႇၵပူဝ်ႇၼႆႉ တွင်ႈမီးၵႃႈၶၼ်။ မီးၵႃႈ 1 တွၼ်ႇ ၶဝ်လႆႈ 25 ဝၢတ်ႇ ငိုၼ်းထႆးၼႆႉၵႃႈ။ လႆႈ 25 ဝၢတ်ႇ ငိုၼ်းထႆးၵွၼ်ႇၼႃႇ။ ၵျႃႉလိူဝ်ငိုၼ်းထေႇပႃးၼႃႇ။ တွၼ်ႇလႃႇသိင်ႇၵပူဝ်ႇဢႃႈ ၼႆႉၼႃႇ။ ငိုၼ်းထေႇၼႆႉ 1 ယွၼ်ႇၼႆႉၼႃႇ လႆႈငိုၼ်းထႆး 5 ဝၢတ်ႇ။ ဢေႃႈ ငိုၼ်းသိင်ႇၵပူဝ်ႇ ၼႆႉ လႆႈ 25။ ငိုၼ်းၶိုၼ်ႈယႂ်ႇ ငိုၼ်းသိင်ႇၵပူဝ်ႇဢႃႈ ၸႃႉၼႃႇ။ ပဵၼ်ၼွင်ႉငိုၼ်းဢၼ်ၼၼ်ႉဢိတ်းၼေႃႈ။ ၼွင်ႉငိုၼ်းဢမေႇရိၵၢၼ်ႇဢိတ်းၼိုင်ႈ။ ဢေႃႈ တႄႇပေႃးပဵၼ်ဝႃႈ ငိုၼ်းဢၼ်မၼ်းတေမီးၵႃႈၶၼ်လႄႈ မီးတၢမ်ႇၽူဝ်းတီႈသုတ်း ၼႂ်းၵမ်ႇၽႃႇၼႆႉတႄႉတႄႉ ငိုၼ်းဢၼ်တႄႉတႄႉပဵၼ် ယူႇရူဝ်ႇ။ ဢေႃႈ ယူႇရူဝ်ႇၼေႃႈ။ ယူႇရူဝ်ႇၼႆႉ မၼ်းယႂ်ႇ ယႂ်ႇလိူဝ်ဢမေႇရိၵၢၼ်ႇၼေႃႈ။ ဢမေႇရိၵၢၼ်ႇထႅင်ႈၼေႃႈ ယူႇရူဝ်ႇဢႃႈ။ ဢေႃႈ ငိုၼ်းယူႇရူဝ်ႇၼႃႇ ႁူႉသိုၵ်းဝႃႈ 1 ယူႇရူဝ်ႇ မိူဝ်ႈလႂ်ၼႃႇ 1 ယူႇရူဝ်ႇၼႆႉ လႆႈပဵၼ် 10 ယူႇရူဝ်ႇ ဝၼ်းၼၼ်ႉ လႆႈ 10 ဝၢတ်ႇဢႃႈ လႆႈ 700 ပၢႆဢႃႈ။ 10 ဝၢတ်ႇၼၼ်ႉ လႆႈ 700 ပၢႆ။ 700 ပၢႆ ငိုၼ်းထႆးဢႃႈ။ ဢိူဝ်ႈ ပေႃးၼႆတႄႉ 1 ယူႇရူဝ်ႇၼႆႉ လႄႈ ပေႃးပဵၼ် 10 တွၼ်ႇ ပေႃးပဵၼ် 10 တွၼ်ႇ ၶွင်ဢမေႇရိၵၢၼ်ႇလႃႇ။ ႁႃႉ ပႃး ပေႃးပဵၼ် 10 တွၼ်ႇ ၶွင်ဢမေႇရိၵၢၼ်ႇဢႃႈ 10 တွၼ်ႇလႃႇၼႆႉ မၼ်းလႆႈယူႇ 350။ ဢိူဝ်ႈ ၵႃႈၼၼ်ႉၵူၺ်း။ ဢၼ်ၼၼ်ႉလႄႈ 700 ပၢႆ။ ဢၼ်ၼၼ်ႉ 700 ပၢႆ။ တႄႉဝႃႈ ၵႃႈတႄႉ ၸႃႉၼႃႇ။ ဢိူဝ်ႈ ၵမ်းၼႆႉ ႁဝ်းမႃးလိူမ်ႈတွၼ်ႈၶိုၼ်းတီႈ ၶွမ်ႇမိဝ်ႇၼိတ်ႉလႄႈ တီႇမူဝ်ႇၶရေႇသီႇ။ ဢေႃႈ တေႃႇ ၸၢၵ်ႇ ပရႃႉၸႃႇထိပတႆးလႄႈ ၶွမ်ႇမိဝ်ႇၼိတ်ႉ။ ၸႂ်ႈဢေႃႈ။ ပရႃႉၸႃႇထိပတႆးၼႆႉ မၼ်းလီၼေႃႈ။ ဢေႃႈ မၼ်းလီတႄႉလီဝႃႈၶႃႈ ပီႈၼွင်ႉႁဝ်းၶဝ်။ ပေႃးဝႃႈၽႂ်ပေႉၼႆၵေႃႈ ၶိုၼ်ႈမႃး။ မႂ်ႇသုင်ၶႃႈ ဢေႃႈ မႂ်ႇသုင်ၶႃႈ မႂ်ႇသုင်တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ။ သႃႇဝီႇၽတ်ႉၼႆႉ သႃႇဝီႇၽႃႇ သႃႇဝီႇၽႃႇ ဢိၼ်းသႅင်ၶႃႈၼေႃႈ။ သႅင် ယိၼ်းၸူမ်းၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းႁဝ်း။ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး လႄႈ တဵၵ်းသပ်ႉသၶရၢႆႉ ပၼ်တၢင်းၶျွင်ႈယူႇထုပ်ႉ သေၵမ်းၼႆၶႃႈၼေႃႈ။ ၵမ်းၼႆႉၼႆ ဢၼ်ၽၵ်ႉဢၼ်ၼႆႉ မၼ်းႁဵတ်းဢမ်ႇလီ ပေႃးထႅင်ႈ 4 ပီမႃး ပိူၼ်ႈတေဢမ်ႇလိူၵ်ႈမၼ်း။ တေဢမ်ႇလိူၵ်ႈယဝ်ႉ။ ပိူၼ်ႈတေၵႂႃႇလိူၵ်ႈဢၼ်တၢင်ႇၽၵ်ႉၶိုၼ်ႈမႃး ထႅင်ႈ ၶိုၼ်ႈမႃးထႅင်ႈၼႆ မၼ်းတေဢမ်ႇလႆႈပဵၼ်ၽူႈၼမ်းႁူဝ်ႁွၵ်ႇႁူဝ်သႃႇၵႂႃႇ မၼ်းတေမႃးၶွမ်ႇမိဝ်ႇၼိတ်ႉ ၶွမ်ႇမိဝ်ႇၼိတ်ႉၼၼ်ႉဢမ်ႇလႆႈ။ ပေႃးဝႃႈၵူၼ်းၵေႃႉၼၼ်ႉ တေၶိုၼ်ႈမႃးပဵၼ်ယႂ်ႇဝႃႈၼႆ တႄႉမၼ်းလၵ်ႉပွႆႇၵူၼ်းမႃးၵႂႃႇႁႅမ်ပႅတ်ႈယဝ်ႉ။ မၼ်းၶၢႆႉၶၢႆႉမိူၼ်ပၢၼ်ၸဝ်ႈၶုၼ်ႁေႃၶမ်း မိူဝ်ႈၵူႈပွၵ်ႈဝႆႉၵဝ်ႇ။ ပၢၼ်ၸဝ်ႈၶုၼ်ႁေႃၶမ်း မိူဝ်ႈၵူႈပွၵ်ႈၼႆႉ ၽႂ်တေဢမ်ႇလႆႈမႃးပဵၼ်ၼႃႇ။ တေဢမ်ႇလႆႈမႃးပဵၼ်ငၢႆႈ။ မၼ်းတေလႆႈပဵၼ်တေႃႇၸူဝ်ႈ လႆႈပဵၼ်တေႃႇၸူဝ်ႈသၢၵ်ႈ။ ၶၼၢတ်ႈလုၵ်ႈမႃးလၢင်းမၼ်းၼႆႉမႃး ပေႃးမၼ်းတၢႆၵႂႃႇ လုၵ်ႈလၢင်းမၼ်းမီးသွင်သၢမ်ၵေႃႉ ပီႈၼွင်ႉၼၼ်ႉ မႅၼ်ႈၵၼ်ၼေႃႈ။ ႁိမ်ႁၢင်ႈႁိမ်ႁေႃၵၼ် ၶႃႈၵၼ် ၽၼ်းၵၼ် ၵႅင်ႈၵၼ်ထႅင်ႈၼၼ်ႉၼႃႇ။ မိူင်းတီႇမူဝ်ႇၶရေႇသီႇၼႆႉ မၼ်းလီ ၵူၺ်းၵႃႈဝႃႈ မိူင်းယူးရူပ်ႉၼႆႉ ပဵၼ်မိူင်းတီႇမူဝ်ႇၶရေႇသီႇၼေႃႈ။ မိူင်းယူးရူပ်ႉ။ ယဝ်ႉၵေႃႈ မိူင်းရတ်ႉသျႃးၼႆႉ ပဵၼ်ၶွမ်ႇမိဝ်ႇၼိတ်ႉ။ ၶွမ်ႇမိဝ်ႇၼိတ်ႉ။ ယူႇၶရဵၼ်းၼႆႉ ယူႇၼႂ်းဝူင်ႈၵၢင်မၼ်း။ ယူႇၶရဵၼ်းၼႆႉၵေႃႈ ယႅၵ်ႈဢွၵ်ႇမႃးၸၢၵ်ႇရတ်ႉသျႃးၼၼ်ႉလႄႈ။ ပဵၼ်ပရထဵတ်ႈ ပိူၼ်ႈႁွင်ႉဝႃႈဢီႈသင်ဢႃႈ။ ပရထဵတ်ႈပဵၼ် ပဵၼ်ၶၼ်ၵၢင်မၼ်းၼၼ်ႉၼႃႇ။ ႁႂ်ႈၵၢၼ် ပိူၼ်ႈႁွင်ႉဝႃႈ ၵၢၼ်ၸူၼ်း။ ၵၢၼ်ၸူၼ်း။ ပရထဵတ်ႈၵၢၼ်ၸူၼ်း။ ၵၢၼ်ၸူၼ်း။ ၵမ်းၼႆႉ ယူႇၶရဵၼ်းၼႆႉ ပရထႃးၼႃးထိပတီး ၸႄႇလႅၼ်ႇသၵီးၼႆႉသမ်ႉ ၶႂ်ႈၶဝ်ႈႁူမ်ႈၼႃႇတူဝ်ႇ။ ၶႂ်ႈႁူမ်ႈၼႃႇတူဝ်ႇ။ ၶႂ်ႈၶဝ်ႈႁူမ်ႈယူးရူပ်ႉ။ ၸႂ်ႈ။ ၵမ်းၼႆႉ ဢၼ်ပဵၼ် ပူႇတိၼ်ႇ ပူႇတိၼ်ႇၼႆႉၶႃႈ။ ပရထႃးၼႃးထိပတီး ရတ်ႉသျႃးၼႆႉသမ်ႉ ၶႂ်ႈပၼ်ၶဝ်ႈ။ ၶႂ်ႈပၼ်ၶဝ်ႈ။ တႄႇမၼ်း ၸိင်ႇၸိင်ႇ ၸိူဝ်ႉသၢႆမႃးၸၢၵ်ႇရတ်ႉသျႃးၼၼ်ႉလႄႈ။ ရတ်ႉသျႃးၵဝ်ႇ။ တႄႇဝႃႈမၼ်းႁမ်ႉ ပိူၼ်ႈႁမ်ႉၵဵဝ်ႇ ဢၼ်ၼၼ်ႉ ရပူပ်ႇမၼ်း။ ၸိူင်ႉရပူပ်ႇမၼ်း ရပူပ်ႇၶွမ်ႇမိဝ်ႇၼိတ်ႉ။ ၶွမ်ႇမိဝ်ႇၼိတ်ႉ။ တႄႇဝႃႈ ယူႇၶရဵၼ်းၼႆႉ ပိူၼ်ႈယႅၵ်ႈဢေႇၵရၢတ်ႈဢွၵ်ႇမႃး။ ဢွၵ်ႇမႃးယဝ်ႉ။ ၵမ်းၼႆႉ ပူႇတိၼ်ႇၼႆႉၵေႃႈ ၶႂ်ႈႁႂ်ႈယူႇၶရဵၼ်းၼႆႉ ယူႇတႂ်ႈဢေႃးၸႃႇဢႃႇၼႃႇမၼ်း။ ၶႂ်ႈႁႂ်ႈယူႇတႂ်ႈဢိတ်ႉထိၽူၼ်းမၼ်း။ ဢိတ်ႉထိၽူၼ်းၶွင်မၼ်း။ မၼ်းသမ်ႉၶႂ်ႈယူႇ မၼ်းၶႂ်ႈ ၶႂ်ႈယႅၵ်ႈဢွၵ်ႇမႃး ဢိတ်ႉထိ ၽူၼ်းၶွင်ဢမေႇရိၵၢၼ်ႇ။ ဢမေႇရိၵၢၼ်ႇ ၶဝ်ႈတင်း ယၢၵ်ႇၶဝ်ႈတင်းၼႃႇတူဝ်ႇ။ ၵွပ်ႈၼၼ်လႄႈ ပူႇတိၼ်ႇၼႆႉၵေႃႈ သူင်ႇဢဵၼ်ႁႅင်းသိုၵ်းၶဝ်ႈမႃး ၶဝ်ႈမႃးတိုၵ်း။ မိူဝ်ႈတႄႇၼႆႉၵေႃႈဝႃႈ ၽိုၵ်းၽွၼ်ႉၵၢၼ်သိုၵ်းၵၼ်။ ၸႂ်ႈ။ သွမ်ႈရူပ်း သွမ်ႈရူပ်းၼႆႉ သွမ်ႈရူပ်းယူဝ်းယူဝ်း ယိုဝ်းၶဝ်ႈမႃးတႄႉၼၼ်ႉၼႃႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်။ ဢေႃႈ ၶတ်းၸႂ်တႃႇၼႃႈႁိူၼ်းၸူဝ်ႈၶၢဝ်းၵဵင်းမႂ်ႇ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ၶတ်းၸႂ်တႃႇၼႃႈႁိူၼ်းၸူဝ်ႈၶၢဝ်းၵဵင်းမႂ်ႇၶႃႈၼေႃႈ။ မႂ်ႇသုင်တီႈထၵ်ႉထၢႆၶဝ်ႈမႃးၼႆႉ မႂ်ႇသုင်ၶႃႈၼႃႈ ပီႈၼွင်ႉၶႃႈၼေႃႈ။ ယိၼ်းၸူမ်း ၸၢႆးဝၼ်း။ ၵမ်းၼႆႉၼႆ မိူဝ်ႈၸႃႉၼႆႉ မိူင်းလွပ်ႈလွပ်ႈရတ်ႉသျႃးၼႆႉ မိူၼ်ၸိူင်ႉၼင်ႇဝႃႈ မိူင်းသင် မိူင်းသိင် မိူင်းဢွၼ်ႇ မိူင်းဢိတ်း မိူင်းၶဝ်ႈၼႃႈတူဝ်ႈပဵၼ်မူတ်းယဝ်ႉ။ ၶဝ်ႈၼႃႈတူဝ်ႈပဵၼ်မူတ်းယဝ်ႉ။ မၼ်းပဵၼ်မီးတႆးၵေႃႉ မီး မၼ်းပွႆႇတူတ်ႇလဵဝ်ၵေႃႉလဵဝ်ၼႃႇ။ မၼ်းၶိုၼ်ႈမိူင်းဢီႈသင်ၼႆႉၼၼ်ႉ ဢၼ်တၢင်းၼိူဝ်ပုၼ်ႉၼႃႇ ပႄႇလႃႇရုတ်ႉ။ ပႄႇလႃႇရုတ်ႉ။ ဢၼ်လႆႈၶဝ်ႈၼႃႈတူဝ်ႈၼႆႉ ၶိုၼ်ႈပႄႇလႃႇရုတ်ႉလႄႈ တင်းမိူင်းယူႇၶရဵၼ်းၵူၺ်း။ ယူႇၶရဵၼ်းၵူၺ်း။ မိူင်းၾိၼ်ႇလႅၼ်ႇၵေႃႈ ၶဝ်ႈၵႂႃႇၵေႃႈမႃး။ မိူင်းၾိၼ်ႇလႅၼ်ႇၶဝ်ႈ။ သဝီႇတဵၼ်ႇၵေႃႈၶဝ်ႈ။ ပူႇလႅၼ်ႇ ပူႇလႅၼ်ႇၶဝ်ႈၼေႃႈ။ ပူႇလႅၼ်ႇၼႆႉ ၶဝ်ႈႁိုင်ဢႃႈ။ ၶဝ်ႈႁိုင်ဢႃႈ။ မိူဝ်ႈၵွၼ်ႇၼႆႉ မၼ်းတေမီးယူႇ မိူင်းပႄႇလႃႇရုတ်ႉၼေႃႈ၊ မိူင်းယူႇၶရဵၼ်း၊ မိူင်းသဝီႇတဵၼ်ႇ၊ သဝီႇတဵၼ်ႇ၊ မိူင်းၾိၼ်ႇလႅၼ်ႇ။ ၾိၼ်ႇလႅၼ်ႇ။ ၵမ်းၼႆႉ ၽိူဝ်ႇဝႃႈ ရတ်ႉသျႃးၼႆႉ မႃးယိုဝ်းမိူင်းယူႇၶရဵၼ်းၼေႃႈ၊ ဢေႃႈ ၾိၼ်ႇလႅၼ်ႇၼႆႉ သဝီႇတဵၼ်ႇၼႆႉ ၵူဝ်ရတ်ႉသျႃးၼေႃႈ။ ၵူဝ်ရတ်ႉသျႃး။ ၼႆႉ ၵျွၵ်ႉၶဝ်ၵႂႃႇ ၵျွၵ်ႉၶဝ်ၵႂႃႇၼႂ်းၼႃႈတူဝ်ႈ ပေႃးဝႃႈ ၶဝ်ၵႂႃႇၼႂ်းၼႃႈတူဝ်ႈၼႆႉ ၼႂ်းမၢတ်ႈတႃ 5 ၶွင်ၶဝ်ၼၼ်ႉၼႃႇ ထၢင်ႇၸိူဝ်ႉဝႃႈ ရတ်ႉသျႃးၼႆႉ မႃးယိုဝ်းမိူင်းလႂ်မိူင်းၼိုင်ႈ ၼႃႇ မႃးလုၵ်ႉလၢမ်းမိူင်းလႂ်မိူင်းၼိုင်ႈၼၼ်ႉၼႃႇ။ ဢဝ် 30 ပရထဵတ်ႈၼႆႉ ႁၢႆဢႃႈ။ ၸွႆႈၵၼ်မူတ်း။ ၸွႆႈၵၼ်မူတ်းဢႃႈ။ ၼၼ်ႉၼႃႇ ထၢင်ႇၸိူဝ်ႉဝႃႈ ရတ်ႉသျႃးၼႆႉ ယိုဝ်းမိူင်းလႂ်မိူင်းၼိုင်ႈ ၼႂ်းၶွင်ၼႃႈတူဝ်ႈၼႆႉ ၶဝ်တေယိုဝ်းၸွႆႈၵၼ်ၶႃႈၼေႃႈ။ ပေႃးဝႃႈ ၵၢၼ်တီႈၶဝ်ႈပႆပဵၼ်ၼႃႈတူဝ်ႈၼႆႉ မၼ်းသင်ပဵၼ်သင်ၵေႃႈ ပဵၼ်သမႃႇၶျိၵ်ႉၶွင်ၼႃႈတူဝ်ႈယဝ်ႉ။ ဢမ်ႇဝႃႈမိူင်းလႂ်မိူင်းၼိုင်ႈၼၼ်ႉ ပေႃးလႆႈမႃး ၶဝ်ႈမႃးတိုၵ်း မႃးယႃႉမႃးၵဝ်းၼႆႉ ပွင်ႇဝႃႈ 30 ၵႂႃႇမိူင်းၼႆႉ ၼႃႈတူဝ်ႈၼႆႉ ႁူမ်ႈဢဵၼ်ႁႅင်းၶႃႈၼႃႇ ၸတ်းၵၢၼ်။ ၵမ်းၼႆႉ ရတ်ႉသျႃးၼႆႉ မႃးယိုဝ်းမိူင်းယူႇၶရဵၼ်းၼႃႇ။ ဢေႃႈ မိူဝ်ႈၵွၼ်ႇၼႆႉ ယူႇၶရဵၼ်းၼႆႉ ယွၼ်းတႄႇ ၶီႇပၼႃးဝုတ်ႉ ၶီႇပၼႃးဝုတ်ႉ တၢင်းဢမေႇရိၵၢၼ်ႇ ဢဝ်မႃးလႄႈ ဢဝ်မႃးလႄႈ ၼႆႉ ၸႄႈလႅၼ်ႇသၵီးၼႆႉ ၵႂႃႇၵူႈပရထဵတ်ႈ ၵူႈမိူင်းၼေႃႈ ၼႂ်းယူးရူပ်ႉၼႆႉ ဢမေႇရိၵၢၼ်ႇၵေႃႈ ယွၼ်းတၢင်းၸွႆႈထႅမ်ပိူၼ်ႈ ပေႃးပိူဝ်ႈၼႃႈမၼ်းၼေႃႈ။ တႄႇဝႃႈ မိူဝ်ႈပၢၼ် ၸူဝ်ႇပၢႆႇတဵၼ်ႇၼေႃႈ ၸူဝ်ႇပၢႆႇတဵၼ်ႇ ပိူၼ်ႈၵေႃႈႁၵ်ႉၸႄႈလႅၼ်ႇသၵီးၼေႃႈ ႁၵ်ႉ ပိူၼ်ႈၵေႃႈ ၸွႆႈမႃး ၸွႆႈမႃး ၽိူဝ်ႇထိုင်မႃးပၢၼ် တူဝ်ႇၼႄႇထရမ်ႉ ဢမ်ႇၸွႆႈ တတ်းၶၢတ်ႇပႅတ်ႈမူတ်း ဢမ်ႇၸွႆႈ ဢမ်ႇၸွႆႈဢမ်ႇႁႂ်ႈမဵဝ်း။ တႃႇပွင်ၼႆႉ ပိတ်းပႅတ်ႈဢိၼ်ႇထႃႇၼႅတ်ႉ ၶွင်မိူင်းယူႇၶရဵၼ်းၼႆႉၵႂႃႇ။ မၼ်းၼၼ်ႉၼႃႇ ပဵၼ်သိုၵ်းတႃမွတ်ႇပႅတ်ႈဢႃႈ ဢမ်ႇၸႂ်ႈၵႂႃႇယိုဝ်းပိူၼ်ႈဢႃႈ ၶီႇပၼႃးဝုတ်ႉမၼ်းၵေႃႈ။ တႄႇပေႃးဝူၼ်ႉလႆႈၼႆႉၼႃႇ တင်ႈတႄႇၶုၼ်တူဝ်ႇၼႄႇထရမ်ႉ ၶိုၼ်ႈမႃးပဵၼ် ၶိုၼ်ႈပရထႃးၼႃးထိပတီး ၶွင်သႁရတ်ႉၼႆႉၼႃႇ ဢမ်ႇမီးၵၢၼ်ၸွႆႈလိူဝ်ယူႇၶရဵၼ်းတႄႉတႄႉၼႃႇ။ တႄႇယူႇၶရဵၼ်းၼၼ်ႉ လႆႈဝႃႈ ယိုၼ်းၼိူဝ်ၶႅင်ႈၶႃတူဝ်ၵဝ်ႇၼႆႉ မၼ်ႈတႄႉၶႃႈၼႃႇ။ ႁဵတ်းမႃး မီးၶၢဝ်ႇမႃးဝႃႈ ယူႇၶရဵၼ်းၼႆႉ မၼ်းၶႂ်ႈၼိူဝ်ၵႂႃႇရတ်ႉသျႃးၽွင်ႈ ၵမ်းၼႆႉ။ ၶဝ်မႃးၽလိတ်ႉတူၼ်းၼႆႉ ၽလိတ်ႉတူၼ်းၼႆႉ ဢၼ်တႃႇမဵဝ်းၼႆႉ ၽႃႇမိင်ႇၵူဝ်ႇၼေႃႈ။ ၽႃႇမိင်ႇၵူဝ်ႇ ၽႃႇမိင်ႇၵူဝ်ႇၼႆႉ ယိုဝ်းၵႂႃႇလႆႈ 1,500 ၵီႇလူဝ်ႇၼႃႇ။ 1,500 ၵီႇလူဝ်ႇၼႃႇ။ ငၢႆႈငၢႆႈ။ ဢူဝ်ႈ ၵႆတႄႉ။ ၸႃႉတႄႉ ၸႃႉဝႃႈ ၶဝ်မႃးရတ်းပႅင်းၼႆႉၼေႃႈ။ ယဝ်ႉၵေႃႈ မၼ်းလႆႈမီးတင်းမိူင်းယူးရူပ်ႉ တီႈပိူၼ်ႈၵဵင်ႇလွင်ႈတူၼ်း လွင်ႈၶီႇပၼႃးဝုတ်ႉၼႆႉၼေႃႈ မႃးသွၼ်ပၼ်ယူႇၶရဵၼ်းၶဝ် မႃးသွၼ်ပၼ်ၶဝ်ႁဵတ်း သွၼ်ၶဝ်ႁဵတ်း ယဝ်ႉၵေႃႈ တူပ်းထႆႇမိူင်းရတ်ႉသျႃး ၵမ်းၼႆႉ မိူဝ်ႈလဵဝ်ၼႆႉ ၼိုင်ႈလိူၼ်ၼႆႉ ၶဝ်ၽလိတ်ႉတူၼ်းၼႆႉ 330,000 လမ်း။ ၼၼ်ႉ တေႃႇလိူၼ်ၼႃႇ။ မိူဝ်ႈပူၼ်ႉမႃး 4-5 ဝၼ်းၼႆႉၼႃႇ ယူႇၶရဵၼ်းၼႆႉ ပွႆႇတရူၼ်းၼႆႉၵႂႃႇ 500 လမ်း လွပ်ႈလွပ်ႈမိူင်းမွတ်ႉသၵူဝ်ႇၼႆႉၼႃႇ။ မွတ်ႉသၵူဝ်ႇ။ ယဝ်ႉၵေႃႈ ၵႂႃႇတၢပ်ႇသထႃႇၼီႇလူတ်ႉၾႆး ၵႂႃႇတၢပ်ႇႁူင်းၵၼ်ႇၼမ်ႉမၼ်း ၶွင်ရတ်ႉသျႃး ၵႂႃႇတၢပ်ႇဢၼ်ႁူဝ်ၸႂ်ႁူဝ်ၸႂ်ၼၼ်ႉၼႃႇ။ လူင်းၾႆးၾႃႉလႄႈ ႁၢႆ လူင်းၾႆးၾႃႉလႄႈၼႃႇ ဢမ်ႇလိူဝ်။ မိူဝ်ႈလဵဝ်ၼႆႉ ပူႇတိၼ်ႇၼႆႉ ယိၼ်းၵိုတ်းၽိတ်းၶိၼ်ႇၼႅင်ႇဝႃႈ။ ၵိုတ်းၽိတ်းၶိၼ်ႇၼႅင်ႇဝႃႈ။ ၵဝ်ၶႃႈ ႁဵတ်းသင်လႄႈဝႃႈ တိုၵ်းသိုၵ်းယူႇ ယူႇၶရဵၼ်းၼႆႉ ယႃႇပေဝႃႈ ယူႇၶရဵၼ်းဢွၼ်ႇဢႄလႃႈ ယူႇၶရဵၼ်းၶႅၼ်းႁိုဝ် ၶႅၼ်းႁိုဝ် ၵဝ် ၵမ်းၼႆႉ ႁၢမ်ႈပေႃးလႆႈမီးၵၢၼ်လိူၼ်ထၢင်း ၵၢၼ်ၶဝ်ႈမႃးႁႃတင်း သီႇၸိၼ်ႈၽိင်ႇ သီႇၸိၼ်ႈၽိင်ႇ ပိူဝ်ႈတႃႇတေမႃးပိုၵ်ႉသႃႁႃလိုဝ်းၵၼ် ၵဵဝ်ႇၵပ်းလႄႈလွင်ႈ ၼႂ်းမိူင်း ၶႂၢမ်းပဵၼ်ယူႇၶွင်မိူင်းရတ်ႉသျႃးၼၼ်ႉ တီႈလႆႈပဵၼ်ပၢင်တိုၵ်းမႃးယၢဝ်းၼၢၼ်းၼၼ်ႉ တေပႆတိုင်ပၢင် လွင်ႈတီႈၼိုင်ႈတႄႉ ဢၢပ်ႈတေပဵၼ်ၵဵဝ်ႇၵပ်းလူၺ်ႈလွင်ႈၽလင်းငၢၼ်းပၢင်တိုၵ်းၵၼ် ဢၢတ်ႈၸႃႇမီးၵၢၼ်ၶေႃၶႂၢမ်းၸွႆႈလိူဝ် ၼၼ်ႉၵေႃႈ လၢႆလၢႆမဵဝ်းၼႃႇၶႃႈၼေႃႈ။ လၢႆမဵဝ်း ဝႆႉဢုပ်ႇဢူဝ်းၵၼ် လၢႆ လွင်ႈလၢႆမဵဝ်းယူႇ ၼႂ်းမိူင်းၶႄႇၼႆႉ ပေႃးဝႃႈႁႅင်းၶွင်ရတ်ႉသျႃးၼႆႉ ပူႇတိၼ်ႇၼႆႉ မၼ်းလိူမ်ႈဢွၼ်ႇလူင်းၼေႃႈ။ တင်ႈတႄႇမီးပၢင်တိုၵ်းၵၼ်မႃး တႃႇၶၢဝ်းယၢမ်း 5 ပီၵႂႃႇၼေႃႈ တင်းယူႇၶရဵၼ်းၼၼ်ႉၼႃႇ။ ပေႃးမႃးဝူၼ်ႉတီႈယူႇၶရဵၼ်း ရတ်ႉသျႃးၵေႃႈ မၼ်းၶိုဝ်းပရထဵတ်ႈလဵဝ်ၵၼ်ၼၼ်ႉလႄႈ မၼ်းၶႄႈပႅင်ႇယႅၵ်ႈလႅၼ်လိၼ်ဢေႇၵရၢတ်ႈဢွၵ်ႇမႃး လင်ယူႇၶရဵၼ်းၼႆႉၼႃႇ။ တႄႇယူႇၶရဵၼ်း ယၢင်ႇတီႈပီႈၸၢႆးၶမ်းလႃႇႁဝ်းလၢတ်ႈမိူဝ်ႈၵႆႈၼၼ်ႉၼႃႇၼေႃႈ ပိူၼ်ႈၶႂ်ႈမႃးၶဝ်ႈတင်းသမႃႇၶျိၵ်ႉၶွင်ၼႃႇတူဝ်ႇ တႄႇရတ်ႉသျႃး ၶုၼ်ပူႇတိၼ်ႇၼႆႉ ၶႂ်ႈႁႂ်ႈၶဝ်ႈ မီးၶႂၢမ်းႁႄႉႁၢမ်ႈၼၼ်ႉၶႃႈၼေႃႈ။ မၼ်းၵေႃႈလႆႈပဵၼ်ၶေႃႈၶတ်းယႅင်ႈၵၼ်မႃး ၶႂ်ႈယိုဝ်းၶႂ်ႈတိုၵ်းၵၼ်မႃး ႁၢၼ်ႉတေႃႇဝၼ်းမိူဝ်ႈလဵဝ် ၸႂ်ႉၶၢဝ်းယၢမ်း 5 ပီပၢႆၶႃႈၼႃႇ။ ၸႂ်ႈၶႃႈ။ ၵေႃႈၼႂ်းၾင်ႇတဝၼ်းတူၵ်းၼႃႇ မၼ်းမီးလွင်ႈၵၢၼ်ယိုဝ်းၵၼ်ၼႃႇ ဝႃႈတင်းရတ်ႉသျႃး ယူႇၶရဵၼ်း တႄႇလႅၵ်ႈလႅၵ်ႈၼေႃႈ။ ႁဝ်းဝႃႈ 5 ပီမႃး ၽၢႆႇၼႂ်း 5 ပီမႃးၼႆႉၵွၼ်ႇ မၼ်းမီးတင်းယူႇၶရဵၼ်း ရတ်ႉသျႃးၼေႃႈ။ ၵေႃႈလႆႈတေႃႇမႃးထႅင်ႈဢမေႇရိၵၢၼ်ႇလႃႇ ဢမေႇရိၵၢၼ်ႇ လႄႈမႃးဢိတ်ႇသရေး ၼၼ်ႉလႄႈ မၼ်းၵေႃႈလႆႈပဵၼ်ပၢင်တိုၵ်းၵၼ်ၼေႃႈ ႁဵတ်းႁႂ်ႈၵူႈၸိူဝ်ႉၵူႈမဵဝ်း ၶွင်ၸႂ်ႉၶွင်သွႆ ၼမ်ႉမုင်းၼမ်ႉမၼ်း ၽႅင်းၼႃႇ ၼမ်ႉမၼ်းလူတ်ႉမၼ်းၵႃးၼႃႇ မၼ်းမီး ၵႃႈၶၼ်မၼ်းၶိုၼ်ႈ ၵႃႈၶၼ်မၼ်းၶိုၼ်ႈ မၢင်သင်ပဵင်းၵေႃႈ ႁူဝ်ၸႂ်သမ်ၶၼ်ၼေႃႈ မၼ်းၵေႃႈယူႇတၢင်းဢီႇရၢၼ်းၼၼ်ႉၼႃႇ။ မိူဝ်ႈလဵဝ်ၼႆႉ ၶႃႈတိူမ်းၼမ်ႉမၼ်းလူတ်ႉ 500 ၼႆႉ ပဵင်းၶႃႈတိူမ်း 300 ဝႃႈၼၼ်ၼႃႇ။ တီႈၼႆႈ ဢၼ်ၼၼ်ႉ သင်ၵေႇၶႃႈၼၼ်ႉၼႃႇ လူတ်ႉတိမ်းၼၼ်ႉ လုၼ်ႈၵဝ်ႇၼႃႇ။ ပၵတိၼႆႉ ၶႃႈတိူမ်းၼႆႉ 100 ၼႆႉ တဵမ်တီႈတဵမ်ထၢင်ဢႅတ်ႉလူၺ်ႈ။ ၶႃႈမႃးတိူမ်းၼႆႉ မိူဝ်ႈဝႃးၼႆႉ ၵူႈပွၵ်ႈၼႃႇ ၶႃႈတိူမ်း 50 ဝၢတ်ႇၼႆႉ ယင်းၶိုင်ႈထၢင်ၼေႃႈ။ ၶႃႈမႃးတိူမ်း 50 ဝၢတ်ႇၼႃႇ တႄႉတႄႉ မႃးမႄႈၵူၼ်ႈထၢင်မႃးဢိတ်းၼႆႉ ၶႃႈပေႃးလၢတ်ႈယဝ်ႉ ၸဝ်ႈပမ်ႉၼမ်ႉမၼ်းၼေႃႈ ဢၢႆႈၽၼၵ်ႉငၢၼ်းၼၼ်ႉ ဢူဝ်ႈ တိူမ်းၼႆႉ ၼႆႉ တီႈၵႂၢင်လႂ်ၼႆႉ ၵႂၢမ်းပူၼ်ႉ 5 ၵီႇလူဝ်ႇၼႆႉ တိူမ်း 50 ၼႆႉ ၵူႈတိူမ်းၼႆႉ 50 ၼႆႉ ၵႂၢမ်းလႂ်ၵူႈတၢင်းၼႆႉၼေႃႈ။ ဢဝ်ၶႆႈၶူဝ်ၶႃႈၼႆဝႃႈ မၼ်းၵႃႈတီႈၼႃႇ ၼမ်ႉမၼ်းၼႆႉ ၵွပ်ႈပိူဝ်ႈပဵၼ်ၸိူင်ႉၼၼ်လႄႈ ၼမ်ႉမၼ်းၼႆႉ မၼ်းၽႅင်းၶိုၼ်ႈမႃး ပိူဝ်ႈၸိူင်ႉႁိုဝ် မၼ်းၸႂ်ႈဝႃႈ မိူင်းထႆးၶိုၼ်ႈၵူၺ်း။ ဢေႃႈ မႂ်ႇသုင်ၶႃႈ မႂ်ႇ သုင်ၶႃႈ မႂ်ႇသုင် ၼႆႉ ၶူးၼၢင်းထူၺ်းလၢဝ်ႁဝ်း ပိူၼ်ႈမႃးပၼ်ႁႅင်းႁဝ်း။ ဢေႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ၶူးၼၢင်းထူၺ်းလၢဝ်ၶႃႈၼေႃႈ။ ၽၢၵ်ႇၼိူဝ်ႉၽၢၵ်ႇတူဝ် ၽၢၵ်ႇၶျွင်ႈၶွင်ၶႃႈ ပွင်ၶျွင်ႈမႂ်ႇ ၶျွင်ႈထမ်းဢႃႁၢၼ်ပိုၼ်ႉဝၢၼ်ႈၵူၼ်းတႆး လႄႈၵေႃႈ ပဵၼ်ၶျွင်ႈပႅပ်ႇၼႅဝ်းဢေႇၵလၵ်ႉ ၶွင်ပီႈၼွင်ႉၸၢဝ်းတႆးႁဝ်းၼႆႉၶႃႈၼေႃႈ။ လႄႈၵေႃႈ မီးတင်းၶျွင်ႈမႂ်ႇ တီႈၵေႃႈပိုတ်ႇၶိုၼ်ႈမႃး တီႈၶျွင်ႈသွင် ၵဵဝ်ႇၵပ်းလႄႈ လွင်ႈၵၢၼ်ငၢဝ်းၶၢဝ်ႇ ငၢဝ်းၶိုၵ်ႉတွၼ်းၼႆႉ တင်းၶျွင်ႈပီႈၸၢႆးၶမ်းလၢဝ် တႆးဢၢၼ်ႇၶၢဝ်ႇ တႆးလတ်းသၢၼ် လႄႈ ၶျွင်ႈၶွင်ၶႃႈ ဢၢၼ်ႇၶၢဝ်ႇငၢဝ်းၵူႈလွင်ႈ ၵဵဝ်ႇၵပ်းလႄႈ လွင်ႈၶၢဝ်ႇၼွၵ်ႈမိူင်းၼႂ်းမိူင်းၼႆႉၶႃႈၼေႃႈ။ ဢေႃႈၶႃႈ။ လႄႈ ပိုတ်ႇၶျွင်ႈမႃးမႂ်ႇ ၽၢၵ်ႇၶဝ်ႈမႃးပဵၼ်ဢဵၼ်ပဵၼ်ႁႅင်းၵၼ်ၶႃႈ ပဵၼ် FC ၶွင်ၶႃႈၽွင်ႈၼႆၶႃႈၼေႃႈ။ ၼင်ႇႁိုဝ်ပေႃးတေမီးႁႅင်းၸႂ် တႃႇတေႁဵတ်းၵၢၼ်ၶၢဝ်ႇၵၢၼ်ငၢဝ်းႁဝ်းၶႃႈၵႂႃႇၼႆၼေႃႈ။ ဢေႃႈ မၼ်းၶႃႈ။ ယႃႇပေလိုမ်းတဵၵ်းလၢႆႉ လႄႈ တဵၵ်းသျႄး တဵၵ်းသပ်ႉသၶရၢႆႉ ပၼ်သေၵမ်းၼႆၶႃႈၼေႃႈ။ ယိၼ်းၸူမ်းၶႃႈ။ ဢမ်ႇတဵၵ်းသျႄးၵေႃႈ ယႃႇပေလိုမ်းတဵၵ်းသပ်ႉသၶရၢႆႉပၼ်ၼႆၶႃႈၼေႃႈ။ ဢေႃႈၶႃႈ။ ႁိင်ႇသၢမ်ဢၼ်ၼၼ်ႉၶႃႈၼေႃႈ။ ႁိင်ႇသၢမ်ဢၼ်ၶႃႈ။ ပေႃးတဵၵ်းပုပ်ႉၼႆ ႁိင်ႇမၼ်းတေၶိုၼ်ႈမႃးသၢမ်ဢၼ်ၼၼ်ႉၼေႃႈ။ ဢေႃႈ လႄႈၵေႃႈတဵၵ်းဝႃႈတူဝ်တၢင်းၼိူဝ်ၼႆႉ ပုပ်ႉၼႆၶႃႈၼႃႇ။ ဢေႃႈ ယဝ်ႉၵေႃႈ ပေႃးႁဝ်းၶႃႈမီးၶၢဝ်ႇငၢဝ်းဢၼ်မႂ်ႇမႂ်ႇၼႆ မၼ်းတေဢပ်ႉတဵတ်ႉပၼ် ဢပ်ႉတဵတ်ႉ ၼႆၵေႃႈ လူင်းပၼ် ပီႈၼွင်ႉႁဝ်းၶဝ် တေလႆႈႁၼ်ၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ယဝ်ႉၵေႃႈ ပိူၼ်ႈပဵၼ်ၵူၼ်းၵဵင်ႇၶႃႈၼႃႇ။ ၼႆႉ ၶူးၼၢင်းထူၺ်းလၢဝ်ၼႆႉ ပိူၼ်ႈပဵၼ်ၶူးသွၼ်ၼေႃႈ။ သုတ်းယွတ်ႈၶႃႈ။ ယဝ်ႉၵေႃႈ ပိူၼ်ႈပဵၼ်တင်း ႁူဝ်ၼႃႈထမ်ႇမသၵ်ႉၵျႃႇလင်ႇၵႃႇ ၽၢႆႇတႆးႁဝ်းၼေႃႈ။ ဢေႃႈ ယဝ်ႉၵေႃႈ ၽၢႆႇႁဵတ်းဢႃႁၢၼ်ၾရင်ႇ။ ဢူဝ်ႈ ၵေႃႈပိူၼ်ႈၵဵင်ႇၼႃႇ မၼ်းပဵၼ်ထမ်ႇမတႃႇၼေႃႈ။ ဢေႃႈ ႁဵတ်းၶၼူမ်ၶဵၵ်ႉ။ ဢေႃႈ ယဝ်ႉၵေႃႈ ႁဵတ်းလၢႆၵူႈၸိူဝ်ႉၵူႈမဵဝ်း။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ပေႃးမီးပၢင်ၵုမ်ၼႆၼေႃႈ ပိူၼ်ႈၵေႃႈမႃးသႃမၢတ်ႈပဵၼ်ၽူႈၵဵဝ်ႇပၢင်လႆႈ ပိူၼ်ႈပဵၼ်ဝိထီၵွၼ်းလႆႈ မၼ်းဢမ်ႇၸႂ်ႈထမ်ႇမတႃႇၼႃႇ။ ၵေႃႈမႃးၼၼ်ႉလႄႈ ၵေႃႈမႃးဝူၼ်ႉၼႂ်းပီႈၼွင်ႉ ၸၢဝ်းၶိူဝ်းတႆးႁဝ်းၼႆႉ တၢင်းႁၢင်ႈလီႁေ တၢင်းၵဵင်ႇႁေၼႆႉ ပိူၼ်ႈႁွင်ႉဝႃႈ ၶူပ်းထူၼ်ႈပၼ်းၸွင်ႇ။ ထုၵ်ႇတွင်ႈၶႃႈ။ โดยเฉพาะที่เป็นวัฒนธรรมของพี่น้องคนไทยเฮาเนาะ ဢေႃႈၶႃႈ ၼွင်ႉၸၢဝ်းတႆးႁဝ်းၼႆႉ ဝႃႈယူႇၵႃႈလႂ် ပၵ်းတီႈလႂ် ဝၢၼ်ႈလႂ် မိူင်းလႂ်ၵေႃႈယဝ်ႉ ယူႇမိူင်းတႆးႁဝ်းၵေႃႈ ယူႇမိူင်းလႂ်ၵေႃႈယဝ်ႉ ဢေႃႈၶႃႈ ความเป็นอยู่ของพี่น้องคนไทยเฮา และเอกลักษณ์ความเป็นไทยเฮาเนาะ เสื้อผ้า ၶူဝ်းၼုင်ႈတၢင်းဝႆႉ ၶွင်တႆးႁဝ်းၼႆႉ ႁဝ်းယူႇၵႃႈလႂ်ၵေႃႈယဝ်ႉၼႃႇ မၼ်းၵေႃႈယူႇၼႂ်းၼိူဝ်ႉလိူတ်ႈ မႃးႁူဝ်ၸႂ် ၽင်ၼႂ်းဢူၵ်းၼႂ်းႁူဝ်ၸႂ်ႁဝ်းတႃႇသေႇၼေႃႈ။ ဢေႃႈၶႃႈ။ ဝႃႈမိူဝ်ႈလႂ်ၵေႃႈယဝ်ႉၼႃႇ ၽၢၵ်ႇပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဝႃႈယူႇတီႈၸမ်တီႈၵႆ FC တင်းပီႈၸၢႆးၶမ်းလႃႇႁဝ်းၵေႃႈ ၵမ်ႈၼမ်လႄႈ တီႈၽၢၼ်ႇမႃး ၶႃႈၵေႃႈဢမ်ႇလႆႈမီးဢူဝ်းၵၢတ်ႇ လႆႈမႃးၶိုၼ်ႈလၢႆႉ ၽၢၼ်ႇတၢင်းၾဵတ်ႉပုၵ်ႉ ၶွင်ပီႈၸၢႆးၶမ်းလႃႇႁဝ်းၼေႃႈ။ ဢေႃႈ မိူဝ်ႈၼႆႉ ပဵၼ်ၶၢင်ႈလႅၵ်ႈၶွင်ၶႃႈၼႃႇၶႃႈ။ ၼၼ်ႉၵေႃႈ တီႈပူၼ်ႉမႃးယူႇ မႄးတႄႇတူဝ်ၶႃႈၵေႃႉလဵဝ်ၵေႃႈ ၾဵတ်ႉပုၵ်ႉၶႃႈၵေႃႈ ဢမ်ႇတွၼ်ႉလၢႆႉ ၶိုၼ်ႈလၢႆႉသူတ်းႁေပွၵ်ႈၼႃႇၶႃႈၼေႃႈ။ မီးပဵၼ်ၶလိပ်ႉပဵၼ်ဝီႇတီႇဢူဝ်ႇလူင်း တႄႇမိူဝ်ႈၼႆႉ ၶၢင်ႈရႅၵ်ႈၶွင်ၶႃႈၼႃႇ တီႈၶႃႈလႆႈမႃးၶိုၼ်ႈလၢႆႉသူတ်းၸွမ်းပီႈၸၢႆးၶမ်းလၢဝ်ႁဝ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ပီႈၸၢႆးၶမ်းလၢဝ်ႁဝ်း ဢမ်ႇၵႃး တင်း FC ၶွင်ပီႈၸၢႆးၶမ်းလၢဝ်ႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉၵႃႈၵေႃႈ ဝၼ်းမိူဝ်ႈၼႆႉ ဝၼ်းၼႆႉ ဝၼ်းထီႉ 23 ဝၼ်း 23 လိူၼ်မေႇ လိူၼ်မေႇၼေႃႈ။ 2026။ 2026 ၼႃႇၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ၶၢဝ်ႇငၢဝ်း ယူႇၶရဵၼ်းႁဝ်းလႄႈ တင်းရတ်ႉသျႃး ပဵၼ်ႁိုဝ်ၽွင်ႈ။ ပႆႇယဝ်ႉ ၼၼ်ႉတႄႉ ပေႃးတေ ပႆႇယဝ်ႉၼေႃႈ။ ပေႃးတေလၢတ်ႈလွင်ႈ ၵမ်းၼႆႉ မိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ ႁိုဝ်ႉႁိူမ်ႈၶိုၼ်ႈမႃးတိၵ်းတိၵ်းၵေႃႈၼေႃႈ။ ၶႅၼ်း ယူႇၶရဵၼ်းၼႆႉ ယဝ်ႉၵေႃႈ ဢီႇရၢၼ်ႇၵေႃႈ ႁိုဝ်ႉႁိူမ်ႈၶိုၼ်ႈမႃး။ မိူဝ်ႈၵွၼ်ႇၼႆႉ မိူဝ်ႈဢိတ်ႇသရေးတင်းဢမေႇရိၵၢၼ်ႇ ပႆႇမႃးယိုဝ်းဢီႇရၢၼ်ႇၼႆႉၼႃႇ ပႆႇမႃးယိုဝ်း ဢီႇရၢၼ်ႇၼႆႉ ၶၢႆတရူၼ်းပၼ် တရူၼ်းသႃႇႁဵတ်ႉၼၼ်ႉၼႃႇ ၸႂ်ႈဢေႃႈ။ ၶၢႆပၼ်ရတ်ႉသျႃးတိၵ်းတိၵ်း ၶၢႆပၼ်ရတ်ႉသျႃး ရတ်ႉသျႃးၼႆႉ ဢဝ်ၵႂႃႇယိုဝ်းသႂ်ႇမိူင်းယူႇၶရဵၼ်းတိၵ်းတိၵ်း မိူင်းယူႇၶရဵၼ်းတိၵ်းတိၵ်း မိူင်းယူႇၶရဵၼ်း ဝႃႈလၢပ်ႈၶႃႈပဵၼ်ၼႃႈၵွင် တႄႇဝႃႈ ၵမ်းၼႆႉ ယူႇၶရဵၼ်း ၼႆႉ ၵမ်းၼႆႉ ယူႇၶရဵၼ်းၼႆႉ မႃးႁဵၼ်းႁူႉဝႃႈ ႁဝ်းတေလႆႈႁိုဝ်ပွင်ၵၼ်ၶိုၼ်း တရူၼ်းၶွင်ဢီႇရၢၼ်ႇ ႁၢမ်ႈပေႃးလႆႈ တင်းဢမေႇရိၵႃႇလႄႈ ဢိတ်ႇသရေး ႁၢမ်ႈပေႃးလႆႈသိူၼ်းတူဝ်မႃး ဢမေႇရိၵႃႇ ပေႃးလႆႈသိူၼ်း ၸႄႇလႅၼ်ႇသၵီႇမႃး မိူဝ်ႈလဵဝ်ၼႆႉ မီးၶၢဝ်ႇမႂ်ႇမႃးထႅင်ႈၼႃႇ မီးၶၢဝ်ႇမႂ်ႇမႃးဝႃႈ ဢၼ်တီႈ ဢယင်ႇၶႃႈၵေႃႈ ဢမေႇရိၵႃႇၼႆႉ တေသူင်ႇဢဵၼ်ႁႅင်းသိုၵ်းၵႂႃႇ 5000 5000 ၵႂႃႇဝႆႉတီႈမိူင်းပူဝ်ႇလႅၼ်ႇ မိူင်းပူဝ်ႇလႅၼ်ႇ တႃႇတေႁႄႉရတ်ႉသျႃး မိူဝ်ႈလဵဝ်ၼႆႉ မိူင်းယူးရူပ်ႉၵေႃႈ ဢုၼ်ႇၸႂ်ၶိုၼ်ႈမႃး ဢုၼ်ႇၸႂ်ၶိုၼ်ႈ မိူဝ်ႈၵွၼ်ႇ တူဝ်ႇၼႄႇထရမ်ႉၼႆႉ တတ်းပႅတ်ႈၶၢတ်ႇ တတ်းၶၢတ်ႇပႅတ်ႈ ၸွႆႈယၢင်ႇၵူႈမဵဝ်းၼႃႇ ၵမ်းၼႆႉ မၼ်းဝႃႈႁိုဝ် ႁင်းမိူင်းယူးရူပ်ႉၼႆႉ ၸွင်ႇႁူႉ သူဢမ်ႇသၢင်ႈဢဵၼ်ႁႅင်းသူၶိုၼ်ႈမႃးႁင်းၵူၺ်း မႃးပႂ်ႉၸႂ်ယႂ်ႇ ပႂ်ႉၸႂ်ယႂ်ႇႁဝ်း ဢမေႇရိၵၢၼ်ႇလႆႈ ၼၼ်ႉၵႃႈ တွင်ႈၶိုၼ်ႈ ပၢတ်ႉၸႅတ်ႉ ငူပ်ႉပမၢၼ်းၶွင်သူ ၶိုၼ်ႈမႃးလႆႈ 5% ၼႆၼေႃႈ။ မိူဝ်ႈၵွၼ်ႇၼႆႉ ၶဝ်ၸႂ်ႉ 2% ၼၼ်ႉၼႃႇ ၸႂ်ႈဢေႃႈ လၢႆးလႆႈၶွင်မိူင်းၶဝ်ၼၼ်ႉ မၼ်းၸႂ်ႉငၢႆႈငၢႆႈၼေႃႈ။ ႁဵတ်းႁႂ်ႈသိုၵ်းမိူင်းယူးရူပ်ႉ ဢွၼ်ႇဢႄ ထၼၽုမ်ႇ ၽုမ်ႇၵႃႈ မႅၼ်ႈယဝ်ႉၶႃႈ။ ၶွပ်ႈၶုၼ်ၶႃႈ မႂ်ႇသုင်ၶႃႈ ၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ်ၼေႃႈ။ ၵမ်းၼႆႉ မၼ်းႁိုဝ်ၵေႃႈ တူဝ်ႇၼႄႇထရမ်ႉၼႆႉဝႃႈ ဢမ်ႇၸွႆႈလိူဝ် ဢမ်ႇၸွႆႈလိူဝ်ယဝ်ႉ ယဝ်ႉ လွင်ႈၸွႆႈလိူဝ်ၵွင်ႈၵၢင်ႇၼၼ်ႉၼၼ်ႉၵေႃႈ တတ်းၶၢတ်ႇပႅတ်ႈမူတ်း ငူပ်ႉပမၢၼ်း ဢၼ်ၸွႆႈလိူဝ်ပိူၼ်ႈတၢင်ႇတၢင်ႇၼၼ်ႉၼႃႇ ၼႂ်းၵမ်ႇၽႃႇၼႆႉၼႃႇ တတ်းမူတ်းဢႃႉ ဢၼ်ၸွမ်းလႅၼ်လိၼ်တႆးထႆး ဢၼ်ပၢင်ႇပၢႆႈၽေးၸိူဝ်းၼၼ်ႉၼႃႇ တတ်းမူတ်းလူးၼႃႇ တူၵ်းၶႃႈတႄႇၸၶၢၼ်း ပၢင်ႇပၢႆႈၽေး မိူင်းတႆး မိူင်းယၢင်း မိူင်းမွၼ်းၸိူဝ်းၼၼ်ႉၼႃႇ မိူဝ်ႈၵူႈပွၵ်ႈ ဢမေႇရိၵႃႇ ၸွႆႈမႃးၼေႃႈ ၸုမ်း UN UN ၸိူဝ်းၼၼ်ႉၼႃႇ ၸွႆႈမႃး ၵူၼ်းယၢၵ်ႈၵူၼ်းၽၢၼ် တူဝ်ႇၼႄႇထရမ်ႉလႄႈတင်း ဢၼ်ၽႂ်ဢၼ်ၼႆႉ ဢၼ်မေႃႁဵတ်းၸရူတ်ႇၶိုၼ်ႈၼိူဝ်ၵၢင်ႁၢဝ်ၼႆႉ ဢၼ်ၼၼ်ႉၵႃႈ ဢီႇလွၼ်ႇမတ်ႉ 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 ၸႂ်ႈ ဢီႇလွၼ်ႇမတ်ႉ ၶႃသွင်ၵေႃႉၼႆႉ မႃးတတ်းပႅတ်ႈ ငူပ်ႉပမၢၼ်း တတ်းပႅတ်ႈ ငူပ်ႉပမၢၼ်းမူတ်းၼႃႇ ယၢပ်ႇၸႂ်ဢႃႈ။ ပဵၼ်ၶႃႈရႃႇၸၵၢၼ် ၶဝ်ၵေႃႈ ပူတ်းဢွၵ်ႇပဵၼ်ၼမ်မႃးၼမ် ပူတ်းဢွၵ်ႇၼမ်ၼႃႇ ၶႃႈရႃႇၸၵၢၼ်ၼႆႉ မၼ်းမႃးပိူင်ငိုၼ်းၼႆႉၼႃႇ ဢၼ်ၸွႆႈထႅမ်မိူင်းယူးရူပ်ႉဢႃႈ မိူင်းယူးၶရဵၼ်းၶဝ် တတ်းပႅတ်ႈၼေႃႈ။ ၵမ်းၼႆႉ တၢင်း ႁႅင်း ဢမေႇရိၵၢၼ်ႇ ထႅင်ႈပၢႆၶႂ်ႈလႆႈထႅင်ႈပရထဵတ်ႈယၢင်ႇၵေႃႈ ဢၼ်ၽၢႆႇၼိူဝ် ဢၼ်တႅၼ်းမၢၵ်ႉ ဢၼ်ၵေႃႈ ႁိမ်းတႅၼ်းမၢၵ်ႉ သဝီႇ တဵၼ်ႇ ၼႃႇ သဝီႇတဵၼ်ႇ ဢမ်ႇၸႂ်ႈ သဝီႇတဵၼ်ႇ ၸႂ်ႈ ႁိမ်းတႅၼ်းမၢၵ်ႉ ပူဝ်ႇ ဢၼ်လႂ်ၼႃႇ ၾိၼ်ႇလႅၼ်ႇၵေႃႈ ဢမ်ႇၸႂ်ႈ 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 မီးထႅင်ႈမိူင်းဢႃႈ ဢမေႇရိၵႃႇၼႆႉ ၶႂ်ႈလႆႈၼႃႇ တီႈႁိမ်းတႅၼ်းမၢၵ်ႉၼႃႇ မႃးၶိဝ်းဢႃႈ ၸႂ်ႈၶိဝ်းပႃႇ ဢမ်ႇၸႂ်ႈ ဢမ်ႇၸႂ်ႈ ၶိဝ်းပႃႇၼႆႉၵေႃႈ ၸႂ်ႈတေလူဝ်ႇၼၼ်ႉၼႃႇ ၶိဝ်းပႃႇၼႆႉ တေပဵၼ်လၢႆးတေႃႇပႆၼႃႇ ၶိဝ်းပႃႇၼႆႉ မၢႆႁူဝ် ဢီႈသင်ၵေႃႈ ၵမ်းၼႆႉ ၶႂ်ႈလႆႈထႅင်ႈမိူင်းၼႆႉ မၼ်းတေပဵၼ် မၼ်းမီးလႄႈ ၵိၼ်းလႅၼ်းၼႆဝႃႈ ၵိၼ်းလႅၼ်း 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 တီႈပဵၼ်ပရထဵတ်ႈတီႈငၢမ်းတီႈသူၺ်ႇတီႈသုတ်းၼႃႇ။ ယဝ်ႉၵေႃႈ သႁရတ်ႉၼႆႉ မၼ်းၶႂ်ႈလႆႈပႃး ၶႅၼ်ႇၼႃႇတႃႇ ၶႅၼ်ႇၼႃႇတႃႇ ၵိၼ်းလႅၼ်း ၸႂ်ႈဢႃႈ။ တၢင်းယူးရူပ်ႉ ပိူၼ်ႈၽွမ်ႉ ပိူၼ်ႈၽွမ်ႉၼႃႇၶႃႈ။ ပိူၼ်ႈဝႃႈဢမ်ႇလႆႈၼႆ ပိူၼ်ႈၵေႃႈသူင်ႇသိုၵ်းမႃးပႆၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ၸႂ်လမ်ပေႇၸႂ် ဢဝ်ပိုတ်ႇထိုင် တူဝ်ႇၼႄႇထရမ်ႉ မႃးပိုတ်ႇပၢင်တိုၵ်း သိုၵ်းၸူးဢီႇရၢၼ်ႇၼႆႉၼႃႇ။ ၵမ်းၼႆႉ ပိုတ်ႇပၢင်တိုၵ်းသိုၵ်းၸူးဢီႇရၢၼ်ႇၼေႃႈ ၼႆ ယွၼ်းတၢင်းၸွႆႈထႅမ်မိူင်းယူးရူပ်ႉဝႃႈ ယွၼ်းတၢင်းၸွႆႈထႅမ် ၼမ်ႉမၼ်းၸိူဝ်းၼႆႉ တၢင်းမိူင်းတႃဝၼ်းဢွၵ်ႇၵၢင်ၼႆႉ ပိူၼ်ႈၶၢႆပၼ်သူ သူၵေႃႈလီမီးသုၼ်ႇမႃးႁေႃႈမႃးလူတ်ႇလႆႈ ဢွၼ်ၵၼ်မႃး မႃးႁူမ်ႈ မႃးႁူမ်ႈ မႃးၸွႆႈ ပိုတ်ႇၶျွင်ႈၶႅပ်ႈႁေႃႈမူတ်း ၶျွင်ႈၶႅပ်ႈႁေႃႈမူတ်းၼႃႇ။ ယွၼ်း ဢမ်ႇၵဵဝ်ႇ မႃးလုၵ်ႈဢႃႈ မႃးၵေႃႈလုၵ်ႈ ၾႆးပၢႆဢမေႇရိၵႃႇၼႃႇ။ တႄႉ ပေႃးဝႃႈမၼ်းႁဵတ်းမိူဝ်ႈလႂ်တၢင်းၵွၼ်ႇ ပေႃးပဵၼ် ပေႃးမႃးဝူၼ်ႉလႆႈၼႃႇ ၶုၼ်တူဝ်ႇၼႄႇထရမ်ႉၼႆႉၼႃႇ ထၢမ်မႃး ပိူၼ်ႈႁွင်ႉဢႃႈ ၵႂၢမ်းထႆးႁွင်ႉ เบ็ดเสร็จ เด็ดขาด ဢႃႈ เบ็ดเสร็จเด็ดขาด တႄႇၶုၼ်ၸူဝ်ႇပၢႆႇတဵၼ်ႇၼႆႉ သင်ပဵၼ်ၵေႃႈ ၶႂၢမ်းၶႅင်ၵႅင်ႇၼႆႉ ဢူၼ်ႈၼိတ်းၼိုင်ႈ ဢူၼ်ႈ တႄႇၶုၼ်တူဝ်ႇၼႄႇထရမ်ႉၼႆႉ ႁၢဝ်ႈၼႃႇ ႁၢဝ်ႈ တႄႇပေႃးမႃး တႄႇဝႃႈ မၼ်းဝႆႉၼႃႈၽီၼႃႈ မၼ်းဝႆႉၼႃႈၽီၼႃႈၵူၼ်း ၵူၼ်းႁဝ်းၼႆႉ ၵၢၼ်ပဵၼ်ၽူႈၼမ်းၼႆႉ မၼ်းတွင်ႈတႅတ်ႈၶၢတ်ႇ တႄႇပေႃးပဵၼ်ၸၢဝ်းၶိူဝ်း ၵူႈၸၢဝ်းၶိူဝ်း ဢၼ်ပဵၼ်မိူင်းဢွၼ်ႇမိူင်းၼေႃႈ ၵူႈၸၢဝ်းၶိူဝ်း ဢၼ်ပဵၼ်မိူင်းဢွၼ်ႇမိူင်းဢိတ်းတႄႉ ဢၢပ်ႈတေဝူၼ်ႉဝႃႈ တူဝ်ႇၼႄႇထရမ်ႉၼႆႉ ပႃႉ ၼၼ်ႉၼႃႇ ယွင်ႇယဝ်ႉ ၸႂ်ႈ တႄႇပေႃးပဵၼ်ၵူၼ်းၼႂ်းမိူင်းဢမေႇရိၵၢၼ်ႇတႄႉတႄႉၼႃႇ ပေႃးၵၢၼ်လဵၼ်ႈလႃႇ လဵပ်ႈႁဵၼ်းတူၺ်းၼႃႇ ၵဵဝ်ႇၵပ်းလွင်ႈၶၢဝ်ႇ ဢၼ်တီႈပၢင်တိုၵ်းၵၼ်ယူႇၼႂ်းမိူင်းဢမေႇရိၵၢၼ်ႇၼႆႉၼႃႇ တင်းဢီႇရၢၼ်ႇ တင်းဢိတ်ႇသရေးၼႆႉၼႃႇ ၵူၼ်းမိူင်းဢမေႇရိၵၢၼ်ႇတႄႉတႄႉ ပိူၼ်ႈတေလိူၵ်ႈၶုၼ်တူဝ်ႇၼႄႇထရမ်ႉ။ ပေႃးဝႃႈ ၶုၼ်တူဝ်ႇၼႄႇထရမ်ႉၼႆႉ ပိူၼ်ႈဢမ်ႇလႆႈႁဵတ်းပၼ် ၸုၼ်ႇတႃႇတူဝ်ၶႂၢမ်းပႃႉၶွင်တူဝ်ၵဝ်ႇၵေႃႉလဵဝ်၊ ပိူၼ်ႈႁဵတ်းပၼ် တူဝ်တႃႇၼႂ်းၵူၼ်းမိူင်းဢမေႇရိၵႃႇ ပိူဝ်ႈတႃႇတေဢမ်ႇမီး မႃးမီးတီႈတၢင်ႇမိူင်း မႃးၵေႃႇလုၵ်ႉလၢမ်း မႃးပေႉ မႃးၶီႇၼႂ်းတဵၵ်းတဵင် တေဢမ်ႇလႆႈမီးၵူႈၵေႃႇၵၢၼ်ႁၢႆႉ ႁဵတ်းတီႈၼႂ်းၵူၼ်းမိူင်းဢမေႇရိၵႃႇ။ ပေႃးပဵၼ်ၼႂ်းၵူၼ်းဢမေႇရိၵႃႇတႄႉတႄႉ ပိူၼ်ႈလိူၵ်ႈၶုၼ်တူဝ်ႇၼႄႇထရမ်ႉၼႃႇ။ တႄႇမီးတႄႉၵူၼ်းတၢင်ႇမိူင်း ပိူၼ်ႈဢၢတ်ႈၸဝူၼ်ႉဝႃႈ ၶုၼ်တူဝ်ႇၼႄႇထရမ်ႉၼႆႉ ႁဵတ်းႁႂ်ႈၼမ်ႉမၼ်းၽႅင်း ႁဵတ်းႁႂ်ႈသဵတ်ႉထၵိတ်ႉၽင်း ႁဵတ်းႁႂ်ႈသဵတ်ႉထၵိတ်ႉဢမ်ႇပေႃးလီ ၸႂ်ႈၼႃႇ။ ဢၼ်ၶုၼ်တူဝ်ႇၼႄႇထရမ်ႉ မႃးပိုတ်ႇပၢင်တိုၵ်းၸူးဢီႇရၢၼ်ႇၼႆႉ ထုၵ်ႇႁႃႉၽိတ်း။ ပေႃးဝူၼ်ႉငဝ်ႈၸိုင်ႈလူင်တႄႉတႄႉၼႃႇ ငဝ်ႈငႃးၽၢၵ်ႇသဵင်တႄႉတႄႉ တီႈၶႃႈဝႃႈၼၼ်ႉ ဢီႇရၢၼ်ႇလႄႈ ၶုၼ်တူဝ်ႇၼႄႇထရမ်ႉၼႆႉ မၼ်းမီးပၼ်ႁႃၵၼ် တင်ႈတႄႇသမႆၶုၼ်တူဝ်ႇၼႄႇထရမ်ႉ ပဵၼ်သမႆရႅၵ်ႈၼႃႇ။ ပေႃးၵႂႃႇသိုပ်ႇသႃႇတူၺ်းၶၢဝ်ႇငၢဝ်းတႄႉတႄႉ တင်ႈတႄႇမိူဝ်ႈၶုၼ်တူဝ်ႇၼႄႇထရမ်ႉ ၶိုၼ်ႈပဵၼ်ပရထႃးၼႃးထိပေႃးတီး ၶၢင်ႉရႅၵ်ႈ မိူဝ်ႈ 4 ပီၵွၼ်ႇၼႃႇ။ ဢၼ်ၼၼ်ႉၼႃႇ မၼ်းႁဵတ်းႁႂ်ႈဢီႇရၢၼ်ႇလႆႈၸဵပ်းၸမ်ႉၼမ်ႉၸႂ် ဢမ်ႇပဵင်းပေႃးၸႂ်ၼိူဝ်ဢမေႇရိၵၢၼ်ႇၼေႃႈ။ မၼ်းၵေႃႈလႄႈပဵၼ်ၵၢၼ် ၶဝ်ႁွင်ႉဝႃႈ ပဵၼ်ၵၢၼ်ၸဵပ်းၸမ်ႉၼမ်ႉၸႂ် မႃးႁၢၼ်ႉတေႃႇယၢမ်းမိူဝ်ႈလဵဝ်။ လႄႈ ဝၢႆးသေ ၵွၼ်ႇတီႈတူဝ်ႇၼႄႇထရမ်ႉ တေပူတ်းပဵၼ်တမ်ႇၼႅင်ႇၶွင်ပရထႃးၼႃးထိပေႃးတီး သမႆရႅၵ်ႈၼၼ်ႉ တူဝ်ႇၼႄႇထရမ်ႉၼႆႉ မၼ်းလႆႈသင်ႇၵၢၼ် ၸတ်းၵၢၼ်ဢီႇရၢၼ်ႇ တီႈၶိုၼ်ႈၸိုဝ်ႈဝႃႈ ၶုၼ်ၼၢႆးၽူၼ်းသူႇလႆႇမႃႇၼီႇ ၵေႃႉၼၼ်ႉ လႆႈၺႃးၶုၼ်တူဝ်ႇၼႄႇထရမ်ႉ လႆႈသင်ႇၵၢၼ်ယိုဝ်းတရူၼ်းသႂ်ႇ ၼၢႆးၽူၼ်းသူႇလႆႇမႃႇၼီႇၼႆႉ ၸွင်ႇၵျႃႉ ၵျႃႉ တႄႉဝႃႈ တႄႉဢီႇရၢၼ်ႇၼၼ်ႉ မၵ်းမၼ်ႈပဵၼ်ဝႃႈ ပဵၼ်ၽူႈၵေႃႇၵၢၼ်ႁၢႆႉ ၽူႈတီႈယူႇပိူင်ႈလင် သၼပ်ႉသၼုၼ် ၵေႃႈလႆႈသင်ႇယိုဝ်းပႅတ်ႈ ၵဵပ်းပႅတ်ႈလူၺ်ႈ။ ပေႃးဝႃႈ ၶုၼ်တူဝ်ႇၼႄႇထရမ်ႉၼႆႉ မႃးသင်ႇႁၢမ်ႈယဝ်ႉ ၵမ်းၼႆႉ ႁဵတ်းမႃး တူဝ်ႇၼႄႇထရမ်ႉၼႆႉ မၼ်းတေၵႂႃႇထူတ်ႉယင်းၵေႃႈ ၶုၼ်ဢူဝ်ႇပႃႇမႃႇ ဢူဝ်ႇပႃႇမႃႇ ပွႆႇႁႂ်ႈဢီႇရၢၼ်ႇ ႁိုဝ်ဝႃႈ ပွႆႇႁႂ်ႈၶႅပ်းၼိဝ်းၶလီးယႃးၶိုၼ်ႈမႃး ႁႂ်ႈဢမ်ႇႁၢမ်ႈတင်ႈတႄႇရႅၵ်ႈ ၼႆႉ ပေႃးၶုၼ်တူဝ်ႇၼႄႇထရမ်ႉ ၶိုၼ်ႈမႃးပဵၼ်ပုပ်ႉ မၼ်းၵေႃႈလႆႈၸတ်းၵၢၼ် ၵူၼ်းတီႈၶိတ်းဝႃႈပဵၼ်ၽူႈၵေႃႇၵၢၼ်ႁၢႆႉၵွၼ်ႇ ၼၼ်ႉၶိုဝ်း ၶုၼ်ၼၢႆးၽူၼ်းသူႇလႆႇမႃႇၼီႇ ၸတ်းၵၢၼ်ၸူပ်းလူၺ်ႈ ထီးလဵဝ်ဢႃႈ ယူႇ မႂ်း တႄႉဝႃႈ ၵႂႃႇသုမ်ႉယိုဝ်းၼႃႇ ပွႆႇၶဝ်မႃး ယူႇထႅင်ႈမိူင်းၶဝ်ၼၼ်ႉၼႃႇ ၵေႃႈတဵၵ်းၵုမ်ႇပျူႇတႃႇၼႆႉ ပုမ်ႇၼႆႉ ပုပ်ႉ ပႆလူၺ်ႈ။ ၸႂ်ႉတူၼ်းမႃးၸတ်းၵၢၼ်ၼေႃႈ။ လႅပ်ႈၽွင်ႈၵမ်းလဵဝ်ဢႃႈ။ ၵမ်းၼႆႉ ဢီႇရၢၼ်ႇၼႆႉ တင်ႈတႄႇၶၢဝ်းဝၢၼ်ႈၵူၼ်းမိူင်း တင်ႈတႄႇၵူၼ်းဝၢၼ်ႈၵူၼ်းသူၼ် ၼႂ်းမိူင်းဢီႇရၢၼ်ႇၼႆႉၼေႃႈ ၵေႃႈလႆႈပဵၼ် ပိူၼ်ႈႁွင်ႉ ၶႂၢမ်းၵူတ်ႇၶႅၼ်ႇၼႆႉ ၸဵပ်းၸမ်ႉၼမ်ႉၸႂ်တေႃႇၵၼ် တင်းဢမေႇရိၵၢၼ်ႇၼႆႉ ၵေႃႈလႆႈပဵၼ်ၶႂၢမ်း ၵေႃႈႁွင်ႉဝႃႈႁိုဝ် မၼ်းၶႂ်ႈမႃးႁဵတ်းၸီႈၵူၼ်းႁဝ်းတၢႆ မႃးႁဵတ်းမႃးၸီႈၽူႈၼမ်းႁဝ်းတၢႆ ၼၢႆးၽူၼ်းဢၼ်မီးၸၼ်ႉမီးသုင်ယႂ်ႇတၢႆ ႁဝ်းဢမ်ႇပေႃးၸႂ်။ ၵမ်းၼႆႉ တေႃႇၸၢၵ်ႇၼႆႉၵႂႃႇ ႁဝ်းတေႁႃႁူၼ်တၢင်း တီႈတေၸတ်းၵၢၼ်ၶိူင်ႈၵူၼ်းဢမေႇရိၵၢၼ်ႇၶိုၼ်း။ ၵမ်းၼႆႉ ဝႃႈၵူၼ်းမိူင်းဢမေႇရိၵၢၼ်ႇၼႆႉ ယူႇၵႃႈလႂ်ၵေႃႈယဝ်ႉ ဝႃႈပဵၼ်ၵူၼ်းဝၢၼ်ႈၵူၼ်းသူၼ်ၵူၼ်းမိူင်း ဢၼ်ၼႂ်းမိူင်းၵူၼ်းမိူင်းၵေႃႈ သၼ်သၢတ်ႈဢမေႇရိၵၢၼ်ႇၼႃႇ ပေႃးဝႃႈၶိုၼ်ႈၸႂ်ၵူၼ်းဢမေႇရိၵၢၼ်ႇၼႆႉ ဢီႇရၢၼ်ႇၼႆႉ ဢၢတ်ႈၸမီးၵူၼ်းယူႇပိူင်ႈလင် လႄႈသင်ႇၵၢၼ် လႄႈၵေႃႈ ပိူဝ်ႈၵႂႃႇပႆဝၢင်းမၢၵ်ႇပွမ်းပၢင်ႇ ပႆၶႃႈတၢႆ ယိုဝ်းတၢႆ ပွင်ပဵၼ်ၽူႈၵေႃႇၵၢၼ်ႁၢႆႉ တီႈဝႃႈၼၼ်ႉ။ ဢၼ်ၼႆႉ ပေႃးတူဝ်ႇၼႄႇထရမ်ႉၵေႃႈ ၸူပ်းပႆၵွၼ်ႇ ပေႃးလူင်းပႆလႃႈ လူင်းၸၢၵ်ႇတမ်ႇၼႅင်ႇ ပရထႃးၼႃးထိပေႃးတီး သမႆရႅၵ်ႈလႃႈ ၵူၼ်းရႅၵ်ႈ ၽူႈၼမ်းလႃႈ ၸူဝ်းပၢႆႇတဵၼ်ႇ ၶိုၼ်ႈမႃးပဵၼ် ၶႂၢမ်းဢူၼ်ႈဢွၼ်ႇၼႆႉ မၼ်းယုပ်ႈလူင်းဢိတ်းၼႃႇ ဢမ်ႇမီးၶႅင်ၵပ်းဢီႇရၢၼ်ႇၼႆႉ။ ၼႂ်းရဝၢင်ႇ 4 ပီၼၼ်ႉ ဢီႇရၢၼ်ႇၼႆႉ မီးၶႂၢမ်းၽယၢမ်း တႃႇၶဝ်တင်း 4 ပီၼႆႉ မီးၽႂ်မႃးၵဝ်း ၸူဝ်းပၢႆႇတဵၼ်ႇ ၶိုၼ်ႈမႃးပဵၼ်လႄႈ ဢမ်ႇမႃးၵဝ်းႁဝ်း။ ၵမ်းၼႆႉ ၵဝ်တေသၢင်ႈဢႃႇဝုတ်ႉ ယုတ်ႉထူပၵွၼ်း ၵဝ်တေၶုတ်းတႂ်ႈလိၼ် ၵဝ်တေႁဵတ်းမၢၵ်ႇမိုဝ်းၸိုၼ်းယၢမ်း ၶိူင်ႈၵွင်ႈလၢၵ်ႈၼၢၵ်ႈ ႁဵတ်းတွၼ်ႈဢႃႈ။ မိူင်းဢီႇရၢၼ်ႇၼႆႉ လွႆလူင်ၼၢင်းလွႆၼႆႉ ႁၢႆပွင်ၶဝ်ႈမူတ်းဢႃႈ။ တႃႇတေဝႆႉၶိူင်ႈၵွင်ႈလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်း ဢၼ်ၼႆႉ တရူၼ်း ၵူႈၸိူဝ်ႉၵူႈမဵဝ်း။ ၵမ်းၼႆႉ တူဝ်ႇၼႄႇထရမ်ႉ တေၶိုၼ်ႈမႃးပဵၼ်ဢႃႈ လိူၵ်ႈတင်ႈဢႃႈ ၸူဝ်းပၢႆႇတဵၼ်ႇ ယင်းပႆႇပူတ်းတမ်ႇၼႅင်ႇလီ ဢီႇရၢၼ်ႇၼႆႉ မၼ်းလိူမ်ႈၵူဝ် ယင်းၼႆၵေႃႈ ပေႃးႁွင်ႉဝႃႈႁိုဝ်ၵေႃႈ မႃးထႅင်ႈၵမ်းဢႃႈ ၵမ်းၼႆႉ တီႈၶဵမ်လူင်ႁဝ်းၼၼ်ႉလႄႈ ၼႆၵႃႈ မႃးထႅင်ႈၵမ်း ႁဵတ်းမႃးၵႃႈၼႆႉ တီႈမၼ်းမီးပၢင်တိုၵ်းၵၼ်တင်းဢီႇရၢၼ်ႇၼႆႉ ဢမေႇရိၵၢၼ်ႇၼႆႉၼေႃႈ။ ယဝ်ႉၵေႃႈ မၼ်းတေမႃးလိူမ်ႈတူၼ်ႈတီႈ ဢိတ်ႇသရေးၵပ်း ဢၼ်ၼႆႉထႅင်ႈ ဢိတ်ႇသရေးၵပ်းႁႃးမၢတ်ႉ။ ႁႃးမၢတ်ႉ ႁႃးမၢတ်ႉၵေႃႈ ပိုတ်ႇၵၢၼ်ၼေႃႈ။ ႁႃးလူဝ်ႇ ၶၢႆႉႁူမ်ႈဢိတ်းလူး။ ႁဝ်းဢဝ်ၵႃႈၼႆႉၵွၼ်ႇ။ ႁဝ်းၵႂႃႇဝႆႉ လွပ်ႈၼႃႈၵွၼ်ႇၼေႃႈ။ ထႅင်ႈဢိတ်းဢွၼ်ႇ ပွတ်းတွၼ်ႈၼိုင်ႈၼေႃႈ ထႅင်ႈ 5 မိၼိတ်ႉၼေႃႈ။ တေလၢတ်ႈၼႄတီႈပိူင်တႅၵ်ႈ ဢၼ်ပဵၼ်ဢိတ်ႇသရေးလႄႈ ဢၼ်ပဵၼ်ႁႃးမၢတ်ႉ ႁိုဝ်ဝႃႈ လေႇပႃႇၼွၼ်ႇ ၼႆၸိူဝ်းၼၼ်ႉတႄႉ ၵွႆးဝႃႈၵၼ်ၵွၼ်ႇၼေႃႈ။ ၵေႃႈလႆႈၵေႃႈ တိင်ႇလႅတ်ႇမႆႈ ႁဝ်းၶၢႆႉၵႂႃႇထႅင်ႈတီႈၼေႃႈ။ ၵေႃႈလႆႈ မႃးၼႄႇ ၵေႃႈလႆႈ မႃးၼႄႇ မႃးၼႄႇ မႃးၼႄႇ။ ၼႄႇ သၼ်ယၢၼ်းလီ။ ဢဝ်သၼ်ယၢၼ်းလီလီ လူဝ်ႇယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း တီႈမႃးပၼ် ပၼ်ႁႅင်းႁဝ်းၶႃႈၼေႃႈ။ ၼၼ်ႉၼႃႇ ၵမ်းၼႆႉ ႁႆႈပၼ်ၼႆႉ တႅတ်ႇပေႃးမႆႈႁႃႉ ပီႈၼွင်ႉ။ သုတ်းယွတ်ႈ ၵေႃႈ ၶႃႈတေယွၼ်းၵိုတ်းဝႆႉတီႈ ဢိတ်ႇသရေးလႄႈ ဢၼ်ပဵၼ် ႁႃးမၢတ်ႉ ပႃႇလႅတ်ႉသတၢႆးၼေႃႈ လေႇပႃႇၼွၼ်ႇ ႁူႇတီႇ ႁိတ်ႉပလေႃး ၸိူဝ်းၼႆႉၼႃႇ။ ဢေႃႈ ပဵၼ်ၵူၼ်းတီႈယူႇပၢႆႈတႂ်ႈဢီႇရၢၼ်ႇၼႃႇ။ ဢေႃႈ ဢီႇရၢၼ်ႇပဵၼ်ၵူၼ်း ႁူႇတီႇ ႁူႇတီႇ လေႇပႃႇၼွၼ်ႇ လေႇပႃႇၼွၼ်ႇ ႁိတ်ႉပလေႃး ၸိူဝ်းၼႆႉပဵၼ်ၸုမ်းၵေႃႇၵၢၼ်ႁၢႆႉ ၸုမ်းၵေႃႇၵၢၼ်ႁၢႆႉ ၸိူဝ်းၼႆႉ။ ဢေႃႈ တႄႇဝႃႈ မိူဝ်ႈဢွၼ်တၢင်း ဢိတ်ႇသရေး တီႈပဵၼ်လွင်ႈပၢင်တိုၵ်းၼႆႉ တေမႃးၵႃႈၼႆႉၵွၼ်ႇ။ ဢေႃႈ ဢဝ်တေႃႇၸၢၵ်ႇမိူဝ်ႈၵႆႈ ႁႅင်းလႄႈ ဢီႇရၢၼ်ႇလႄႈ ဢမေႇရိၵၢၼ်ႇၼႆႉ ၶုၼ်တူဝ်ႇၼႄႇထရမ်ႉၼႆႉ ပိုတ်ႇၼႃႈသိုၵ်းၸူးဢမေႇရိၵၢၼ်ႇၼႆႉ ၶိတ်းၽိတ်းၼႃႇ ၶိတ်းထုၵ်ႇၼႆ ႁဝ်းတေႁႂ်ႈပီႈၸၢႆးၶမ်းလႃႇႁဝ်း လွင်းဢထိပၢႆၼႄ ပေႃႈမႄႈပီႈၼွင်ႉႁဝ်းၶဝ်ၼေႃႈ လဝ်ႈႁႂ်ႈၾင်းဝႃႈ ပဵၼ်ၸိူင်ႉႁိုဝ်။ ဢၼ်တူဝ်ႇၼႄႇထရမ်ႉ ပိုတ်ႇပၢင်တိုၵ်းၸူးဢီႇရၢၼ်ႇၼႃႇဢေႃႈ ၶိတ်းၽိတ်းဢႃႉ ၶိတ်းထုၵ်ႇၼႃႇ။ ၶႃႈဝႃႈတႄႉ ၶိတ်းၽိတ်း ၶိတ်းၽိတ်း မၼ်းထွႆဢမ်ႇတၼ်းၼေႃႈ။ တွၼ်ႈႁႅၵ်ႈဝႃႈ တေၸႂ်ႉၶၢဝ်းယၢမ်းၶႄႈ ႁိုင်သုတ်းၵေႃႈ 2 ဢႃးတိတ်ႉ ဢမ်ႇၵိုၼ်း 1 လိူၼ် တေၸတ်းၵၢၼ်လူၺ်ႈ။ ဢဝ်ပႆဢဝ်မႃး မၼ်းမိူၼ်ယၢင်ႇတီႈၶိတ်းငၢႆႈ။ ဢီႇရၢၼ်ႇၼႆႉ မၼ်းလႆႈတဵမ်တူဝ်မႃး တင်ႈတႄႇၶုၼ်တူဝ်ႇၼႄႇထရမ်ႉ ၶုၼ်ၸူဝ်ႇပၢႆႇတဵၼ်ႇ ပဵၼ်ပရထႃးၼႃးထိပေႃးတီးလူး။ တႃႇၶဝ်တင်း 4 ပီ မၼ်းတဵမ်တူဝ်တဵမ်တီႈဢႃႉ။ ၵေႃႈလႆႈမႃးထိုင် ၶုၼ်တူဝ်ႇၼႄႇထရမ်ႉ ၶိုၼ်ႈမႃးပဵၼ် ပေႃး သမႆတီႈသွင်ထႅင်ႈၼၼ်ႉလႄႈ။ ပေႃးဝႃႈ တဵမ်ၽွမ်ႉမူတ်းဢႃႉ။ ပေႃးဢဝ်ၸႂ်ၵူၼ်းတီႈပဵၼ်ၸႂ်ဢမေႇရိၵၢၼ်ႇဝႃႈတႄႉ ဢမေႇရိၵၢၼ်ႇႁဵတ်းၼႆႉထုၵ်ႇယဝ်ႉ။ ထုၵ်ႇယဝ်ႉ။ ပေႃးဢဝ်ၸႂ်ၵူၼ်းဢၼ်တီႈပဵၼ်ၸႂ်ဢီႇရၢၼ်ႇဝႃႈ သမ်ႉဝႃႈ ဢမေႇရိၵၢၼ်ႇႁဵတ်းၼႆႉဢမ်ႇထုၵ်ႇ။ ဢမ်ႇထုၵ်ႇ။ ၼၼ်ႉၼႃႇ။ တႄႇပေႃးမႃးဝူၼ်ႉထတ်းသၢင်တႄႉတႄႉၼႃႇ ၵႂၢမ်းပဵၼ်တႄႉမၼ်းၼႆႉ ဢီႇရၢၼ်ႇ ၸိူဝ်းဝႃႈ ဢီႇရၢၼ်ႇမီးၼိဝ်းၶလီးယႃးၶိုၼ်ႈမႃးၼေႃႈ။ ၼၼ်ႉလႄႈ။ ၼႂ်းႁႃႈႁူၵ်းမိူင်း မိူင်းၼႂ်းပရထဵတ်ႈၵုမ်ႇဢၢဝ်ႇၼႆႉၼေႃႈ မၼ်းတေၶူပ်ႉၶုမ်းမူတ်းဢႃႉ။ မၼ်းတေယူႇတၢမ်း တႂ်ႈဢမ်းၼၢတ်ႈၶွင်ဢီႇရၢၼ်ႇမူတ်းဢႃႉ။ ၶိုဝ်းသင်ပဵၼ်ၵေႃႈ ယူႇၼႂ်းၵမ်မိုဝ်းမူတ်းဢႃႉ။ ၵမ်မိုဝ်းဢီႇရၢၼ်ႇမူတ်း။ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ပရသူပ်ႇၶႂၢမ်းသမ်ရဵတ်ႈ ပိူၼ်ႈႁွင်ႉဝႃႈ ပဝ်ႉမၢႆတင်းယိူင်းဢၢၼ်းၼၼ်ႉ တီႈႁဵတ်းၼိဝ်းၶလီးယႃးၼၼ်ႉ လႆႈၼႆ သမ်ရဵတ်ႈ တီႈယူႇၼႂ်းၵမ်မိုဝ်းမူတ်းဢႃႉ။ ၼႂ်းမိူင်းဢၢဝ်ႇ ပရထဵတ်ႈသႃႇဢူႇတီႇဢႃႇရေႇပီးယႃး ပရထဵတ်ႈ UAE လဵပ်ႈလွႆးမူတ်းဢႃႉ။ ယဝ်ႉၵေႃႈ ပရထဵတ်ႈၵႃႇတႃႇ ပရထဵတ်ႈၵျေႃးတႅၼ်း ၵျေႃးတႅၼ်းထႅင်ႈ ပရထဵတ်ႈဢီးၵျိပ်ႉ ပရထဵတ်ႈလေႇပၼွၼ်ႇ ယဝ်ႉၵေႃႈ ပရထဵတ်ႈပႃႇရဵၼ်း ယိၼ်းၸူမ်းၶႃႈၼေႃႈ တီႈၶဝ်မႃး ပရထဵတ်ႈပႃႇရဵၼ်းၼႆႉၼႃႇ ပႃႇရဵၼ်း ၶူႇဝဵတ်ႉ ပႃႇရဵၼ်း ၶူႇဝဵတ်ႉ UAE ပႃႇရဵၼ်း UAE ၸိူဝ်းၼႆႉ တေလႆႈယူႇတႂ်ႈဢိတ်ႉထိၽူၼ်းၶွင်ဢီႇရၢၼ်ႇမူတ်း။ ဢီႇရၢၼ်ႇမူတ်းဢႃႉ။ ယဝ်ႉၵေႃႈ ပေႃးဝႃႈ ပေႃးဢီႇရၢၼ်ႇမႃးၶုမ်းၼႆ မၼ်းတေဢမ်ႇယူႇလွတ်ႈလႅဝ်း လွတ်ႈလႅဝ်းၼႄႈၼွၼ်း။ မၼ်းတေဢဝ်သႃႇသၼႃႇၼႆႉမႃးၶုမ်းမူတ်းလႃႈ။ မႃးၶုမ်းမူတ်းလႄႈၵေႃႈ ဢဝ်ၵၢင်ၸႂ်မၼ်းပဵၼ်ဝႃႈၼႃႇ။ ၽူႈယိင်းၼႆႉ တေဢမ်ႇလႆႈႁဵၼ်းပိင်ႇၺႃႇ တေလႆႈသုပ်းႁူဝ်မူတ်း။ ၽူႈၸၢႆးၵႂႃႇ တေလႆႈႁဵၼ်းပိင်ႇၺႃႇၼႆႉၼႃႇ။ ၵေႃႈသႃႇသၼႃႇမုသလိမ်ႇဝႃႈၼႆၼေႃႈ။ ၶဝ်ဢဝ်သႃႇသၼႃႇပဵၼ်ယႂ်ႇၼႃႇ။ ၶၼၢတ်ႈမုသလိမ်ႇၼင်ႇၵၼ်ၵေႃႈ ၸမ်မိူၼ်ၵၼ်ၼႃႇ။ ၸႂ်ႈဢေႃႈ။ မိူၼ်သုၼီႇၼႆႉ ပဵၼ်ထႅင်ႈမဵဝ်းၼိုင်ႈ၊ ၶျီးဢႃႇၼႆႉ ပဵၼ်မဵဝ်းၼိုင်ႈ။ ထႅင်ႈမဵဝ်းၼိုင်ႈ။ ၶျီးဢႃႇၼႆႉ တေပဵၼ်ဢီႇရၢၼ်ႇၼေႃႈ။ ဢီႇရၢၼ်ႇ။ သုၼီႇၼႆႉ ပဵၼ်သႃႇဢူႇတီႇဢႃႇရေႇပီးယႃး။ ၸႂ်ႈ။ ၶဝ်သွင်ၸုမ်းၼႆႉ ၶဝ်ယႅၵ်ႈၵၼ် ၵေႃႈမိူၼ်ၵၼ် မီးယူႇသွင်ၼိၵၢႆး။ ဢေႃႈ သွင်ၼိၵၢႆး။ ၼၼ်ႉၼႃႇ။ ၶဝ်ၼမ်ထုၵ်ႇၵၼ်ၼႃႇ။ မႃးထုၵ်ႇၵၼ်။ ၶဝ်ၼမ်ထုၵ်ႇၵၼ်ၼႃႇ။ ဢီႇရၢၼ်ႇ ဢီႇရၢၵ်ႈ ႁမ်ႉၵၼ်ပေႉၸႂ် မိူဝ်ႈၵူႈပွၵ်ႈၼႆႉၼႃႇ။ ႁမ်ႉၵၼ်ပေႉၸႂ်ဢႃႈ။ ဢလူဝ်း ၵူၼ်းတၢႆဢၼ်မိုၼ်ႇဢၼ်သႅၼ်မၼ်းၼႃႇ ဢီႇရၢၼ်ႇ ဢီႇရၢၵ်ႈၼႆႉၵေႃႈ ပဵၼ်ငၢႆႈ တေမႃးထုၵ်ႇၵၼ်ထီႉလင်ၼႆၵူၺ်း။ ထုၵ်ႇၵၼ်ထီႉလင်။ မၼ်းတေလႆႈ ပေႃးဝႃႈဢမေႇရိၵၢၼ်ႇပေႉၼႆလီၶႃႈဝႃႈ ဢမေႇရိၵၢၼ်ႇၼႆႉ မၼ်းၶႂ်ႈႁႂ်ႈမိူင်းပိူၼ်ႈၵတ်းယဵၼ်။ ၸႂ်ႈ။ ၶႂ်ႈႁႂ်ႈမိူင်းပိူၼ်ႈမီးလိူၵ်ႈတင်ႈ။ ၸႂ်ႈ။ ၶႂ်ႈပဵၼ်ပရထႃးၼႃးထိပေႃးတီး။ ၼၼ်ႉ။ တူၺ်းလႄႈ ပေႃးဝႃႈမိူင်းမၢၼ်ႈၼႆႉ ၵွပ်ႈပိူဝ်ႈဝႃႈၶဝ်ယူႇၽၢႆႇတႂ်ႈဢိတ်ႉထိပူၼ်းၶွင်မိူင်းၶႄႇလူး။ ၼၼ်ႉ။ တေလႆႈပဵၼ်ပရထဵတ်ႈၶွမ်ႇမိဝ်ႇၼိတ်ႉၼႃႇ။ မၢၼ်ႈၶီႇၼဵၵ်းတဵၵ်းတဵင် ပေႉၵိၼ်ႁဝ်းၵူႈၸၢဝ်းၶိူဝ်းမႃး ပၢၼ်သိုပ်ႇပၢၼ်ၼႆႉ ႁဝ်းဢမ်ႇငွၵ်ႈႁူဝ်လႆႈဢႃႈ။ ၸႂ်ႈ ႁဝ်းတေမႃး သင်ၸိူဝ်ႉဝႃႈ သင်ၸိူဝ်ႉဝႃႈ မိူင်းႁဝ်းၼႆႉပဵၼ်မိူင်းတီႇမူဝ်ႇၶရေႇသီႇၼေႃႈ ပရၸႃႇထိပတႆးၼႆႉ ဢမေႇရိၵၢၼ်ႇပိူၼ်ႈၼႆႉ မႃးၸွႆႈထႅမ် မႃးၸွႆႈထႅမ်လူး ၶွမ်ႇမိဝ်ႇၼိတ်ႉမၼ်းမႃးၸွႆႈဢႃႈ။ မိူၼ်ၸိူင်ႉၼင်ႇမိူင်းထႆးၼႆႉၼႃႇ မိူင်းထႆးၼႆႉ ပိူၼ်ႈပဵၼ်မိူင်းပရၸႃႇထိပတႆးလူး။ ပရၸႃႇထိပတႆး ၼႆႉ ပိူၼ်ႈမႃးၸွႆႈမႃး ပိူၼ်ႈမီးဢေႇၵလၢတ်ႈၶွင်တူဝ်ၵဝ်ႇ။ ၶႅမ်ႉၼႃႇ ၶိုၼ်ႈယႂ်ႇမႂ်ႇသုင် ပိူင်သႂ် ႁဝ်းမႃးတူၺ်းၼေႃႈ မိူင်းထႆး မလေးသျႃး သိင်ႇၵပူဝ်ႇၼေႃႈ ဢေႇၵလၢတ်ႈမူတ်း။ ပဵၼ်ဢေႇၵလၢတ်ႈ ပရၸႃႇထိပတႆးမူတ်း။ ၸႂ်ႈ။ မိူၼ်ၸိူင်ႉၼင်ႇ မိူင်းလၢဝ်း မိူင်းဝႅတ်ႉၼၢမ်း မိူင်းမၢၼ်ႈ ၸိူဝ်းၼႆႉ ၸႂ်ႈ ၵမ်ႇပူးၶျႃး ၸိူဝ်းၼႆႉ ပဵၼ်ၶွမ်ႇမိဝ်ႇၼိတ်ႉ။ ၶွမ်ႇမိဝ်ႇၼိတ်ႉ။ မၼ်းၶိုၼ်ႈယႂ်ႇ မီးတႄႉၵူတ်ႉၶီႇၶွမ်ႇႁဵင်ၶွင်ၵူၼ်းမိူင်းဢႃႈ။ ၸႂ်ႈဢႃႈ။ ၼၼ်ႉၼႃႇ။ မိူင်းတီႈဢၼ် ႁဝ်းၶႂ်ႈႁႂ်ႈမၼ်းပဵၼ်မိူင်းတီႇမူဝ်ႇၶရေႇသီႇဢႃႈ။ ၼႂ်းဢႃႇသီႇယၢၼ်ႇၼႆႉ မိူင်းတီႈဢၼ်ၸရိူၼ်းလႄႈ ဢၼ်ၶိုၼ်ႈယႂ်ႇမႂ်ႇသုင်တီႈသုတ်းၼႆႉ မိူင်းဢီႇသင် ၸွင်ႇပေႃႈမႄႈပီႈၼွင်ႉ FC ၶဝ်ႁူႉၶႃႈၼေႃႈ။ ပီႈသူမ်ၶျၢႆးဝႃႈမိူင်းလႂ်။ မိူင်းသိင်ႇၵပူဝ်ႇႁႃႉ။ သုတ်းယွတ်ႈ ထုၵ်ႇတွင်ႈ မိူင်းသိင်ႇၵပူဝ်ႇ။ ၼႂ်းဢႃႇသီႇယၢၼ်ႇၼႆႉ လႆႈၼမ်ႇပႃႇၼိုင်ႈၶႃႈၼႃႇ။ ပႃႇၼိုင်ႈၼႃႇ သိင်ႇၵပူဝ်ႇၼႃႇ။ လႄႈၵေႃႈ ထႅၵ်ႉၼူဝ်ႇလူဝ်ႇၸီႇလႄႈ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ဢၢတ်ႇၸတၼ်းသမႆတီႈသုတ်း ၼႂ်းထဝီပ်ႈဢေးသျႃး။ ပေႃးႁွင်ႉထဝီပ်ႈဢေးသျႃးၵေႃႈ ၾင်ႇၶွင်ဢေးသျႃး။ ၶဝ်ၸႂ်ႉ F-35 ၼေႃႈ။ ၼႄႈၼွၼ်းဢႃႈ။ F-16 F-22။ သိင်ႇၵပူဝ်ႇၼႃႇ သိင်ႇၵပူဝ်ႇၼႃႇ ပရၸႃႇၵွၼ်ႇၶွင်ၶဝ်ၼႃႇ ဢမ်ႇ မီး 500,000 ပၢႆ။ 500,000 ပၢႆ။ ႁႅင်းလႄႈ သိင်ႇၵပူဝ်ႇၼႆႉ တွၼ်ႈတႃႇတီႈ ၵူၼ်းဢၼ်ၵႂႃႇယူႇသိင်ႇၵပူဝ်ႇ ဢမ်ႇဝႃႈသၼ်ၸၢတ်ႈၵၼ်လႄႈ တႃႇတေလႆႈသၼ်ၸၢတ်ႈသိင်ႇၵပူဝ်ႇၼႆႉ ဢမ်ႇလႆႈငၢႆႈငၢႆႈ။ ဢေႃႈ ပေႃးဝႃႈၶဝ်ႁွင်ႉဝႃႈ ဝႆႉၶႂၢမ်းၼၵ်းၼႅၼ်ႈၶွင်ပရႃႇၸႃႇၵွၼ်ႇ ၶဝ်ၵမ်ၼူတ်ႇဝႃႈ ၵႃႈၼႆႉ တွင်ႈမီးၵႃႈၼႆႉ တွင်ႈမီးၵႃႈၼႆႉ။ ယဝ်ႉၵေႃႈ ႁဵတ်းသင်လႄႈ ပေႃးဝႃႈလႆႈသၼ်သၢတ်ႈသိင်ႇၵပူဝ်ႇ ၵႂႃႇလႆႈ 100 မိူင်း လီတီႈသုတ်း။ ၵမ်းၼႆႉ သိင်ႇၵပူဝ်ႇၼႃႇ မၼ်းပဵၼ်မိူင်းတီႈ မိူင်းၵႃႉမိူင်းၶၢႆ မိူင်းၵႃႉမိူင်းၶၢႆ လႄႈ မိူင်းပႅတ်ႇၶၢတ်ႇ။ ဢမ်ႇမီးၵၢၼ်ဢူမ်ယွၼ်းၼုမ်ႈၼွမ်ႉတေႃႇၽႂ်။ မႅၼ်ႈ။ ဢဝ်တႄႉ ဢဝ်တႄႉ တႄႉ ႁဵတ်းတႄႉၼႃႇ ႁဵတ်းတႄႉ သိင်ႇၵပူဝ်ႇၼၼ်ႉၼႃႇ။ ငိုၼ်းၶဝ်ၵေႃႈမီးၵႃႈၶၼ်တႄႉ။ ငိုၼ်းၶဝ်ၵေႃႈမီးၵႃႈၶၼ်။ ယဝ်ႉၵေႃႈ ငိုၼ်းၼႆႉ မိူၼ်ၸိူင်ႉတၢင်ႇဝၢၼ်ႈတၢင်ႇမိူင်းမႃးၽၢၵ်ႇဝႆႉၼႆၵေႃႈ တေဢမ်ႇႁႂ်ႈမၼ်းလူႉမၼ်းလႅဝ်။ မၼ်းလႅဝ်။ မိူၼ် ပေႃးပဵၼ် ထၼႃးၶၢၼ်းတၢင်ႇမိူင်းႁိုဝ် ဢေႃႈ ပေႃးမႃးၽၢၵ်ႇဝႆႉဢၼ်ၼႆႉ ယူႇယူႇၵေႃႈဝႃႈ မိူင်းၼၼ်ႉမၼ်းႁဵတ်းၵၢၼ်ၽိတ်းၵူတ်းမၢႆ ဢၼ်ၼၼ်ႉၼႆႉ ယိုတ်းသၢပ်ႇပိူၼ်ႈ။ ယုၵ်ႉတူဝ်ယၢင်ႇ မိူင်းသိင်ႇၵပူဝ်ႇၼၼ်ႉ ယိုတ်းသၢပ်ႇၼႃႇ။ ယုၵ်ႉတူဝ်ယၢင်ႇ တီႈၶႃႈႁဝ်းလႄႈ ပီႈၸၢႆးၶမ်းလႃႇႁဝ်းၼေႃႈ ႁိုဝ်ဝႃႈ ၶျွင်ႈဢၢၼ်ႇၶၢဝ်ႇတႆးရတ်ႉသျႃးၼႆႉ ၶျွင်ႈၶွင်ၶႃႈ ၶျွင်ႈထမ်းဢႃႁၢၼ်ပိုၼ်းဝၢၼ်ႈၵူၼ်းတႆး ၶျွင်ႈထီႉ 1 ၼေႃႈ။ ဢၼ်ပိုတ်ႇၶျွင်ႈမႂ်ႇမႃးၵေႃႈ ပဵၼ်ၶျွင်ႈၶၢဝ်ႇ ဢၢၼ်ႇၶၢဝ်ႇ ၶိုၵ်ႉတွၼ်းၵူႈလွင်ႈၼႆၶႃႈၼေႃႈ။ ပဵၼ်ၶၢဝ်ႇၼၼ်ႉ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်း ၶၢဝ်ႇပဵၼ်ပၢင်တိုၵ်းၵၼ်ၼႆၼေႃႈ။ ဢၼ်ၶႃႈၶဝ်လႆႈမီးတင်း ဢေႃႈ မႂ်ႇသုင်ၶႃႈ ပီႈၸၢႆးမၢႆႁဝ်း။ မႂ်ႇသုင်ၶႃႈ မႂ်ႇသုင် ဢၼ်ၼၼ်ႉၶႃႈ ပီႈၸၢႆးမၢႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ယိၼ်းလီႁပ်ႉတွၼ်ႈၶႃႈၼေႃႈ။ ၵမ်းလႄႈ ၶႃႈတေမႃးလဝ်ႈတေႃႇၸၢၵ်ႇမိူဝ်ႈၵႆႈၼေႃႈ။ ပေႃးဝႃႈသိင်ႇၵပူဝ်ႇၼၼ်ႉ မၼ်းပဵၼ်မိူင်းတီႈၶိုၼ်ႈယႂ်ႇ ၵၢၼ်တီႈၵႃႈၶဝ် ဢၼ်တီႈႁဝ်းပဵၼ်ၸၢဝ်းယူႇထုပ်ႉပိူဝ်ႇတင်းလၢႆၼၼ်ႉ မီးႁၢင်ႈၵႃႈယဝ်ႉၼႃႇ တီႈၵူၼ်းႁဵတ်းၶျွင်ႈၼေႃႈ ၵဵဝ်ႇၵပ်းလွင်ႈသၢင်ႈလၢႆးလႆႈၼႆႉ တွင်ႈၽၢၼ်ႇမႃးတီႈသိင်ႇၵပူဝ်ႇ။ ဢေႃႈ ၼႃႇၶႃႈ။ တီႈၶေႃႈဝႃႈ ယွၼ်းဢီႈသင်ၵႃႈယဝ်ႉ တီႈမၼ်းၵဵဝ်ႇၵပ်းလွင်ႈၵၢၼ်ဢွၼ်ႊလၢႆႊ ႁိုဝ်ဝႃႈ ၵၢၼ်တီႈသၢင်ႈလၢႆးလႆႈ ၵဵဝ်ႇၵပ်းလွင်ႈဢႅပ်ႉသီလႅင်လႅင်ၼၼ်ႉၼေႃႈ။ သီလႅင်လႅင် ပီႈၼွင်ႉၶဝ်ႁူႉၵၼ်မူတ်းၼႃႇၼေႃႈ။ ဢၼ်ၼၼ်ႉၼႃႇ ဢမ်ႇၸႂ်ႈဝႃႈမႃးတီႈပၢႆသၼီးထႆး ဢမ်ႇၸႂ်ႈဝႃႈမႃးတီႈၼႂ်းထႆးၶႃႈၼႃႇ။ မၼ်းတီႈလုၵ်ႉၵႃႈတီႈတၢင်ႇမိူင်း ပိူၼ်ႈႁွင်ႉဝႃႈ ၽႃးသီၶွင်ဢမေႇရိၵႃႇလႄႈ တႄႉဝႃႈ ၽၢၼ်ႇမႃးတီႈသိင်ႇၵပူဝ်ႇၼႃႇၶႃႈ။ ဢေႃႈ သိင်ႇၵပူဝ်ႇၼႆႉ ပဵၼ်မိူင်းၶိုၼ်ႈယႂ်ႇ ဢေႃႈ ပဵၼ်ၵေႃႈ ပဵၼ်တူဝ်ၵၢင်လူင်မၼ်း ၼႂ်းတင်း ဢေးသျႃး ဢေးသျႃးၼႆႉ တင်းယူးရူပ်ႉ တင်းယူးရူပ်ႉၼႃႇ တင်းဢမေႇရိၵႃႇ တႄႉမိူင်းတႄႉဢမ်ႇယႂ်ႇ သိင်ႇၵပူဝ်ႇ မိူင်းဢမ်ႇယႂ်ႇ တႄႉၶိုၼ်ႈယႂ်ႇၸရိူၼ်း ၶိုၼ်ႈယႂ်ႇ မၼ်းမီးၼႂ်းၵုၼ်ၵၢင်ၼမ်ႉႁင်းမၼ်း။ ၸႂ်ႈဢႃႈ။ မိူဝ်ႈၵွၼ်ႇၼႆႉ မၼ်းယွၼ်းမႃးႁူမ်ႈမလေးသျႃး။ ၸႂ်ႈဢႃႈ။ မလေးသျႃးဢမ်ႇပၼ်မၼ်းႁူမ်ႈၼႆ မၼ်းပေႃးႁွင်ႉပေႃးႁႆႈ။ မလေးသျႃးယႅၵ်ႈဢွၵ်ႇၵႂႃႇ။ ယႅၵ်ႈဢွၵ်ႇ ႁဝ်းယႅၵ်ႈဢွၵ်ႇၵႂႃႇၸၢၵ်ႇဢင်းၵိတ်ႉၼေႃႈ။ ဢေႃႈ ဢင်းၵိတ်ႉမႃးဢုပ်ႉပိူင်ႇမိူင်းႁဝ်း ၸႂ်ႈ ပူၵ်းပွင်ႁဝ်း။ ၸႂ်ႈဢႃႈ။ ၵမ်းၼႆႉ ၶဝ်ဢဝ်ဢေႇၵရၢတ်ႈၼႆႉ မလေးသျႃးၵေႃႈဢဝ်ဢေႇၵရၢတ်ႈၼေႃႈ။ ဢေႃႈ သိင်ႇၵပူဝ်ႇဢဝ်ဢေႇၵရၢတ်ႈ။ ၸႂ်ႈဢႃႈ။ ၵမ်းၼႆႉ သိင်ႇၵပူဝ်ႇၼႆႉ ၶႂ်ႈယွၼ်းယူႇႁူမ်ႈႁွမ်းတင်းမလေးသျႃး။ ၸႂ်ႈဢႃႈ။ ပီၼိုင်ႈၼႆႉၼႃႇ ၵမ်းၼႆႉ မလေးသျႃးၶႄႇႁူဝ်ႁဝ်းဢွၵ်ႇၵႂႃႇပႅတ်ႈ ႁဝ်းပေႃးႁွင်ႉပေႃးႁႆႈဢႃႈ။ ၵမ်းၼႆႉ ၶိုၼ်ႈယႂ်ႇလိူဝ်မလေးသျႃး။ ၶိုၼ်ႈယႂ်ႇလိူဝ်မလေးသျႃးထႅင်ႈဝႃႈ။ ၵမ်းၼႆႉ မလေးသျႃးၶႂ်ႈလႆႈၶိုၼ်းသိင်ႇၵပူဝ်ႇ ဢမ်ႇမီးတၢင်းလႆႈဢႃႈ။ ၼၼ်ႉ ပေႃးဝႃႈ မိူင်းတႆးႁဝ်းၼႆႉ ႁဝ်းဢမ်ႇၸႂ်ႈၸိူင်ႉၼၼ်ၼေႃႈ။ ႁဝ်းၼႆႉ ၶႂ်ႈယႅၵ်ႈတူဝ်ဢွၵ်ႇၸၢၵ်ႇမိူင်းမၢၼ်ႈမႃး မၢၼ်ႈပၼ်ႁဝ်းယႅၵ်ႈဢွၵ်ႇၵႂႃႇ ပေႃးဝႃႈႁႂ်ႈ ပိူၼ်ႈလႆႈပိုတ်ႇၵုမ်ႇႁႂ်ႈလႆႈယႅၵ်ႈ မၼ်းၸႂ်ႈယႅၵ်ႈလႆႈ ပိူၼ်ႈၶႂ်ႈပႆႁူမ်ႈၼႆၼေႃႈ။ ၼၼ်ႉၼႃႇ။ တၢင်ႇမိူင်း ဢၼ်ပဵၼ်သိင်ႇၵပူဝ်ႇၼႆႉ မၼ်းၶိုၼ်ႈယႂ်ႇမႂ်ႇသုင်ၶိုၵ်ႉတွၼ်းၵႃႈႁိုဝ်ၼႆၼေႃႈ။ ၶႃႈႁဝ်းၼႂ်းထႃႇၼႃႉတီႈၶႃႈႁဝ်းၵေႃႈ ပဵၼ်ၵူၼ်းတီႈၼႄႉလႃႇ ၵဵဝ်ႇၵပ်းလွင်ႈလုၵ်ႈၶႃႉၼႆၶႃႈၼေႃႈ။ ၶႃႈႁဵတ်းၵၢၼ်ၼႂ်းသူၼ်ႇၶွင်လူင်းႁႅမ်းၼႆႉမႃးၼေႃႈ ၵေႃႈလၢႆပီယဝ်ႉ။ ၵမ်းၼႆႉ ပေႃးမႃးဝူၼ်ႉတူၺ်းၼႆ သိင်ႇၵပူဝ်ႇၼႆႉ ပေႃးဝႃႈပဵၼ်လုၵ်ႈၶႃႉၼႃႇ သၼ်ၶျၢတ်ႈၼႆႉ ဢၢတ်ႇၸပဵၼ်ၶျၢႆးၼႃးၼႆၼေႃႈ။ ၵူၼ်းၸိၼ်းၼႆႉၵေႃႈ ထႅင်ႈမဵဝ်းၼိုင်ႈ။ တႄႇပေႃးဝႃႈ သိင်ႇၵပူဝ်ႇၼႆႉၼႃႇ လုၵ်ႈၶႃႉၸၢၵ်ႇသိင်ႇၵပူဝ်ႇၼႆႉ ပိူၼ်ႈတူၺ်းၼႂ်းလၢႆးၸိုဝ်ႈၼေႃႈ ၵုမ်ႇလႄႈဝႃႈ ရီႇပွတ်ႉ တီႈဝႃႈၼၼ်ႉ ဢူဝ်ႈ သုတ်းယွတ်ႈၼေႃႈ ငိုၼ်းၵေႃႈမီးၵႃႈၶၼ် လႄႈၵေႃႈ တေပဵၼ်ၶႅၵ်ႇတီႈမီးႁၢႆးသူဝ်း ပႅပ်ႇႁၢႆးယိၼ်းၼေႃႈ မီးၵႃႈၶၼ် မီးသတၢင်ႇ ၵူၼ်းလမ်ႇၵူၼ်းရူၺ်းၼႃႇ သိင်ႇၵပူဝ်ႇၼႆႉၼႃႇ။ ၸိၼ်းၸႃးတူၺ်းလႄႈ 1 တေႃႇလႃႇသိင်ႇၵပူဝ်ႇ 25 ဝၢတ်ႇ ငိုၼ်းထႆးၼႆႉ ၼွႆႉၵႂႃႇငိုၼ်း US ဢမေႇရိၵႃႇ ၼွႆႉလဵဝ် ဢမ်ႇလႆႈလူး။ မလေးသျႃးၼႆႉ ယင်းဝႃႈ 1 တွၼ်ႈ 10 ဝၢတ်ႇ ၶဝ်လႆႈသူႇ လႆႈ 90 ဢိူဝ်ႈ။ ႁႃး 10 ဝၢတ်ႇၵေႃႈ လႆႈ 90 ငိုၼ်းထႆးဢႃႈ။ 10 ဝၢတ်ႇႁႃႉ။ လႆႈ 90 ငိုၼ်းထႆး။ ဢဝ်ပဵၼ် 1000 ၼႆႉ လႆႈ 900 ငိုၼ်းထႆး။ ဢေႃႈ 100 ၼႆႉ လႆႈ 900 ငိုၼ်းထႆး။ လႆႈ 900 ငိုၼ်းထႆး။ မၼ်းတေယွမ်းလူင်းဢိတ်းၼိုင်ႈ။ ဢေႃႈ ၼွႆႉၵႂႃႇသိင်ႇၵပူဝ်ႇ ၼႃႇ။ ပေႃးသိင်ႇၵပူဝ်ႇၼႆႉ 100 ၼႆႉ ဢေႃႈ လႆႈ 100 ၼႆႉၵေႃႈ လႆႈၼၼ်ႉၵႂႃႇ 10,000။ ဢေႃႈ မၼ်းလႆႈ 25,000 ၵႂႃႇ။ ဢူဝ်ႈ ၵႄႈၼၼ်ႉၼေႃႈ။ သိင်ႇၵပူဝ်ႇၼႆႉ သုတ်းယွတ်ႈတႄႉ။ ပေႃးငိုၼ်းဢမေႇရိၵၢၼ်ႇ ထႃႈ 100 ၼႆႉ လႆႈ 35,000။ 100 35,000။ ဢေႃႈ။ လႅဝ်ႉတႄႇၶၼ်ငိုၼ်းၶိုၼ်ႈငိုၼ်းလူင်းၶႃႈၼေႃႈ။ ဢမေႇရိၵၢၼ်ႇ တႄႇဝႃႈ ငိုၼ်းတီႈပဵၼ်မၢတ်ႉတထၢၼ် ပႅပ်ႇဝႃႈ ၸႂ်ႉၵၼ် ငိုၼ်းတီႈလူၵ်ႈတႄႉတႄႉ ၼွင်ႉတၢဝ်း ငိုၼ်းဢမေႇရိၵၢၼ်ႇၼေႃႈ။ မႂ်ႇသုင်ၶႃႈ ၼွင်ႉတၢဝ်း။ မႂ်ႇသုင်ၶႃႈ။ ၵေႃႈမႃးပဵၼ်ပၼ်ႁႅင်းၶႃႈ။ ၶေႃၸႂ်ႉဝေးလႃးပႆၵႃႈႁိုဝ်ၼႄႇႁႃႉ။ တူၺ်းၵၼ်ၼႆႁူႉ။ ဢေႃႈ 49 ၼႃးထီး။ 49 ၼႃးထီးၼႆႉၶႃႈ။ ထႅင်ႈဢိတ်းဢွၼ်ႇပွတ်းတွၼ်ႈၼိုင်ႈၵေႃႈ တေၶူပ်း 1 ၸူဝ်ႈမူင်းၵေႃႈၶႃႈ။ ၶဝ်လႄႈ တင်းသွင်ၵေႃႉပီႈၼွင်ႉ တေယွၼ်းလူင်းလၢႆးၼႃႇ။ တႄႇတွၼ်ႈၼၼ်ႉၵေႃႈ ၽုတ်းၶုၺ်းဢုပ်ႇဢူဝ်းၵၼ်ၼိတ်းၼိုင်ႈ။ မိူဝ်ႈၵႆႈႁဝ်းထိုင်တီႈၼႂ်းဢႃႇသီႇယၼ်ႇ ၼႃႇ ဢေႃႈ တီႈၶိုၼ်ႈယႂ်ႇလႆႈပဵၼ်မိူင်းသိင်ႇၵပူဝ်ႇၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶိုၼ်းဝူၼ်ႉၵႂႃႇၶိုၼ်းတီႈ ဢၢႆႈရတ်ႉသျႃးလႄႈ ဢမ်ႇၸႂ်ႈ ဢီႇယၢၼ်ႇၵေႃႈ ဢီႇရၢၼ်ႇ ဢီႇရၢၼ်ႇလႄႈ ဢိတ်ႇသရေး ဢမေႇရိၵၢၼ်ႇ ဢမေႇရိၵၢၼ်ႇၼႆႉၼေႃႈ။ ၵမ်းၼႆႉ တီႈၶႃႈထၢမ်ပီႈၸၢႆးၶမ်းလၢဝ်ဝႃႈ ႁဵတ်းသင်လႄႈ ၶိတ်းၽိတ်းဢႃႈ ၶိတ်းဝူၼ်ႉၽိတ်းဢႃႈ ဝူၼ်ႉထုၵ်ႇဢႃႈ တီႈၵႂႃႇႁႆႇဢီႇရၢၼ်ႇၼႆႉ လွင်ႈလၢတ်ႈမႃးတူၺ်းတီႈ ၵေႃႈဝႃႈတႄႉ ၵႂႃႇႁႆႇဢီႇရၢၼ်ႇၼႆႉ ဝူၼ်ႉထုၵ်ႇဢႃႈ ထုၵ်ႇဢႃႈ ထုၵ်ႇမႅၼ်ႈဢႃႈ။ တႄႇမၼ်းတေ တႄႇမၼ်းတေပေႉၼႆႉ ႁၢမ်ႈၶယၢပ်ႇ လူဝ်ႇတႃႇၽိုၼ်ဢီႇရၢၼ်ႇ လပ်းၶပ်ႉပဵၼ်ၼႃႈၵွင်ႈယၢင်ႇလဵဝ် မွင်ၼၼ်ႉၼႃႇ။ တႄႇမၼ်းႁႃ မၼ်းယၢပ်ႇ ယၢပ်ႇ ယၢပ်ႇၼႃႇ။ ပေႃးဝႃႈႁဵတ်းသင်လႄႈမၼ်းယၢပ်ႇၼႆ မၼ်းတေမီးမိူင်းၶႄႇတင်းမိူင်းရတ်ႉသျႃး ယူႇၽၢႆႇလင် ႁႂ်ႈၸွႆႈဢီႇရၢၼ်ႇ။ ပေႃးဝႃႈပဵၼ်ၵၢၼ်ပိုတ်ႇၼႃႈသိုၵ်း တိုၵ်းၵၼ်တႄႉတႄႉ ထႃႈပဵၼ်ၽၢႆႇတၢင်းတႂ်ႈလိၼ် ၽၢႆႇတၢင်းၼမ်ႉပၢင်ႇလၢႆႇထလေးၼႆႉ သူႈဢီႇရၢၼ်ႇၼႆႉ ဢမ်ႇလႆႈ။ ဢမ်ႇလႆႈ။ ဢမ်ႇလႆႈၼႃႇ။ ပေႃးၽၢႆႇတၢင်းၵၢင်ႁၢဝ်တႄႉ ပေႃးၽၢႆႇတၢင်းၵၢင်ႁၢဝ်တႄႉ ယႃႇဝႃႈဢမေႇရိၵၢၼ်ႇလႃႈ ဢိတ်ႇသရေး ပရထဵတ်ႈလဵဝ်ၵေႃႈ ၸတ်းၵၢၼ်လႆႈၼႃႇ။ ဢိတ်ႇသရေးၼႆႉ လမ်းသမႆၵႂႃႇ ဢႃႇဝုတ်ႉ ယုတ်ႉထူပၵွၼ်းၼႃႇ ၵၢၼ်ၶိူင်ႈမိၼ်လူပ်ႉ ၵူႈၸိူဝ်ႉၵူႈမဵဝ်း မၼ်းလူင်ႉလႅၼ်ႇၵႂႃႇ။ ဢိတ်ႇသရေးၼႆႉ မိူင်းၼႆႉ ပဵၼ်မိူင်းထလေးသၢႆးၼေႃႈ။ ၸႂ်ႈ။ ၼမ်ႉၵေႃႈပဵၼ်ၼမ်ႉၸဵမ်းၵိူဝ် ၼမ်ႉထလေး ၸူၼ်တီႈၼမ်ႉၸဵမ်းၵိူဝ် ဢဝ်မႃးၽလိတ်ႉၵၼ်ႇ ႁဵတ်းပဵၼ်ၼမ်ႉၸိုတ်ႇ ၵိၼ်လႆႈ ၵိၼ်လႆႈ သူင်ႇဢွၵ်ႇၶၢႆ ဢၼ်ၼၼ်ႉၵေႃႈမီးၵၢၼ် ဢၼ်ၼၼ်ႉၵေႃႈမီးၵၢၼ်ၶူႇၵၼ်ယူႇ။ ၸွင်ႇၵျႃႉ ၵျႃႉ ဢိတ်ႇသရေးၼႆႉ ၸွင်ႇၵျႃႉ ၵျႃႉၵႃႈ ၵျႃႉ ၸူၼ်တီႈမိူင်းပိူၼ်ႈပဵၼ်ပၢင်ႇလၢႆႇ ႁၢတ်ႇသၢႆးလူင်ၼႆႉ ထလေးသၢႆးလူင်ၼႆႉ ဢဝ်မႃးၽုၵ်ႇၽၵ်းၽုၵ်ႇယိူဝ်ႈ တၢင်းဢွၵ်ႇလႆႈဢႃႈ။ ၼၼ်ႉလႄႈ ပိူၼ်ႈၸုပ်ႇၼမ်ႉပၢင်ႇလၢႆႇ ၶိုၼ်ႈၵႂႃႇဝႆႉၼိူဝ်ၸိၵ်းလွႆ ၸႂ်ႈ။ ၵၼ်ႇၵွင်းလူင်းမႃးၼႆႉ ပဵၼ် 28 ၸုတ်ႇ 28 တီႈ ၼင်ႇႁိုဝ်ပေႃးတေပဵၼ်ၼမ်ႉၸိုတ်ႇ ႁႂ်ႈၵေႃႈမႃးႁူတ်းၽၵ်းလႆႈ ႁူတ်းၽၵ်းလႆႈ ၵိၼ်လႆႈၼၼ်ႉ။ ၶိုဝ်းၼမ်ႉၵႂၵ်ႉၶွင်မိူင်းဢိတ်ႇသရေးၼႆႉ ၵိၼ်လႆႈၵူႈၵႂၵ်ႉ ၼမ်ႉပႃႇပႃးၶွင်မိူင်းၶဝ်။ ၸႂ်ႈ။ မိူင်းထႆးၼႆႉ ၸွင်ႇၵိၼ်လႆႈ။ ၶႂ်ႈၵိၼ်လႆႈ မိူင်းထႆးၵိၼ်ပိူၼ်ႈလႆႈၼႃႇ မိူင်းထႆးဢႃႈ။ တႄႇဝႃႈ ၼမ်ႉပႃႇပႃးၶွင်မိူင်းထႆးၼႆႉ မီးၽၵ်းၼိုင်ႈ ပိူၼ်ႈလႆႈႁဵတ်းၼမ်ႉပႃႇပႃးၵိၼ်လႆႈဢႃႈ။ ၸႂ်ႈ တႄႇၼမ်ႉတူႈႁဝ်းၵေႃႈ ၵူတ်းလႆႈၵေႃႈ ဢၼ်ၼၼ်ႉၼႃႇ ၵွင်ၶႅမ်ႉၼႃႇ တႄႇဝႃႈ ပေႃးၵူတ်းမႃး ၶဵဝ်မူတ်းဢၼ်ၼၼ်ႉၵေႃႈ ၶဵဝ်မူတ်းဢႃႈၼေႃႈ။ ၶုၼ်ထၼထွၼ်းၼႃႇ ထၼထွၼ်း ၸိုင်ႈလူင်လိူင်ႇၵဵတ်ႇဢႃႈ။ သင်ၸိူဝ်ႉဝႃႈ မၼ်းပႆႇပဵၼ်လူင်ပွင်ၸိုင်ႈမႃးၼႃႇ မၼ်းတေမႃးၶတ်းၸႂ်ၼႂ်းၵၼ်ႇၵွင်းၼမ်ႉပႃႇပႃးၼႆႉ ႁႂ်ႈပေႃးလိုမ်းလႆႈမိူၼ်ဢိတ်ႇသရေးဢႃႈ။ ဢိတ်ႇသရေးၼႆႉ ၶဝ်ႁဵတ်းတၢင်းၵၢၼ်ၵသဵတ်ႈလႆႈၼေႃႈ။ ဢေႃႈ ၵၢၼ်ၽၢႆႇၽုၵ်ႇသွမ်ႈလႆႈ ၽၢႆႇၽုၵ်ႇသွမ်ႈလႆႈၵၼ် ႁဵတ်းၼမ်ႉလိုမ်း ႁဵတ်းၼမ်ႉထလေး ဢဝ်ပဵၼ်ၼမ်ႉလိုမ်းလႆႈ။ ၸႂ်ႈ။ ၶၢႆသူၼ်သႂ်သႂ်ၼႃးလႆႈၼေႃႈ။ သၢမ်မႃး ႁဵတ်းတရူၼ်း ႁဵတ်းတရူၼ်းထႅင်ႈ ႁဵတ်းၶိူင်ႈမိၼ် ၶိူင်ႈမိၼ် ႁဵတ်းဢၢႆႇရွၼ်ႇတူမ်း ဢၢႆႇရွၼ်ႇတူမ်း ဢွၵ်ႇၶၢႆၼိူဝ်ၵမ်ႇၽႃႇ။ ၸႂ်ႈ။ ၸႂ်ငၢႆႈငၢႆႈ ဢွၵ်းဢေႃသမွင် ဢိတ်ႇသရေးၼႆႉ ၶဝ်တိုၵ်ႉႁႃလႆႈမိူင်းမႃး မိူဝ်ႈ 1949 ၵူၺ်း။ မၼ်းလွင်ႈဢမေႇရိၵၢၼ်ႇမႃးၵူၺ်းၼႃႇ။ ၶႂၢမ်းလမ်းၼႃႈသမႆၼႃႇ။ မိူင်းႁဝ်းၼႆႉ လႆႈမႃး 1947 ၼႃႇ။ ဢေႃႈ လႆႈလွတ်ႈလႅဝ်းၵွၼ်းၶေႃမႃးၼႆႉ 1947။ ဢိတ်ႇသရေးၼႆႉ လႆႈမိူင်းလွတ်ႈလႅဝ်းၵွၼ်းၶေႃမႃးၼႆႉ မိူဝ်ႈ 1949။ မိူဝ်ႈၵွၼ်ႇၼႆႉ လႅဝ်း ၵျႃႇမၼီႇၼႆႉ တႄႉၵိၼ်ၶဝ် ပေႉၸႂ်။ လႅဝ်းမိူင်းတႆးႁဝ်းလႃႇ ႁိတ်ႉလႃႇၼၼ်ႉ လႆႈမႃး ၶႃႈလၢင်ႉၶဝ်ၼႆႉ တၢႆပဵၼ်ၵူၼ်း 3-4 လၢၼ်ႉ။ မိူင်းတႆးႁဝ်းဢႃႈ လႆႈမႃးၵေႃႈ ၶဝ်ပေႃးတေဢဝ်ၵႂႃႇမူတ်းၶိုၼ်း။ ႁဝ်းလႆႈမိူင်းတႆးၵွၼ်းၶေႃမႃးသေတႃႉၵေႃႈ လႆႈမႃးၸၢၵ်ႇဢင်းၵိတ်ႉၵူၺ်းၼႃႇ။ ႁဝ်းပၢႆႈမႃးပဵၼ်ၶီႈၶႃႈမၢၼ်ႈ။ မိူဝ်ႈၵွၼ်ႇၼႆႉ ႁဝ်းပဵၼ်ၶီႈၶႃႈဢင်းၵိတ်ႉ ယဝ်ႉမႃးပဵၼ်ၶီႈၶႃႈမၢၼ်ႈတေႃႇ။ တႄႇဝႃႈ ဢိတ်ႇသရေးၼႆႉတႄႉ လႆႈမႃးၵေႃႈ ပဵၼ်တႃႇတူဝ်မၼ်း ပဵၼ်တႃႇတူဝ်မၼ်းလႄႈ ပူၵ်းပွင် ပေႃးဝႃႈမၼ်းပီႈယႂ်ႇၶွင်မၼ်းၵေႃႈ ပဵၼ်ဢမေႇရိၵၢၼ်ႇၼေႃႈ။ ယဝ်ႉၵေႃႈ ပီႈယႂ်ႇၶွင်မၼ်း မိူၼ်ၸိူင်ႉၼင်ႇ ဢၢႆႇသတၢႆးၼေႃႈ ၵူၼ်းၶိတ်ႉႁဵတ်းၼိဝ်းၶလီးယႃးၼႆႉၵေႃႈ ပဵၼ်ဢိတ်ႇသရေးၼေႃႈ။ ၸႂ်ႈ ၵူၼ်းဢိတ်ႇသရေး။ ယဝ်ႉၵေႃႈ ၵူၼ်းႁဵတ်းၾဵတ်ႉပုၵ်ႉ မိတ်ႉသတႃႇႁႃႇပၢတ်ႉၼႆႉၼႃႇ။ ဢၼ်ၼၼ်ႉၵေႃႈပဵၼ် ၵူၼ်း ၼၼ်ႉၵေႃႈပဵၼ် ဢိတ်ႇသရေး ၸိူဝ်းသၢႆၼႃႇ။ ႁဵတ်းၾဵတ်ႉပုၵ်ႉၼႆႉ ဢွၵ်ႇမႃးမိူဝ်ႈပီလႂ် ၸွင်ႇၼွင်ႉၸၢႆးဝၼ်းတွင်း။ ပီလႂ်ၵႃႈၼႆႉ။ ပီ 2014။ 2014 ၼၼ်ႉၼႃႇ မိတ်ႉသတႃႇႁႃႇပၢတ်ႉၼၼ်ႉၼႃႇ။ လူဝ်ႇၼႆႉၵေႃႈ ၼႆႉႁဵတ်းၾဵတ်ႉပုၵ်ႉ ဢၼ်ႁဝ်းလၢႆႉသူတ်း ႁဝ်းႁၼ်ၵၼ်ယူႇၵူႈဝၢၼ်ႈၵူႈမိူင်းၼႆႉ ပဵၼ်ၸၢဝ်းၶိူဝ်းယိဝ်း။ ယိဝ်း။ ဢိတ်ႇသရေး။ ၵႄႇယိဝ်းၼႆႉ မၼ်းပႅၵ်ႇတီႈဝႃႈ ယိဝ်းၼႆႉ ႁၢမ်ႈၵႂႃႇယူႇၼႂ်းဝူင်းလွမ်ႉၶွင် မုသလိမ်ႇႁႃႈမိူင်း။ မုသလိမ်ႇႁႃႈမိူင်း။ ပိူၼ်ႈႁႃႈမိူင်းၼႆႉ ၵႅမ်ႇဢဝ် ၶဝ်ၼႆႉ ဢဝ်ဢမ်ႇလႆႈ။ ဢဝ်ဢမ်ႇလႆႈတႄႉၼႃႇ။ ဢဝ်ဢမ်ႇယူႇ။ ၵႅၼ်ႇၶႅင်ၼၼ်ႉၼႃႇ။ ၵႅၼ်ႇၶႅင် ၵႅၼ်ႇၶႅင်ၵေႃႈ ၶိုဝ်းဢဝ်ဢမ်ႇယူႇၼၼ်ႉၼႃႇ။ ဢဝ်ဢမ်ႇယူႇ ႁႃႈမိူင်းၼႆႉၼႃႇ။ ပိူၼ်ႈဝၼ်းလဵဝ်ၼႆႉ ပိူၼ်ႈၶဝ်ႈမႃး ယိုဝ်းၵမ်းလဵဝ်ဢႃႈ ၼႃႇ ၶဝ်တူပ်ႇတႅၵ်ႇပိူၼ်ႈမူတ်းလႄႈ။ တူပ်ႇတႅၵ်ႇမူတ်းလႄႈ။ ၼၼ်ႉၼႃႇ။ ၶဝ်ၵေႃႈဝႃႈ ဢိတ်ႇသရေးၼႆႉ ၶႅၼ်ႇ လူင်း သင်ဝႃႈ တႆးႁဝ်းၵႂႃႇၺႃး ဝူင်းလွမ်ႉပိူၼ်ႈႁႃႈမိူင်း လူးၵွႆၽဝ်ႇဢဝ်ယူႇ။ မၼ်းတမ်ႁႂ်ႈၼႆဝႆႉလႃႈ။ ၵႂႃႇမႃးၵေႃႈ ပဵၼ်ၽဝ်ႇမူတ်းလႃႈ။ ပဵၼ်ၽဝ်ႇမူတ်းလႃႈ။ ဢၼ်ၼၼ်ႉလႄႈ မၼ်းႁွင်ႉဝႃႈ သမွင်ႁဝ်းၼႆႉ မၼ်းသမွင်ႁဝ်းလီၼေႃႈ။ လႅတ်း ၵတ်ႉၶႅၼ်ႇၼေႃႈ သမွင်ၶဝ်။ ဝၼ်းမိူဝ်ႈၼႆႉၵေႃႈ ႁဝ်းႁႃးပီႈၼွင်ႉၵေႃႈ ႁူပ်ႉထူပ်းၵၼ်မွၵ်ႈၵႃႈၼႆႉၼႆၼေႃႈ။ ပေႃးမီးၶၢဝ်းယၢမ်း ဢူဝ်းၵၢတ်ႇၼႃႈမႃး ႁဝ်းၶႃႈၵေႃႈ တေမႃးႁူပ်ႉထူပ်းၵၼ်ထႅင်ႈ။ ယဝ်ႉၵေႃႈ ယႃႇပေလိုမ်း ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်းႁဝ်းၶႃႈ FC ၾႅၼ်ႉၶလပ်ႉႁဝ်းၶႃႈ ၶႃႈၼႃႇ။ ယႃႇပေတိုၵ်းလိုမ်းတဵၵ်း သပ်ႉသၶရၢႆႉ ပၼ်ႁဝ်းၶႃႈ။ တဵၵ်းႁိင်ႇလမ်လမ်ၼၼ်ႉၶႃႈၼႃႇ။ ဢေႃႈ ပုပ်ႉ ၶိုၼ်ႈမႃးသၢမ်ၵႅၼ်ႇ။ ဢေႃႈ တဵၵ်းထႅင်ႈၵမ်းၼိုင်ႈၵႅၼ်ႇၼိုင်ႈၼၼ်ႉ ပပ်ႉ။ ၼႆၶႃႈၼေႃႈ။ ယဝ်ႉၵေႃႈ တေမီးၶၢဝ်ႇမႂ်ႇမႂ်ႇ ဢွၵ်ႇမႃးပၼ်ပီႈၼွင်ႉၶဝ် တေလႆႈႁၼ် လႆႈႁူႉ လႆႈယိၼ်းၵၼ်ထႅင်ႈ။ ဢၼ်ပဵၼ်ပီႈသူမ်ၸၢႆးႁဝ်းတႄႉ ၶၢဝ်ႇၼႆႉၵေႃႈ ပိူၼ်ႈၵေႃႈ ဢပ်ႉတဵတ်ႉတၢင်းၾဵတ်ႉပုၵ်ႉ ၼႆၶႃႈၼေႃႈ။ ၾဵတ်ႉပုၵ်ႉ ယဝ်ႉၵေႃႈ တၢင်း ယူႇထုပ်ႉ ၶျွင်ႈယူႇထုပ်ႉ ၼႆၶႃႈၼေႃႈ။ တႄႉၶႃႈႁဝ်းတႄႉ ၶျွင်ႈယူႇထုပ်ႉ ထႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼွၵ်ႈမိူင်း ၶၢဝ်ႇတီႈပဵၼ်ပၢင်တိုၵ်းၵၼ်ယူႇ တီႈၶႃႈပိုတ်ႇၶျွင်ႈဢွၵ်ႇမႃးမႂ်ႇၼၼ်ႉၵေႃႈ ၶၢဝ်ႇၼွၵ်ႈမိူင်းၵေႃႈ ယူႇၼႂ်းယူႇထုပ်ႉ ၼႆၶႃႈၼေႃႈ။ တႄႇဝႃႈ ထႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈၶျွင်ႈထီႉၼိုင်ႈၶွင်ၶႃႈ ၶျွင်ႈထမ်းဢႃႇႁၢၼ်ပိုၼ်းဝၢၼ်ႈၵူၼ်းတႆး ၼႅဝ်းဢေႇၵလၵ်ႉၶွင်ပီႈၼွင်ႉၸၢဝ်းတႆးႁဝ်းၼၼ်ႉတႄႉ တၢင်းၽဵတ်ႉႁေ တၢင်းယူႇထုပ်ႉ ၼႆၶႃႈၼေႃႈ၊ မီးတၢင်းတိၵ်ႉတွၵ်ႉပႃး ၼႆၶႃႈ၊ မီးသၢမ်မဵဝ်း ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈ မၼ်းၵေႃႈ လႆႈဝႃႈ ၶျွင်ႈၼၼ်ႉပဵၼ်ၶျွင်ႈလၵ်းၶွင်ၶႃႈႁဝ်း ၼႆၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈ ၶျွင်ႈထီႉသွင် ၶႃႈပိုတ်ႇမႃးမႂ်ႇၼၼ်ႉၵေႃႈ ၽၢၵ်ႇပေႃႈမႄႈပီႈၼွင်ႉၶဝ် တိတ်းတၢမ်း FC ၸၢၵ်ႇပီႈၶမ်းလၢဝ်ႁဝ်းၼေႃႈ ၶဝ်ႈမႃးပၼ်ႁႅင်းၶႃႈႁဝ်း ၼင်ႇႁိုဝ်ၶႃႈႁဝ်းတေပေႃးလႆႈမီးႁႅင်းဢူၵ်းႁႅင်းၸႂ် မီးၽလင်း မီးၵၢၼ်ထမ်းၶလိပ်ႉထမ်းၶျွင်ႈ ႁႂ်ႈႁဝ်းသွင်ၵေႃႉ ပေႃးလႆႈလူင်းၶလိပ်ႉဢပ်ႉတဵတ်ႉမႂ်ႇမႂ်ႇၼႆၼေႃႈ။ ဢေႃႈၶႃႈ။ ၼႂ်းဝၼ်းတေႃႇပႆ ၼႆၶႃႈၼႃႇ ႁႂ်ႈပီႈၼွင်ႉၶဝ် ပေႃးလႆႈတူၺ်း လႆႈႁူႉတၼ်းၶၢဝ်ႇယၢမ်းၶိုၵ်ႉတွၼ်းၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ။ ၶတ်းၸႂ်မႃးလူင်းပၼ်ၼမ်ၼမ် ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼႃႇ တီႈၶဝ်ႈမႃးပၼ်ႁႅင်းၶႃႈႁဝ်းတင်းသွင်ၵေႃႉ ၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ် ႁႂ်ႈယူႇလီမီးငိုၼ်း ႁႂ်ႈၵတ်းယဵၼ်သၢမ်းသႃႇ ႁႂ်ႈလမ်ႉလမ်ႉရူၺ်းရူၺ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင် မႂ်ႇသုင်ၶႃႈ ၵူႈၵေႃႉၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။